ဢွၼ်တၢင်းသုတ်း ယွၼ်းလႆႈၼပ်ႉယမ်ဝႆႈသႃထိုင် သိတ်ႉထီႇသြႃႇလူင် သိတ်ႉထီႇၸွမ်သၢင် ၽြႃးပဵၼ်ၸဝ်ႈႁဝ်းသေၵွၼ်ႇ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ တိသရၼံ ဢႁံ ဝၼ်ႇတႃႇမိ သပ်ႉပတႃႇ။ ၼမေႃး ယေႃးမိုဝ်းတဵင်ႈႁူဝ် ၵေႃးယမ်သဝ်း သမ်ႉၽုင်ငဝ်းၸဝ်ႈ ၼိူဝ်မိူင်းၵူႈႁဵၵ်ႈယႂ်ႇမႂ်ႇ။ ၼမေႃး တသ်ႉသ ၽၵဝတေႃး ဢရႁတေႃး။ ႁဝ်းၶႃႈ ၶူးပႆၸဝ်ႈ ဢၼ်ႁၵ်ႉထၢမ် တိုၵ်ႉတၢင်းလူႉ ပူႇၸေႃႇယေႃးတၢင်ႇ ၶုပ်းငူမ်ႈၵူမ်ႈၶွမ်ႈၸူးသႂ်ႇ ၽီၵေႃႈပေႃးဝႃႈၽြႃး ၵူၼ်းၵေႃႈပေႃးဝႃႈၽြႃး သၢင်ႇၵေႃႈပေႃးဝႃႈၽြႃး ဢုမုၼ်တၶူဝ်ၸဝ်ႈႁဝ်း ထွၼ်တဵမ်ဝႆႉႁူၵ်းပႃးၼၼ်ႉယဝ်ႉ။ ၼမေႃး သမ်ႇမႃႇသမ်ႇပုတ်ႉထသ်ႉသ။ ႁဝ်းၶႃႈ ၶူးပႆၸဝ်ႈ ဢၼ်ႁူႉႁၼ် ယုၵ်ႉၼၢမ်ႇၶၼ်ႇထႃႇ ဢႃႇယတၼ ပတိၸ်ႉၸသမုပ်ႉပႃႇတ တီႈငဝ်ႈၸပ်းသႂ်ႇလႅင်းပိူင်ၼၼ်ႉယဝ်ႉ။ ယၢမ်းလဵဝ် ႁဝ်းႁႃးပႃးၵၼ် ပၼ်ႇတူဝ်ပၼ်ၸႂ် တမ်ႇၵႂၢမ်းၵိူင်း ၶူးပႆၶမ်းၸဝ်ႈ ပဵၼ်ၸဝ်ႈႁဝ်း။ ၼႃႈမုၼ်ၶုၼ်ၼၢင်း ယွၼ်းၵၢင်တၢင်းၶဵဝ် ယွၼ်းၵၢင်တၢင်းၶဵဝ် ယွၼ်းလီယွၼ်းၵတ်း တႂ်ႈမုၼ်ႁိူင်းမျၢတ်ႈ ၼႃႈသမ်ႇမႃႇသမ်ႇပုတ်ႉထႃႇ ႁႂ်ႈလႆႈလီႁၢၼ်ႉတေႃႇ ပေႃးပွႆႇဢေႃးၶေႇႁိ သီႇမေႇၵိုၵ်းဢသဝႃႇ သၢႆၼမ်ႉမဝ်မႃး လႆၶိုၼ်ႈလႆလူင်း ယွၼ်းလႆႈမီးဝိၸ်ႉၸႃႇၺၢၼ်ႇပိင်ႇၺႃႇ တႅပ်းပႅတ်ႈၸႂ်ၸိူဝ်းယုမ်ႇၵွင် ယွၼ်းပူၼ်ႉၽႂ်တီႈၼႂ်းႁၢင်ႈသၢမ်ၶွင်ၼႆဢေႃႈ။ မုၼ်ဢူၺ်း မုၼ်ဢူၺ်း မုၼ်ၼေႃႈ။ သႃႇထု သႃႇထု သႃႇထု။ တႃႇတေထွမ်ႇငိၼ်းဢဝ် ထမ်ႇမထမ်းတြႃးၸဝ်ႈၼႆႉ တၵႃႇႁဝ်းၶဝ် ဢွၼ်ၵၼ်ၼင်ႈၼိမ်တူဝ်ၼိမ်ၸႂ် ၽႂ်မၼ်းသေ ၼင်ႈလႆႈၸိူင်ႉႁိုဝ်ၵေႃႈ ဢွၼ်ၵၼ်ၼင်ႈသေလႄႈ ထွမ်ႇငိၼ်းဢဝ်ၵႂႃႇ။ သင်ဝႃႈၵူၼ်းမႃးၼႆၵေႃႈ ၶိုၼ်းသၢႆဝႆႉလူမ် ၽႂ်မၼ်းသေလႄႈ ထွမ်ႇငိၼ်းဢဝ် ထမ်ႇမထမ်းတြႃးၸဝ်ႈၼႆႉၼေႃႈ။ မိူဝ်ႈၼႆႉဝၼ်းၼႆႉၼႆႉ ႁွတ်ႈထိုင်မႃး ဝၼ်းလိူၼ် 10 မႂ်ႇၸိုင် ၶိုၼ်ႈလႆႈ 1 ဝၼ်း၊ လိူၼ် 9 ၼႆႉၵေႃႈ လတ်းၵႂႃႇမိူဝ်ႈဝႃး မိူဝ်ႈၶမ်ႈဝႃးၼႆႉ ပဵၼ်ၶမ်ႈၵၢင်ဝၢၼ်ၼႆႉ ဢွၼ်ၵၼ်တႆႈလူႇၽႆး ၸွမ်းၵၼ်ၸွမ်းၵျွင်း သီႇရိၵွင်းမူးၸိူဝ်းၼႆႉ။ ၼႂ်းဝၼ်းမိူဝ်ႈၼႆႉၼႆႉ ႁွတ်ႈထိုင်မႃး ဝၼ်းလိူၼ် 10 မႂ်ႇလႆႈ 1 ဝၼ်း 1 ၶမ်ႈၼႆႉ တီႈၼႂ်းဝၼ်းမိူဝ်ႈၼႆႉ ပေႃးမႃးဢၼ်ၼပ်ႉၶပ်ႉဢဝ် ပီသႃႇသၼႃႇ မုၼ်သႅင်ၶမ်း ၽြႃးပဵၼ်ၸဝ်ႈႁဝ်း ဝၢႆးသေ ၽြႃးပဵၼ်ၸဝ်ႈႁဝ်း ၶဝ်ႈၸၢမ်ႇပရိၼိပ်ႉပၢၼ်ႇၵႂႃႇယဝ်ႉၼၼ်ႉ လႆႈမႃးယဝ်ႉ ပီပွင်းမၼ်း 2549 ၼီႈယဝ်ႉ။ ဢေႃးၸႃႇလၵ်ႉၼီႈ ပီတႆးႁဝ်း ႁိူင်းၸိုင်ႈၶိုၼ်ႈလႆႈမႃးယဝ်ႉ 2099 ၼီႈ၊ ႁွတ်ႈတီႈၵေႃးၸႃႇပီမိူင်းၼၼ်ႉ ႁိူင်းၸိုင်ႈၶိုၼ်ႈလႆႈမႃး 1367 ၼီႈ၊ ပီၶရိတ်ႉ 2005။ မိူဝ်ႈၼႆႉဝၼ်းၼႆႉၼႆႉ တၢင်းတီႈၵျွင်းသြႃႇၸဝ်ႈႁဝ်း ၵျွင်းဝၢၼ်ႈမႂ်ႇၼႆႉၼႆႉ ဢၼ်ပဵၼ်တၵႃႇႁဝ်းၶဝ် ႁူဝ်ၵျွင်းဝၢၼ်ႈမႂ်ႇ တၵႃႇတီႈၼႂ်းဝၢၼ်ႈမႂ်ႇလႄႈသင် တီႈၼႂ်းဝၢၼ်ႈၼွင်မိူင်းၼၼ်ႉလႄႈသင်ၼႆသေၵႃႈၼေႃႈ သွင်ဝၢၼ်ႈၼႆႉ ဢွၼ်ႁူဝ်ၼမ်းၼႃႈသေလႄႈ ႁူမ်ႈပႃးဝၢၼ်ႈႁႆးၼၢင်း တၵႃႇႁဝ်းၶဝ် တီႈဝၢၼ်ႈပၢင်မူင်ႈ ႁူမ်ႈပႃးတၵႃႇႁဝ်းၶဝ် ၼႂ်းဝဵင်းပၢင်လူင် မိူၼ်ၼင်ႇၼႂ်းပွၵ်ႉ သွင်ပွၵ်ႉ သၢမ်ပွၵ်ႉ သီႇၼႆႉ တၵႃႇႁဝ်းၶဝ် ၵမ်ႈၽွင်ႈၼေႃႈ တင်းမူတ်းၵေႃႈ ဢမ်ႇၸႂ်ႈၼင်ႇၵဝ်ႇၼႆ ၸိူဝ်းဢၼ်ၸေႇတၼႃႇဢမ်ႇႁူတ်း ဢမ်ႇၸႂ်ႈတင်းမူတ်း ၸိူဝ်းဢၼ်ၸေႇတၼႃႇဢမ်ႇႁူတ်းၼၼ်ႉသေလႄႈ လႆႈမႃးႁူမ်ႈလူႇႁူမ်ႈတၢၼ်း ႁူမ်ႈႁဵတ်းႁူမ်ႈသၢင်ႈ လႆႈပၢင်ပွႆး သတ်ႉထႃႇၸႃႇၵ ၽွင်းၼႂ်းဝႃႇ လႆႈႁႃဢဝ်တႃႇၼ မၢၵ်ႇလႅင်တႅင်ထူင်ၼႆႉၼေႃႈ ၶဝ်ႈလီၽၵ်းဝၢၼ်သေလႄႈ လႆႈမႃးၵၢပ်ႈသွမ်းၽြႃးပဵၼ်ၸဝ်ႈသေဢမ်ႇၵႃး လႆႈႁႅၼ်းလူႇပႃး ၶဝ်ႈပဵၼ်ၼမ်ႉတွၼ်းၽွၼ်းလီ ပုၼ်ႈပၢင်ႈ ၸဝ်ႈႁႆႈၸဝ်ႈၼႃး ပေႃႈမႄႈၵူၼ်းမိူင်းၶဝ် ဢၼ်ၼႆႉသေလႄႈ လႆႈလူႇပႃးသွမ်းတေႃႇလႃႈဝီႇတဵင် ဢၼ်ၼၼ်ႉၵေႃႈလွင်ႈၼိုင်ႈ သေလႄႈ ဢမ်ႇၵႃး လႆႈၵၢပ်ႈသွမ်း ရႁၢၼ်းသင်ႇၶၸဝ်ႈ တီႈၼႂ်းၵျွင်းပိတၵတ်ႈ ၵျွင်းမႆႇတေႃႇၼႆလႄႈသင် ၵျွင်းပၢင်မူင်ႈၼႆလႄႈသင် ၵျွင်းၵမ်ႇမထၢၼ်းၼႆလႄႈသင် သီႇၵၼ်ႇသီႇၵျွင်းၼႆႉၵေႃႈ လႆႈလူႇလႆႈတၢၼ်း လႆႈလူႇလႆႈတၢၼ်း ၶဝ်ႈသွမ်းၶဝ်ႈသွမ်း သေလႄႈၵႃႈ ၵမ်းၼႆႉ ဢၼ်ပဵၼ် ပေႃႈသိၼ်မႄႈသိၼ်ၶဝ်ၼႆႉၵေႃႈ လႆႈမႃးႁပ်ႉဢဝ် တႃႇၼၸႃႇၵ တၵႃႇၸဝ်ႈတႃႇၼၶဝ်သေလႄႈ ၼႆႉၵေႃႈ တၵႃႇၶဝ် လႆႈလူႇလႆႈတၢၼ်းပႃး ဢၼ်ပဵၼ် တၵႃႇယေႃးၵီႇ ယိင်းၸၢႆး ၶိၼႃးၶဝ် ၸိူဝ်းလႆႈပႂ်ႉပႃး ဢထၢင်ႇၵ ဢုပေႃးသထ သိၼ်လူင်ပႅတ်ႇပႃး တီႈဢဝ်မိူဝ်ႈဝႃးၵၢင်ၼႂ် တေႃႇထိုင်မႃးမိူဝ်ႈၼႆႉၼၼ်ႉၼႆႉ ၼႆႉၵေႃႈ ႁဵတ်းပဵၼ်ၵၢၼ်တႃႇၼၵုသူဝ်ႇ လႆႈလူႇလႆႈတၢၼ်း ပဵၼ်တႃႇၼၵုသူဝ်ႇယဝ်ႉၼႆႉ ဢၼ်လႆႈတိုဝ်းလႆႈၵမ်မိူဝ်ႈၵႆၵေႃႈ ပဵၼ်သီႇလၵုသူဝ်ႇယဝ်ႉၼႆႉ ၵမ်းၼႆႉ တွၼ်ႈၵၢၼ်ၽႃႇဝၼႃႇၵုသူဝ်ႇ တႃႇတေထွမ်ႇတေငိၼ်းဢဝ် ထမ်ႇမထမ်းတြႃးၸဝ်ႈႁဝ်း ပေႃးၶဝ်ႈပဵၼ်ပိင်ႇၺႃႇပႃႇရမီႇ ၶူဝ်သႅင်ႁဝ်း ၶၢမ်ႇတမ်းထိုင် တီႈမိူင်းၶမ်းမႁႃႇၼိပ်ႉပၢၼ်ႇၼၼ်ႉၼႆ တွၼ်ႈၵၢၼ်ၽႃႇဝၼႃႇၼၼ်ႉ ထိုင်မႃးယဝ်ႉၼႆလႄႈ ၵွပ်ႈၼႆ မိူဝ်ႈၼႆႉဝၼ်းၼႆႉ ဢိင်ၼိူဝ်ၼမ်ႉၸႂ်ၸေႇတၼႃႇ ပီႈၼွင်ႉတၵႃႇႁဝ်းၶဝ် ႁူဝ်ၵျွင်းဝၢၼ်ႈမႂ်ႇ လူင်ဝဵင်းပၢင်လူင်ၼႆႉသေလႄႈၼႆ ႁဝ်းၸဝ်ႈတေဢဝ်တၢင်းတြႃး ဢၼ်လႆႈၸိုဝ်ႈဝႃႈ ၶုၼ်ၽီထၢမ်မႃး ၽြႃးတွပ်ႇပၼ် ၼႆဝႃႈၼေႃႈ။ ၸိုဝ်ႈတြႃးႁဝ်း ၶုၼ်ၽီထၢမ်မႃး ၽြႃးတွပ်ႇပၼ် ၵဵဝ်ႇၵပ်းလူၺ်ႈလွင်ႈလူႇလွင်ႈတၢၼ်း လွင်ႈႁဵတ်းလွင်ႈသၢင်ႈ ၼႆ ၵွပ်ႈၼၼ်လႄႈ ႁႂ်ႈပေႃးတေမီးတၢင်းႁူႉတၢင်းႁၼ် ၼႂ်းထမ်ႇမထမ်းတြႃးၸဝ်ႈ ႁႂ်ႈပေႃးတေလႆႈ လၵ်းလႅမ်လူၺ်ႈလီ လၵ်းလႅမ်လီလူၺ်ႈတြႃးထမ်းၸဝ်ႈၼၼ်ႉၼႆ ႁဝ်းၸဝ်ႈဢဝ်တြႃး ဢၼ်ၽြႃးပဵၼ်ၸဝ်ႈႁေႃးဝႆႉ ၼႂ်းပပ်ႉၼႂ်းၽိုၼ်ၼၼ်ႉသေ တေမႃးတေႃႇတႆႇၶႆႈၼႄၽေပၼ် ပီႈၼွင်ႉၸဝ်ႈၸေႇတၼႃႇ တၵႃႇယိင်းၸၢႆး ၶိင်းၼၢႆးႁဝ်းၶဝ်တင်းသဵင်ႈ။ မိူဝ်ႈၽြႃးပဵၼ်ၸဝ်ႈႁဝ်း ယူႇသဝ်းတီႈၼႂ်းမိူင်းသႃႇဝတ်ႉထိ တမ်းတီႈၵျွင်းၸေႇတဝုၼ်ႇၼႆၼၼ်ႉ ယင်းမီးၶုၼ်ၽီၵေႃႉၼိုင်ႈ မႃးတွင်ႈထၢမ်ၽြႃးပဵၼ်ၸဝ်ႈႁဝ်းသေ ထၢမ်ဝႃႈၸိူင်ႉႁိုဝ်ၼႆ ကိဉ္တတေႃး ပရတေႃး ႁေႃးတိ၊ ကိဉ္တတေႃး ႁေႃးတိ ဝဏ္ဏတေႃး၊ ကိဉ္တတေႃး သုခတေႃး ႁေႃးတိ၊ ကိဉ္တတေႃး ၸက္ခုတေႃး ႁေႃးတိ၊ ၵေႃးၸ သဗ္ဗတတေႃး ႁေႃးတိ။ ကိဉ္တတေႃး ပရတေႃး ႁေႃးတိ၊ ၽြႃးပဵၼ်ၸဝ်ႈတီႈၶႃႈ လူႇၸိူင်ႉႁိုဝ်လႄႈ လႆႈဝႃႈလူႇပၼ်ႁႅင်း၊ ၼင်ႇႁိုဝ်တေမီးႁႅင်းၼၼ်ႉ တေလႆႈလူႇတၢၼ်းၸိူင်ႉႁိုဝ်တီႈၶႃႈ။ ၽြႃးပဵၼ်ၸဝ်ႈတီႈၶႃႈ ၼင်ႇႁိုဝ်တေမီးႁၢင်ႈၽၢင်ႁၢင်ႈလီႁၢင်ႈလဝ်းၼၼ်ႉ တေလႆႈလူႇတၢၼ်းၶူဝ်းလူႇၸိူင်ႉႁိုဝ်တီႈၶႃႈ။ ၽြႃးပဵၼ်ၸဝ်ႈတီႈၶႃႈ ၼင်ႇႁိုဝ်တေလႆႈမီးတၢင်းတူဝ်ၸႂ်ၵတ်းယဵၼ်ၼၼ်ႉ တေလႆႈလူႇတၢၼ်းၸိူင်ႉႁိုဝ်တီႈၶႃႈ။ ၽြႃးပဵၼ်ၸဝ်ႈတီႈၶႃႈ ၼင်ႇႁိုဝ် တႃႁဝ်းၶႃႈပေႃးတေလႅင်းလီ ႁႅင်းတႃႁဝ်းၶႃႈပေႃးတေလႅင်းလီၼၼ်ႉ တေလႆႈလူႇတၢၼ်းဢီႈသင်တီႈၶႃႈ။ ၼင်ႇႁိုဝ်ပေႃးတေလႆႈဝႃႈ လူႇတၢၼ်းၵူႈသင်ၵူႈပိူင် ဢၼ်ဝႃႈၼၼ်ႉ တေလႆႈလူႇတၢၼ်းၸိူင်ႉၼင်ႇႁိုဝ်တီႈၶႃႈ။ ၶုၼ်ၽီၼၼ်ႉ မႃးတွင်ႈထၢမ်ၽြႃးပဵၼ်ၸဝ်ႈႁဝ်း ၵႂၢမ်းႁႃႈၶေႃႈၼင်ႇၼႆ။ ၵမ်းၼႆႉ ၽြႃးပဵၼ်ၸဝ်ႈ ၸင်ႇၶိုၼ်းတွပ်ႇပၼ်ၶုၼ်ၽီၼၼ်ႉဝႃႈ ဢၼတေႃး ပရတေႃး ႁေႃးတိ၊ ဝတတေႃး ႁေႃးတိ၊ ဝဏ္ဏတေႃး၊ ၺႃႇၼတေႃး သုခတေႃး ႁေႃးတိ၊ တိပတေႃး ႁေႃးတိ၊ ၸက္ခုတေႃး၊ သေႃးၸ သဗ္ဗတတေႃး ႁေႃးတိ၊ ယေႃး တတႃႇတိ ဢုပၸယံ။ ၽြႃးပဵၼ်ၸဝ်ႈ တွပ်ႇပၼ်ၵႂၢမ်းဢၵထႃႉၼင်ႇၼႆ။ ၵေႃႈမႃးဝူၼ်ႉၶႆႈၸႂ်တူၺ်း ဢၼၵ်ႉၽၢႆႇတႆးႁဝ်းတီႈၼႆႈၼႆၼေႃႈ။ ၵဵဝ်ႇၵပ်းလူၺ်ႈလွင်ႈလူႇလွင်ႈတၢၼ်း ၵူႈသၢမ်သႅၼ်ပိူင်ၼၼ်ႉ မၼ်းမီးၼမ်ၼႃႇၼႆသေတႃႉၵေႃႈ မိူဝ်ႈၼႆႉတႄႉ ႁဝ်းတေၸူၵ်းဢဝ်ဢွၵ်ႇ ဢၼ်ၽြႃးပဵၼ်ၸဝ်ႈႁေႃးဢွၵ်ႇမႃး တႃႇႁႃႈပိူင်ႁႃႈပႃး ဢၼ်ၶုၼ်ၽီမႃးထၢမ်ၼၼ်ႉၵူၺ်းၵွၼ်ႇ။ ပေႃးႁဝ်းၶႂ်ႈမီးႁႅင်း ႁဝ်းတေလႆႈလူႇတၢၼ်းသင်ၼႆ ၶုၼ်ၽီမႃးထၢမ်ၽြႃးပဵၼ်ၸဝ်ႈလူး။ ဢေႃႈ ၽြႃးပဵၼ်ၸဝ်ႈတီႈၶႃႈ ၼင်ႇႁိုဝ်ၵူၼ်းႁဝ်းၶႃႈ ၵေႃႉလႂ်ၽႂ်သေဢမ်ႇဝႃႈ ပေႃးၶႂ်ႈမီးဢဵၼ်မီးႁႅင်းတဵမ်ထူၼ်ႈၼႆ တေလႆႈလူႇတၢၼ်းဢီႈသင်တီႈၶႃႈ။ ၽြႃးပဵၼ်ၸဝ်ႈဝႃႈ ဢၼတေႃး ပရတေႃး ႁေႃးတိ၊ တၵႃႇၶုၼ်ၽီဢိူၺ်း ပေႃးၶႂ်ႈမီးႁႅင်းပေႃးၼႆၸိုင် ႁႂ်ႈလူႇတၢၼ်းၶဝ်ႈသွမ်းၽၵ်းသွမ်းတႃႉ။ ပေႃးၶႂ်ႈမီးႁႅင်း ႁႂ်ႈလူႇတၢၼ်းၶဝ်ႈသွမ်းၽၵ်းသွမ်း။ ပေႃးၶႂ်ႈမီးႁႅင်း တေလႆႈလူႇတၢၼ်းသင်၊ ၶဝ်ႈသွမ်းၽၵ်းသွမ်း။ မိူဝ်ႈၼႆႉၼႆႉ တၵႃႇႁဝ်းၶဝ် ၽူႈၵျွင်းဝၢၼ်ႈမႂ်ႇ လႆႈလူႇလႆႈတၢၼ်း ၶဝ်ႈသွမ်းၽၵ်းသွမ်းယဝ်ႉႁိုဝ်။ ၸွင်ႇလႆႈလူႇ လႆႈလူႇယဝ်ႉၼေႃႈ။ လႆႈလူႇမႃးပီၼႆႉၵူၺ်း ဢမ်ႇၸႂ်ႈ ပီၵၢႆပီဢွၼ်ပူၼ်ႉမႃး ပီယၢဝ်းၶၢဝ်းႁိုင်ၵေႃႈ ဢွၼ်ၵၼ်ၶိုင်ပွင်ႁဵတ်းသၢင်ႈမႃး ပၢင်ပွႆးသတ်ႉထႃႇသႃႇၵၼႆႉၵေႃႈ ၵႆႉလႆႈလူႇၵႆႉလႆႈတၢၼ်းယူႇၼႆ ၸွမ်းၼင်ႇ ၸေႇတၼႃႇၽႂ်ၸေႇတၼႃႇမၼ်း ဢဵၼ်ႁႅင်းၽႂ်ဢဵၼ်ႁႅင်းမၼ်းမီးၼၼ်ႉ ဢၼ်ၼၼ်ႉၵႄႇၵႄႇဝႃႈၼႆ လႆႈလူႇလႆႈတၢၼ်းမႃးယူႇ ၵူႈႁေႃၵူႈႁိူၼ်း ၵူႈယိင်းၵူႈၸၢႆး ၵူႈၶိင်းၵူႈၼၢႆးၼႆ ႁဝ်းလႆႈႁူမ်ၸူမ်းၸွမ်းၸေႇတၼႃႇႁဝ်း ဢၼ်ႁဝ်းလႆႈလူႇလႆႈတၢၼ်းမႃး ၸိူဝ်းၼၼ်ႉလႄႈသင် ဢၼ်ႁဝ်းတိုၵ်ႉလႆႈလူႇတိုၵ်ႉလႆႈတၢၼ်းယူႇ မိူဝ်ႈၼႆႉဝၼ်းၼႆႉ ၶိင်ႇၼႆႉယၢမ်းၼႆႉလႄႈသင်ၼႆ ႁဝ်းလူဝ်ႇလႆႈဢွၼ်ၵၼ်ႁူမ်ၸူမ်းၸွမ်းၸေႇတၼႃႇႁဝ်း ဢၼ်ႁဝ်းလႆႈလူႇလႆႈတၢၼ်း။ ပေႃးႁဝ်းၶႂ်ႈမီးႁႅင်း တေလႆႈလူႇတၢၼ်းၶဝ်ႈသွမ်းၽၵ်းသွမ်း ၼႆဝႃႈၼႆၼေႃႈ။ လိူဝ်သေၼၼ်ႉၵေႃႈ ၶူမ်ႈပႃးဢေႃးၸႃႇဢႃႇႁႃႇရမၼ်းၼေႃႈ။ သေၼၼ်ႉၵေႃႈပႃးၼႆ ပေႃးဝႃႈႁဝ်းဢမ်ႇလူႇတၢၼ်းၶဝ်ႈသွမ်းၽၵ်းသွမ်းဝႆႉၼႆ ၸၢတ်ႈတေမႃး ႁဝ်းတေဢမ်ႇမီးႁႅင်းဝႃႈ ႁႅင်းတူဝ်ႁႅင်းၸႂ်ႁဝ်းတေဢမ်ႇမီးၼႆ။ ႁႅင်းၵူၼ်းဢၼ်ဝႃႈၼႆႉ မၼ်းဢမ်ႇမိူၼ်ၵၼ်လူး။ ၵမ်ႈၽွင်ႈၼႆႉ ပိၵ်ႉသမ်ႉဝႃႈတူဝ်ယွင်ၼႆသေတႃႉၵေႃႈ မၼ်းမီးႁႅင်းတဵမ်ထူၼ်ႈယူႇ။ ၵမ်ႈၽွင်ႈၼႆႉ ပိၵ်ႉသမ်ႉဝႃႈတူဝ်မၼ်းပီး ဝႃႈၼႆသေတႃႉၵေႃႈ သမ်ႉဢမ်ႇမီးႁႅင်း။ ပီးၵေႃႈ မၼ်းပီးပဵၼ်လၢႆလၢႆ ပီးတုမ်ႇၵူၺ်ႈဝႆႉ ဢမ်ႇမီးလွၼ်ႉမီးၵႅၼ်ႇၼႃႇ။ ပီးမိူၼ်ၼင်ႇတုမ်ႇၵူၺ်ႈဝႆႉ ဢမ်ႇမီးႁႅင်းဝႃႈၼၼ်။ ဢၼ်ၼႆႉတႄႉ ႁဝ်းဢမ်ႇယိူင်းဢၢၼ်းဝႃႈ ၵူၼ်းပီးၵူႈၵေႃႉၼေႃႈ။ မၢင်ၵေႃႉတႄႉ မၼ်းမီးၵေႃႈလႆႈ ပီးၵေႃႈပီး ႁႅင်းၵေႃႈႁႅင်းၵေႃႈ ႁဝ်းယိူင်းဢၢၼ်း ၵူၼ်းဢၼ်ပီးလၢႆလၢႆသေ ဢမ်ႇမီးႁႅင်းၼၼ်ႉဝႃႈၼႃႇ။ ဢမ်ႇၸႂ်ႈဝႃႈ ၵူၼ်းပီး ၵႂႃႇပဵၼ်ၵူၼ်းပီး ဢမ်ႇမီးႁႅင်း ဢမ်ႇၸႂ်ႈ ၵမ်ႈသမ်ႉတေဝႃႈ ႁဝ်းၸၢမ်းႁႅင်းၵၼ်ၼႆ ၸဝ်ႈႁဝ်းၸၢမ်းတေဝႃႈၼႆ ဢေႃႈ ၼၼ်ႉတႄႉ ဢမ်ႇၽွမ်ႉလႆႈၼေႃႈ။ ဢၼ်ၼႆႉၵေႃႈ ၵဵဝ်ႇၵပ်းလူၺ်ႈၸိူင်ႉၼင်ႇၼႆသေ လွင်ႈႁႅင်းၼႆႉ မၼ်းပိူင်ႈၵၼ်ၼၼ်ႉၼႃႇ။ ၵမ်ႈၽွင်ႈပိူၼ်ႈဝႃႈ ယွမ်ၵႅင်းႁႅင်းသိူဝ်ၼႆလူး၊ ၵမ်ႈၽွင်ႈတႄႉ ယွမ်ၵႅင်းၵႅင်းဝႆႉ ပေႃးႁႅင်းတႄႉ ႁႅင်းသိူဝ် ပဵၼ်ႁႅင်းသိူဝ် ႁႅင်းသိူဝ်ၼႆႉ မၼ်းႁႅင်းဝႆႉၼႃႇ။ ၵွပ်ႈၼၼ်လႄႈ ဢိင်ၼိူဝ်ႁႅင်းႁဝ်းပိူင်ႈၵၼ်ၼင်ႇၼၼ်ၼၼ်ႉၼႆႉ မၼ်းပဵၼ်ယွၼ်ႉသင်ၼႆ ပေႃးမႃးဝူၼ်ႉတူၺ်းတြႃးၽြႃးပဵၼ်ၸဝ်ႈတီႈၼႆႈၼႆႉ မၼ်းပဵၼ်ယွၼ်ႉလူၺ်ႈႁဝ်းလႆႈလူႇမႃးၶဝ်ႈသွမ်းလႄႈ လႆႈလူႇၶဝ်ႈသွမ်းၼၼ်ႉယဝ်ႉ။ မိူဝ်ႈၸၢတ်ႈၵွၼ်ႇပၢၼ်လင် ႁဝ်းယၢမ်ႈလႆႈလူႇ ယၢမ်ႈလႆႈတၢၼ်းၶဝ်ႈသွမ်း ၶဝ်ႈသွမ်းမႃး ပေႃးၼႆတႄႉ ၵူၼ်းၵေႃႉၼၼ်ႉႁႅင်း ဝႃႈၼၼ် မၼ်းတိုၼ်းမီးဝႆႉယူႇၼႂ်းတူဝ်မၼ်းဢေႃႈ။ ယႃႈႁႅင်းပႃး ဢၼ်ပဵၼ်ယႃႈႁႅင်းၶဝ်ၸိူဝ်းၼၼ်ႉ မၼ်းတေဢမ်ႇပေႃးလႆႈၵိၼ်ၼႃႇ။ ၵူၼ်းႁဝ်းမၢင်ၵေႃႉၼႆႉ ႁႅင်းၼႂ်းတူဝ်ဢမ်ႇမီးသေယဝ်ႉလႄႈ ႁႅင်းၵၢမ်ႇၵုသူဝ်ႇႁဝ်းဢမ်ႇမီးသေယဝ်ႉၼႆ ၵႆႉလႆႈသိုဝ်ႉၵိၼ်ယႃႈႁႅင်းၸိူဝ်း ယႃႈႁႅင်းဢၼ်ၼၼ်ႉ ယႃႈႁႅင်းဢၼ်ၼႆႉ လႆႈသိုဝ်ႉၵိၼ်ၵႂႃႇ။ မဵဝ်းၵိၼ်ယႃႈႁႅင်း ဝႃႈၼႆ ပေႃးဝႃႈၵိၼ်ၵႂႃႇလၢႆမူင်းလၢႆမူင်း 2 ၸူဝ်ႈမူင်း 3 ၸူဝ်ႈမူင်း 4 ၸူဝ်ႈမူင်း ၼၼ်ႉၵေႃႈ 1 ဝၼ်း 1 ပီ 1 လိူၼ်ႁႃႉၼႆ ပေႃးႁႅင်းဝီႇတႃႇမိၼ်ႇ ၼမ်ႉၵတ်ႉၶႅၼ်ႇယႃႈယႃသဵင်ႈယဝ်ႉၼႆၵေႃႈ ႁႅင်းႁဝ်းၵေႃႈၶိုၼ်းသဵင်ႈၵႂႃႇ။ တီႈတႄႉမၼ်း မိူၼ်ၼင်ႇၵူၼ်းၵိၼ်ယႃႈမႃႉၼၼ်ႉၼႃႇ။ ယႃႈမႃႉၼၼ်ႉ တီႈတႄႉပဵၼ်ယႃႈႁႅင်း ယႃႈႁႅင်းၵူၺ်းၵႃႈ မၼ်းႁႅင်းပူၼ်ႉပႅတ်ႈလႄႈ မၼ်းႁႅင်းပူၼ်ႉပႅတ်ႈလႄႈၼႃႇ။ မၼ်းၸင်ႇဝႃႈႁႅင်းပူင်မၢၼ်ႇလူး။ မိူဝ်ႈႁဝ်းပႆႇမၵ်ႉလႄႈ ႁဝ်းၽိုၵ်းၵိၼ်တူၺ်း ၶိုင်ႈမဵတ်ႉၼႆႉ ၵိၼ်ၵႂႃႇႁႅင်းဢဝ်ဝႆႉ ႁဵတ်းၵၢၼ်တင်းဝၼ်းၵေႃႈ ဢမ်ႇႁိူဝ်ႉၼႃႇ ၶိုၼ်ႈလွႆလူင်းႁူၺ်ႈ ပႆတၢင်းၶႅၼ်ႇၼႃႇ ဢမ်ႇႁိူဝ်ႉ။ မၼ်းတိုၼ်းၵတ်ႉၶႅၼ်ႇၵူႈမဵဝ်းမဵဝ်း ႁဵတ်းၵႂၢမ်းၵေႃႈတိုၼ်းႁိူဝ်ႉ ႁဵတ်းၸေးၵေႃႈတိုၼ်းႁွင်ႉၶၢၼ်ႉ ၼႆၼႆႉ။ ၵေႃႈမိူၼ်ၸိူင်ႉၶဝ်ၵိၼ်မႃး ႁေႃးတြႃးတိုၼ်းၶၢၼ်ႉ ၼႆၼႆႉ ၵူၼ်းထွမ်ႇပေႃးၵႃႉၼႆၼႆႉ မၼ်းပဵၼ်ယႃႈႁႅင်းဢဝ်ၼႃႇ။ ယႃႈႁႅင်း မၼ်းယႃႈႁႅင်းလီ။ ၵမ်းၼႆႉ ပေႃးၵိၼ်ယဝ်ႉၼႆ မၼ်းမႃးၼႃႇ။ ၵမ်းၼႆႉ ပေႃးမၼ်းတေၸၢင်ႈၵိၼ်ၼႆ ၶိုင်ႈမဵတ်ႉၼႆ သႂ်ႇသႂ်ႇမႃး သင်ၶယွၼ်းၵိၼ်တင်းမဵတ်ႉ ႁဵတ်းၼႆၼၼ်ႉၼႃႇ။ လိူဝ်မႃးထႅင်ႈၽၢင်ဢဝ်ၼႃႇ ၵိၼ်တင်းမဵတ်ႉ။ ပေႃးၵိၼ်မဵတ်ႉၼႃႇ ႁႅင်းပႆႇပေႃးႁႅင်းလီ သမ်ႉၵိၼ်ထႅင်ႈ ဢၢႆႈမဵတ်ႉပၢႆၶိုင်ႈ ႁဵတ်းၼႆ။ သႂ်ႇသႂ်ႇမႃးသွင်မဵတ်ႉ သႂ်ႇသႂ်ႇမႃးသွင်မဵတ်ႉပၢႆၶိုင်ႈ ႁဵတ်းၼႆလႄႈ ၶိုၼ်ႈမႃး ၶိုၼ်ႈမႃး တိၵ်းတိၵ်းဢႃႈ။ ပေႃးၶိုၼ်ႈမႃး ႁႅင်းပူၼ်ႉဢဝ်ၵမ်းၼႆႉ ႁႅင်းပူၼ်ႉ မၼ်းမီးဢၼ်ထိင်းဢဝ် လႅၼ်ႈဢႃႈ လႅၼ်ႈၶိုၼ်ႈယူႇၸွမ်းၶိဝ်ၼၼ်ႉၼႃႇ။ ပေႃးဝႃႈၼၼ်မႃး ပိူၼ်ႈဝႃႈ ၵျွင်ႇယဝ်ႉ ယွင်ႇယဝ်ႉ ၼႆၸႃႉ။ ပေႃးပဵၼ်ၼၼ်မႃး မၼ်းႁႅင်းပူၼ်ႉ မၼ်းမိူၼ်ၼင်ႇၸၢၵ်ႈၾႆးၼၼ်ႉၼႃႇ။ ၸၢၵ်ႈၾႆးၼၼ်ႉၼႆႉ ႁဝ်း ဢၼ်ပိူၼ်ႈၸႂ်ႉၾႆးၼႆႉ ပိူၼ်ႈဝႆႉမီႇတႃႇမၼ်းၼႆႉ 250 ပုင်ႇမၢၼ်ႇၼႆႉၼႃႇ ၾႆးၼႆႉ ႁဝ်းတႅၵ်ႈတႆႈလႆႈ 250။ ပေႃးဝႃႈမၼ်းမီးၵႂႃႇႁႅင်းၾႆး 300 ယဝ်ႉၼႆ တႆႈသင်ၵေႃႈ မၼ်းလႆႈဢဝ်လူး။ ဢၼ်ပဵၼ်ထီႇဝီႇဝႃႈ ၸရွင်းဝႃႈ ၸၢၵ်ႈဝႃႈ ၽၼ်းၶျွင်းလႅၼ်ႈၾႆးၶဝ်ၸိူဝ်း မၼ်းတေသွတ်ႉၵႂႃႇၵႂႃႇမူတ်းဢႃႈ။ ၵွပ်ႈပိူဝ်ႈသင် မၼ်းႁႅင်းပူၼ်ႉၼႃႇ။ ၼႆၵေႃႈ မိူၼ်ၼၼ်ၼင်ႇၵဝ်ႇဝႃႈ ပေႃးႁဝ်းၵိၼ်ၵႂႃႇယႃႈႁႅင်းၼၼ်ႉ ပေႃးႁႅင်းပူၼ်ႉၼႆၵေႃႈ မၼ်းတေၶႅၼ်ႇတေသွတ်ႉ တေၵႂႃႇၵႂႃႇႁင်းႁဝ်းၵူၺ်း ဢၼ်ဝႃႈၼၼ်ႉ။ ၵမ်းလိုၼ်းသုတ်းဝႃႈ ဢၼိၸ်ႉၸ မရၼ ဝႃႈၼၼ် ထိုင်တူဝ်ၶႃႈၸဝ်ႈႁဝ်း ၼႆၼၼ်ႉၼႃႇ။ သမ်ႇမႃႇၸိူင်ႉၼၼ်ၼႆၼႃႇ ယႃႈႁႅင်းမဵဝ်းၼၼ်ႉ မၼ်းလီၵူဝ်။ ၵွပ်ႈၼႆ ႁႅင်းၸိူဝ်းၼႆႉ မၼ်းၸႂ်ႈႁႅင်းၼႂ်းတူဝ်ႁဝ်း မၼ်းပဵၼ်ႁႅင်းၼွၵ်ႈတူဝ်။ ႁဝ်းၵႂႃႇဢဝ်ႁႅင်းၼွၵ်ႈတူဝ်သေ မႃးသႂ်ႇၼႂ်းတူဝ်ႁဝ်းၼႆၼႆႉ မၼ်းသင်ႇထူဝ်းဝႃႈ မၢင်မဵဝ်းၼႆႉ ႁဝ်းတေလႆႈဝူၼ်ႉၸိူင်ႉၼၼ်ၼႆဢေႃႈ။ ၵမ်းၼႆႉ ပေႃးဝႃႈ ႁႅင်းၵၢမ်ႇၵုသူဝ်ႇႁဝ်း သူင်ႇမႃးပၼ်ၵေႃႈၼႆၸိုင် မၼ်းတိုၼ်းႁႅင်းယူႇတႃႇသေႇၵူၺ်း။ ၵိၼ်ၶဝ်ႈၵိၼ်ၼမ်ႉၵူၺ်းၵေႃႈ မၼ်းတိုၼ်းႁႅင်း၊ ၵိၼ်မၢၵ်ႇမႆႉၵေႃႈ မၼ်းတိုၼ်းႁႅင်းဢႃႈၼေႃႈ။ ၵမ်းၼႆႉ ၵမ်ႈၽွင်ႈ သမ်ႉဝႃႈ ၵိၼ်လဝ်ႈၼႆႉ ႁႅင်းၶႃႈ ယႃႈႁႅင်းလူင်ဢၼ်ၼၼ်ႉ သမ်ႉဝႃႈၼႆၼေႃႈ။ ၵမ်းၼႆႉ ယႃႈႁႅင်းလူင် ၵူၺ်းၵႃႈ ႁႅင်းၵေႃႈ မၼ်းၵေႃႈပဵၼ်ယႃႈႁႅင်းလူင် ၸႂ်ႈတႄႉၵေႃႈ ႁႅင်း ႁႅင်းလဝ်ႈ ဝႃႈၼႆ ပေႃးၵိၼ်ယဝ်ႉၼႆၵေႃႈ မႆႈမႃးၼႂ်းတူဝ် လူးပွင်းမႆႈယဝ်ႉၼႆၵေႃႈ တမ်ႇၶိုၼ်ႈတမ်ႇၶၼ်း ႁႅင်းမၼ်းၼၼ်ႉ မၼ်းမၢၼ်ႇၼႃႇ ၵမ်းႁႅင်းတႄႉႁႅင်းဝႃႈ ႁႅင်းၼႂ်းတူဝ်မၼ်းၼၼ်ႉ ဢွၵ်ႇမႃးႁႅင်းၼႃႇ ပေႃးမေႃၸႂ်ႉတႃမိုဝ်း လိုၼ်းႁူဝ်ၵၼ်ၼႆၼၼ်ႉၼႃႇ။ ၼၼ်ႉၵေႃႈ သမ်ႉႁႅင်းပူၼ်ႉပႅတ်ႈ တိၼ်ၵေႃႈ ပေႃးမေႃၸႂ်ႉ တိၼ်ပိတ်းၶွင်ပိူၼ်ႈၼႆၼၼ်ႉၼႃႇ ၵိၼ်ပၢင်ႇၽႃႇႁိူၼ်း ပၢင်ႇလူင်း ပၢင်ႇလူင်းၼႆၵေႃႈ သမ်ႉပဵၼ် ၸိူဝ်းၼႆႉ တႄႉဝႃႈ မၼ်းပဵၼ်ယႃႈႁႅင်း ၼွၵ်ႈတူဝ်ႁဝ်း မေႃၸႂ်ႉမႃးၼႂ်းတူဝ်ႁဝ်းလႄႈ ဢဝ်ပဵၼ်ႁႅင်းပူၼ်ႉပႅတ်ႈ ႁႅင်းလူၼ်ႉႁႅင်းလိူဝ် ပေႃးႁႅင်းလိူဝ်ၼင်ႇၼၼ်ၵေႃႈ မၼ်းတေသွတ်ႉ ပေႃးတေသွတ်ႉယဝ်ႉၼႆၵေႃႈ ၵမ်ႈၽွင်ႈၵေႃႈ ဢိင်ၼိူဝ်လွင်ႈၸိူင်ႉၼင်ႇၼၼ်ႁေလႄႈ လႆႈပဵၼ်ၽေးသႂ်ႇၼႂ်းတူဝ်ၼႂ်းၶိင်းႁေ လႆႈလူႉႁၢႆႁၢႆ လႆႈတၢႆၵႂႃႇပႅတ်ႈၵၼ်ၵေႃႈ သမ်ႉမီးၼႆ။ ၸိူဝ်းၼႆႉ မၼ်းပဵၼ်ယႃႈႁႅင်း ဢၼ်ဢမ်ႇၸႂ်ႈၵၢမ်ႇႁဝ်းၽၢၼ်ႇမႃးပၼ်ဝႃႈၼေႃႈ၊ မၼ်းၸႂ်ႈယႃႈႁႅင်း ဢၼ်ၵၢၼ်လီၵုသူဝ်ႇႁဝ်းသူင်ႇမႃးပၼ်လႄႈ ႁဝ်းပိုင်ႈဢိင်လႆႈဢႃႈ။ ၵမ်းၼႆႉ ပေႃးမၼ်းၵိၼ်ၼမ်ပူၼ်ႉၼႃႇယဝ်ႉၼႆ မၼ်းႁႅင်းပူၼ်ႉၼႃႇ ဢဝ်ႁႅင်းမၼ်းတႅၵ်ႇ၊ ပေႃးႁႅင်းတႅၵ်ႇယဝ်ႉ မၼ်းႁဵတ်းသင်လႆႈလႄႈ ဢဝ်ၼွၼ်းၽိတ်းဝႆႉၼၼ်ႉလႄႈ ဢူၼ်ႈၼႃႇ ၵမ်းၼႆႉၼႃႇ ဢူၼ်ႈၼႃႇ ၵႂႃႇတၢင်း ပေႃးဢမ်ႇၸပ်းသဵၼ်ႈၼႃႇ ဝူၵႂႃႇဝူၶိုၼ်း။ မၢင်ပွၵ်ႈဢႃႈ ဢိင်ၸွမ်းႁူဝ်ႉၸိူဝ်းၼၼ်ႉၼႆၵေႃႈမီး၊ မၢင်ပွၵ်ႈဢႃႈ လူမ်ႉပူဝ်ႉၸွမ်းၵူမ်ႇၸိူဝ်းၼၼ်ႉၵေႃႈမီးၼႆ။ မၼ်းႁႅင်းၼႃႇလၢႆ မၼ်းဢဝ်ႁႅင်းမၼ်းၼၼ်ႉ မႆႈၶႅင်ႈပႅတ်ႈၼႂ်းတူဝ်ဢႃႈၼႃႇ မိူၼ်ၼင်ႇၸၢၵ်ႈၾႆးသွတ်ႉဢဝ်ၼႃႇ။ ၸၢၵ်ႈၾႆးၵေႃႈ ပေႃးၶိုၼ်ႈတီႈပီႇပႃႇ တီႈလဵဝ်ၵႂႃႇၼႆၸိုင် မၼ်းတေႁႅင်းၼႃႇ ဢဝ်သွတ်ႉပႅတ်ႈလႄႈ ဢဝ်ၸႂ်ႉလႆႈပႅတ်ႈၼၼ်ႉ။ မိူၼ်ၼၼ်ၼင်ႇၵဝ်ႇယဝ်ႉၼေႃႈ တူဝ်ႁဝ်းႁႃးၼႆႉ ပေႃးဢမ်ႇၸႂ်ႈႁႅင်းၵၢၼ်လီၵုသူဝ်ႇႁဝ်းသူင်ႇမႃးပၼ် ႁဝ်းၵႂႃႇဢဝ်ယႃႈႁႅင်းလူင်တၢင်းၼွၵ်ႈၼၼ်ႉမႃးၵိၼ်ၵေႃႈၼႆတႄႉ မိူဝ်ႈလီၵေႃႈတေမီး မိူဝ်ႈၶီၵေႃႈတေမီး ၵူၺ်းၵႃႈ ဢၼ်ၶီမၼ်းတႄႉ ၵမ်ႈၼမ်ၼမ်ယဝ်ႉ ဢၼ်လီမၼ်းတႄႉ ဢမ်ႇပေႃးႁၼ်ၵႃႈႁိုဝ်ၼႆ။ ၼင်ႇႁိုဝ်တေမီးႁႅင်းၼႂ်းတူဝ်ႁဝ်း ပူင်မၢၼ်ႇၼၼ်ႉၼၼ်ႉ ႁဝ်းတေႁဵတ်းသင်လႃႇၼႆ ၽြႃးပဵၼ်ၸဝ်ႈဝႃႈ ႁႂ်ႈလူႇၶဝ်ႈသွမ်း ၶဝ်ႈသွမ်းလႄႈဝႃႈ လူႇတီႈလႂ် လူႇတီႈၽြႃးပဵၼ်ၸဝ်ႈႁဝ်း လူႇတီႈသင်ႇၶႃႇရႁၢၼ်းၶဝ်ၸဝ်ႈ လူႇတီႈၵူၼ်းထဝ်ႈၵူၼ်းၵႄႇ လူႇတီႈပီႈၼွင်ႉၸိူဝ်ႉၶိူဝ်း ၵူၼ်းဝၢၼ်ႈၵူၼ်းမိူင်း ၸိူဝ်းဢၼ်တုယၢၵ်ႈၶၢၼ်ၸႂ်ၸိူဝ်းၼၼ်ႉ။ ပေႃးႁဝ်းလူႇႁဝ်းတၢၼ်းၸိူင်ႉၼင်ႇၼၼ် ႁဝ်းၸွႆႈႁဝ်းထႅမ်ၼင်ႇၼၼ် ပေႃးၼႆၸိုင် လႆႈဝႃႈႁဝ်းလူႇဢဵၼ်ႁႅင်းယဝ်ႉ မိူဝ်းၼႃႈၶႃႈပၢႆမႃး ႁဝ်းတေလႆႈမီးႁႅင်းယူႇၼႂ်းတူဝ်ၼႂ်းၸႂ်ႁဝ်းယဝ်ႉ။ ပေႃးမႃးဝူၼ်ႉတူၺ်းၼႆႉ မိူဝ်ႈပၢၼ်ၽြႃးပဵၼ်ၸဝ်ႈ ဢၼ်ပဵၼ်ၼၢင်းယိင်းလီ ၼၢင်းဝိသႃႇၶႃႇ ဝႃႈၼၼ် တၵႃႇလိုဝ်းလင်ဝႆႉ ၸိုဝ်ႈသဵင်မၼ်းလိုဝ်းလင်ဝႆႉယူႇ တေႃႇထိုင်ယၢမ်းလဵဝ်ၼႆႉၼႃႇ ၼၢင်းဝိသႃႇၶႃႇၼႆႉ ပဵၼ်သေႃးတႃႇပၼ်ႇၵျေႇ မိူဝ်ႈဢသၢၵ်ႈမၼ်းၼၢင်းလႆႈ 7 ၶူပ်ႇ။ ပေႃးယၢမ်းမၼ်းၼၢင်းၼႆႉ ဢဵၼ်ႁႅင်းၼႆႉ ယႂ်ႇၵႃႈႁိုဝ်လႆႈၼႆႉ ႁႅင်းမၼ်းၼၢင်းၼႆႉ တင်းၼမ်တင်းယႂ်ႇတင်းႁႅင်းမၼ်းၼႆႉ ပဵင်းၸၢင်ႉပၢႆးလူင်ၸဵတ်းတူဝ်ၼႆႉ တၵႃႇဝႃႈၼေႃႈ။ တူဝ်မၼ်းၼၢင်းတႄႉ ပဵင်းတူဝ်ၵူၼ်းႁဝ်းယူဝ်းယူဝ်းၵူၺ်း ၵူၺ်းၵႃႈ ႁႅင်းမၼ်းၼၢင်းၼၼ်ႉ ပဵင်းၸၢင်ႉပၢႆးလူင်ၸဵတ်းတူဝ်။ ၵိင်ႈလွမ်ၶဝ်ႈလူင်းၵႂႃႇၼႆႉၵေႃႈ ၵိင်ႈဢဝ်ၵေႃႉလဵဝ်။ တူၼ်ႈမႆႉဢဝ်ယႂ်ႇယႂ်ႇၼႆႉၵေႃႈ ဢဝ်မိုဝ်းၶွၼ်ႇလဵဝ် ၸၼ်ၼႆႉ လူမ်ႉၵႂႃႇၵေႃႈလႆႈၼႃႇ။ ပေႃးႁႅင်းၵေႃႈ တၢၼ်ႇၸၢင်ႉပၢႆးၸဵတ်းတူဝ်ၼႃႇ။ မၼ်းပဵၼ်ဢၼ်ၼႆႉ ပေႃးဝႃႈႁႅင်းၵုသူဝ်ႇႁဝ်းသူင်ႇမႃး ဢၼ်ၼၼ်ႉ မၼ်းၼၢင်းၵိၼ်ယႃႈမႃႉႁႄႉႁႅင်းႁႃႉ ဢမ်ႇၸႂ်ႈ၊ မၼ်းၼၢင်းၵိၼ်လဝ်ႈႁႄႉႁႅင်းႁႃႉ ဢမ်ႇၸႂ်ႈ၊ မၼ်းၼၢင်းၵိၼ်ယႃႈၽိၼ်ႇႁႄႉႁႅင်းႁႃႉ ဢမ်ႇၸႂ်ႈ၊ ဢဝ်ႁႅင်းတၢင်းၼွၵ်ႈ ဢဝ်ယႃႈပႃႉပလႅတ်ႉၼွၵ်ႈမိူင်းၸိူဝ်းၼၼ်ႉၼႆႉ မႃးၵိၼ်ႁႄႉႁႅင်းႁႃႉ ဢမ်ႇၸႂ်ႈၼေႃႈ။ မၼ်းပဵၼ်ႁႅင်းၵုသူဝ်ႇ မၼ်းသူင်ႇမႃးပၼ်ၼႆ ၸင်ႇဝႃႈ ႁႅင်းမၼ်းၼၢင်းၼႆႉ ပေႃးတၢၼ်ႇၸၢင်ႉပၢႆးလူင်ၸဵတ်းတူဝ်။ ၵူၼ်းၸၢႆးႁဝ်းၼႆႉ ၸၢင်ႈပွင်ႇသင် မၼ်းၼၢင်းယိပ်းႁႄႉ ပိုလူင်းၵျွင်းၼႆႉၼႃႇ။ ပိုလူင်းၵျွင်းဢႃႈ ယိပ်းႁႄႉ ထိုင်ၶွင်ႈဢွၵ်ႇၵႂႃႇၵေႃႈယဝ်ႉ။ ႁႅင်းတၢၼ်ႇၸၢင်ႉပၢႆးၸဵတ်းတူဝ်လူး။ လၢႆးၵႃႈၶႆႈမေႃ ပေႃးႁႅင်းမွၵ်ႈၵႃႈၼၼ်ႉ လၢႆးႁဝ်းၼႆႉ သၢမ်လႅမ်ႈ သၢမ်လွၵ်း လၢႆး 12 လွၵ်း ၵႃႈၶႆႈမေႃၼေႃႈ။ ပေႃးၺွပ်းဢႅဝ်ၵေႃႈ ထိုင်ပဵၼ်ၵေႃႈ မၼ်းယဝ်ႉဢႃႈၼႃႇ မၼ်းဢွၵ်ႇလၢႆးသင်လႆႈ။ ၵွပ်ႈၼၼ်လႄႈ ပေႃးဝႃႈ ႁႅင်းၵုသူဝ်ႇႁဝ်း သူင်ႇမႃးပၼ်ၼႆ မၼ်းငၢႆႈငၢႆႈ ဢၼ်ဝႃႈၼၼ်ႉ ၼႂ်းလၢတ်ႈလဵၼ်ႈၸႂ်ၼႃႇ ၼႂ်းသႃႇသၼႃႇၽြႃးပဵၼ်ၸဝ်ႈၼႆႉ မၼ်းမီးတႄႉႁႅင်းဢၼ်ပၼ်မၼ်းၼင်ႇၼၼ်ၼႃႇ။ ၵွပ်ႈၼၼ်လႄႈ ၼင်ႇႁိုဝ်ႁဝ်းတေလႆႈမီးႁႅင်းၼင်ႇၼၼ် ႁဝ်းတေႁိုဝ်ၼႆ ႁဝ်းတေလႆႈလူႇၶဝ်ႈသွမ်းၼႆ။ ၵွပ်ႈပိူဝ်ႈမၼ်းၼၢင်းၵေႃႈ ယၢမ်ႈလႆႈလူႇလႄႈ ယၢမ်ႈလႆႈတၢၼ်းမႃး ၶဝ်ႈသွမ်း ၶဝ်ႈသွမ်းၼမ်ၼႃႇ။ ၵမ်းၼႆႉ ၼၢင်းဝိသႃႇၶႃႇဝႃႈၼႆႉ ပဵၼ်ဢုပႃႇသၵႃႇယိင်း ဢၼ်လီဢၼ်မျၢတ်ႈ ၼႂ်းသႃႇသၼႃႇၽြႃးပဵၼ်ၸဝ်ႈတႄႉတႄႉ ၶဝ်ႈၸႂ် ဢၼ်ၼၼ်ႉ ၼိူဝ်ၵၢၼ်တႃႇၼ သီႇလ ၽႃႇဝၼႃႇတႄႉတႄႉ။ ပေႃးဝႃႈမၼ်းၼၢင်းမိူဝ်းၵၢၼ်မိူဝ်းၵျွင်းၼႆၵေႃႈ ဢမ်ႇမိူဝ်းလၢႆၼႃႇ။ မိုဝ်းမၼ်းၼၼ်ႉ မၼ်းတိုၼ်းပၼ်ပဝ်ႇ ယိပ်းမိူဝ်းၵျၢင်ႉသွမ်း ယိပ်းမိူဝ်းမွၵ်ႇမၢၵ်ႇႁႃႈႁူဝ်ၼႆၵေႃႈ တၢင်းၵိၼ်တၢင်းယမ်ႉ ဢေႃးသႃႇဢႃႇႁႃႇရၼႆႉ တိုၼ်းပၼ်ပႅတ်ႈလၢႆ ဝႃႈမိူဝ်းလူႇမိူဝ်းတၢၼ်း ယၢမ်းသင်ႇၶႃႇၶဝ်ၸဝ်ႈ ၵၢင်ၼႂ်မိူဝ်းပွၵ်ႈၼိုင်ႈ ႁူဝ်ၶမ်ႈမႃးမိူဝ်းပွၵ်ႈၼိုင်ႈ ၵိလႃႇၼ ရႁၢၼ်းၶဝ်ၸဝ်ႈ ဢၼ်မီးယူႇတီႈၵၢၼ်တီႈၵျွင်း လူႇဢီႈယႃႈၸိူင်ႉႁိုဝ် လူႇတၢင်းၵိၼ်တၢင်းယမ်ႉၸိူင်ႉႁိုဝ်ၼႆၵေႃႈ ၵႆႉမိူဝ်းလူႇမိူဝ်းတူၺ်းၼႆ မၼ်းၼၢင်းၼၼ်ႉ ငိုၼ်းၵေႃႈမီး ၶမ်းၵေႃႈမီး ပဵၼ်ၶိူဝ်းလီၶိူဝ်းမျၢတ်ႈ ၶိူဝ်းၸၼ်ႉသုင် ၸေႇတၼႃႇၵေႃႈသမ်ႉမီး ၸင်ႇဝႃႈ ဝႃႈလႆႈပွင်ပဵၼ်ၼေႃႈ ၶႂ်ႈလူႇၶႂ်ႈတၢၼ်းသင်ၵေႃႈသမ်ႉလႆႈၼႆ။ သူၵေႃႈႁဝ်းၼႆၵေႃႈ ပေႃးႁဝ်းလႆႈလူႇလႆႈတၢၼ်း လႆႈၶဝ်ႈသွမ်းၽၵ်းသွမ်းမႃးၼႆၸိုင် ႁႅင်းလူင်ဢၼ်တၢၼ်ႇၸၢင်ႉပၢႆးလူင်ၸဵတ်းတူဝ်ၼၼ်ႉ ဢမ်ႇမီးႁႃႉၼႆ ဢမ်ႇဝႃႈလႆႈၼေႃႈ မိူဝ်းၼႃႈမႃးတေမီးယူႇ ၸၢတ်ႈၼႆႉဢမ်ႇမီးၼႆၵေႃႈ မိူဝ်းၼႃႈမႃးတေမီးယူႇ။ ဢမ်ႇတၢင်ႇၸၼ်ႉပၢႆးလူင်ၸဵတ်းတူဝ်ၼႆၵေႃႈ ပေႃးတၢၼ်ႇၼႆ ၵႆႉထိုၵ်းတူဝ်ၵေႃႈလႆႈဢေႃႈၼေႃႈ။ ပေႃးၵႆႉထိုၵ်းၼိုင်ႈတူဝ်ၵေႃႈ မၼ်းႁႅင်းၼႃႇ ဢမ်ႇမႆႈၼႃႇ ဢမ်ႇလူး။ ၵွပ်ႈၼၼ်လႄႈ ၵႂၢမ်းတႆးႁဝ်း ၸင်ႇမီးဝႆႉဝႃႈၸိူင်ႉႁိုဝ်ၼႆ ႁႅင်းၵူၼ်းမီးတီႈၶဝ်ႈ၊ ႁႅင်းၵူၼ်းထဝ်ႈမီးတီႈလုၵ်ႈလၢၼ်၊ ႁႅင်းၵူၼ်းငၢၼ်မီးတီႈယိပ်းၵွင်ႈ၊ ႁႅင်းၵူၼ်းယုၵ်ႉယွင်ႈမီးတီႈၵူၼ်းမိူင်း၊ ႁႅင်းႁိူဝ်ႈႁိူင်းၼႆႉ မီးတီႈၽွမ်ႉၵၼ်ယဝ်ႉၼႆ။ ၸဝ်ႈဢၼ်ၵၼ်ဝူၼ်ႉၶႆႈၸႂ်တူၺ်းလႄႈၼႃႇ။ ႁႅင်းၵူၼ်းမီးတီႈၶဝ်ႈၼႆ ၸွင်ႇၸႂ်ႈ။ ႁႅင်းၵူၼ်းမီးတီႈၶဝ်ႈၼႆ ႁႅင်းၵူၼ်းၼႆႉ မၼ်းမီးတီႈလဝ်ႈ၊ ႁႅင်းၵူၼ်းၼႆႉ မၼ်းမီးတီႈယႃႈမႃႉ၊ ႁႅင်းၵူၼ်းၼႆႉ မၼ်းမီးတီႈယႃႈၽိၼ်ႇလူး၊ ႁႅင်းၵူၼ်းမီးတီႈၶဝ်ႈ။ ပေႃးႁဝ်းဢမ်ႇလႆႈၵိၼ်ၶဝ်ႈၼႆ ႁဝ်းဢမ်ႇႁႅင်း ႁဝ်းၸိူဝ်းၼၼ်ႉ ႁဝ်းၸဝ်ႈၵေႃႈ မႃးႁေႃးပၼ်တြႃး တၵႃႇၶဝ်လႆႈ၊ တၵႃႇၶဝ်ဝႃႈ တႃႇတေမႃးၼင်ႈထွမ်ႇတြႃးၵေႃႈဢမ်ႇလႆႈ။ တွင်ႉမႆႈၼႃႇလူး၊ သႆႈလိူတ်ႇၼႃႇလူး၊ တွင်ႉဝႃႈ သီႇတြေႃး မေႃႈမေႃႈၶိုၼ်ႈ ၼႆၼႆၼႃႇ။ ၶမ်ႈဝႃး ဢမ်ႇလႆႈၵိၼ်သင်လူင်ၼႆ ၺႃးၼမ်ႉဢွၼ်ႇ ၼမ်ႉၼႄ သွင်ၵွၵ်းသွင်ၵွၵ်း လုၵ်ႈပူႇမႄႈၼွၼ်းၼႆၼႆႉ ႁဝ်းၵေႃႈၸိူင်ႉၼၼ် တၵႃႇၶဝ်ၵေႃႈၸိူင်ႉၼၼ်ၼႃႇ၊ ၵမ်သိၼ်ၵမ်ထမ်းၼႆႉ မီးႁႅင်းလူး။ ပေႃးဝႃႈလႆႈၵိၼ်သႂ်ႇတွင်ႉသႂ်ႇသႆႈမႃး လွင်ႈတွင်ႉလွင်ႈသႆႈမႃး ၽၢင်မၼ်းၼႆၵေႃႈ ၵေႃႈမႆႈလႆႈၶႂ်ႈၵႂႃႇလႂ်ၵေႃႈလႆႈႁေ ၸႂ်ၵေႃႈပျေႃႇမႃး ႁႅင်းႁဝ်းၵေႃႈမီးမႃး လုၵ်ႉငၢႆႈပႆလူမ်မႃး ယုမ်ႉၼႃႈၵေႃႈၵီႈမႃး တႃၵေႃႈဝၢၼ်မႃးၼႃႇ။ ပေႃးၵူၼ်းလႆႈၵိၼ်ၶဝ်ႈၼၢင်းတူဝႆႉဢဝ်ၼႃႇၼႃႇ ပိူၼ်ႈဝႃႈ ၵူၼ်းတွင်ႉမႆႈၶဝ်ႈၸႂ်ၵျၢမ်း ပိူၼ်ႈဝႃႈၼႆၼၼ်ႉၼႃႇ။ ဝႃႈၵူၼ်းတွင်ႉမႆႈၶဝ်ႈၼႆႉ ယႃႇပေၵႂႃႇယဝ်ႉမၼ်းၼႃႇ မၼ်းၸႂ်ၵျၢမ်းဢႃႇၼႃႇ ၸႂ်ပိတ်ႉၸႂ်ပွတ်း မၼ်းတွင်ႉမႆႈၶဝ်ႈမႃး။ ၵွပ်ႈပိူဝ်ႈၼၼ်လႄႈ ႁႅင်းၵူၼ်းမီးတီႈၶဝ်ႈ ဢိင်ၼိူဝ်လွင်ႈၶဝ်ႈၼႆႉသေ ပေႃးႁဝ်းၶႂ်ႈမီးႁႅင်းၼႆၵေႃႈ ႁဝ်းလူဝ်ႇလႆႈလူႇလႆႈတၢၼ်းၶဝ်ႈသွမ်းၽၵ်းသွမ်းဢႃႇၼေႃႈ။ ႁႅင်းၵူၼ်းမီးတီႈၶဝ်ႈ ႁႅင်းၵူၼ်းထဝ်ႈမီးတီႈလုၵ်ႈလၢၼ် ဢၼ်ဝႃႈၼၼ်ႉ ပေႃးဝႃႈႁဝ်းထဝ်ႈမႃးယဝ်ႉၼႆ ႁဝ်းၼႆႉတေႁဵတ်းၵၢၼ်ၵေႃႈ ႁဝ်းဢမ်ႇမီးႁႅင်းဢႃႇလူး။ တေၵႂႃႇၵႃႉၵႂႃႇၶၢႆ ဝၼ်းတႂ်ႈမိူင်းၼိူဝ် ၸွမ်းလူတ်ႉၸွမ်းၵႃးၵေႃႈ ဢမ်ႇပဵၼ်လႆႈယဝ်ႉ။ ၵမ်းပိူၼ်ႈဢီႈယဝ်ႉဢီႈတမ် ႁဵတ်းႁႂ်ႈတုၵ်ႉၶၶၢၼ်ၸႂ်ၼႂ်းၵႄႈပိူၼ်ႈၵူၺ်းၼေႃႈ။ ၵူၼ်းထဝ်ႈဝႃႈၼႆ ပၢင်လႂ်ၵေႃႈ မၼ်းတုၵ်ႉၶ တေၶိုၼ်ႈၶီႇၵႃးၵေႃႈ ဢမ်ႇတၼ်းၶိုၵ်ႉပိူၼ်ႈ တေလူင်းၵႃးၵေႃႈ ၼၢၼ်းလူင်းလႆႈ ႁဵတ်းၼႆ ၵႂႃႇတၢင်းလႂ်ၵေႃႈ ဢမ်ႇၶိုၼ်ႈ ႁူၵေႃႈ ဢမ်ႇပေႃးယိၼ်းလီပိူၼ်ႈလႅၼ်ဢဝ် ႁဵတ်းၼႆၵေႃႈ ဢမ်ႇလႆႈ တႃၵေႃႈ ဢမ်ႇပေႃးႁၼ်လီပိူၼ်ႈလႅၼ်ဢဝ် ႁဵတ်းၼႆ ၵွပ်ႈပိူဝ်ႈ ပေႃးထဝ်ႈမႃးၼႆ ၸရႃႇဝႃႈၼၼ်ႉ ၽင်ႉယွၵ်ႈမႃးယူႇ ၵူႈၸိူဝ်ႉၵူႈမဵဝ်းယဝ်ႉ မိူၼ်ၼင်ႇၸၢၵ်ႈၼၼ်ႉၼႃႇ။ ပေႃးႁိုင်မႃးၼႆ ပေႃးသွတ်ႇမႃး ၵူႈၽၢၵ်ႇၵူႈမဵဝ်း မၢင်ပွၵ်ႈ ႁဝ်းထွမ်ႇ BBC ၼႆ ၵႂၢမ်းၶႄႇဢွၵ်ႇမႃးၸွမ်းၵဵင်း သေႃးသေႃးသႄႉသႄႉ ၵေႃႈၸၢင်ႈၸၢင်ႈပဵၼ်ၼၼ်ႉၼႃႇ။ ၵူၼ်းထဝ်ႈၵေႃႈ ပေႃးထဝ်ႈမႃး ဢီႈသင်ၵေႃႈယွၵ်းမႃး ႁူၵေႃႈယွၵ်းမႃး တႃၵေႃႈယွၵ်းမႃး တူဝ်ၵေႃႈယွၵ်းမႃး ၵွပ်ႈပိူဝ်ႈၼၼ်လႄႈ ၵူၼ်းထဝ်ႈ ပေႃးထဝ်ႈမႃး ယွၵ်းမႃး ၵူႈၸိူဝ်ႉၵူႈမဵဝ်း သင်ဝႃႈ ဢွၵ်ႇႁဵပ်းဢွၵ်ႇႁွၼ်ယဝ်ႉ ဝႃႈၼၼ် ႁဵပ်းၵေႃႈ တေမႃးဢွၵ်ႇၸွမ်းတူဝ်ႁဝ်းၼႃႇ။ မၼ်းမိူၼ်တုမ်ႇမႆႉၼၼ်ႉၼႃႇ။ တုမ်ႇမႆႉၼႆၵေႃႈ ပေႃးဝႃႈမၼ်းၵႄႇမႃး ထဝ်ႈမႃးယဝ်ႉ မၼ်းလူမ်ႉၵႂႃႇယဝ်ႉၼႆၵေႃႈ တေဢွၵ်ႇမႃးႁဵပ်းႁဵၼ်းၵူႈမဵဝ်းၶဝ်။ ႁဵတ်းယၢပ်ႇၶဝ် ဢၼ်ဝႃႈၸိူင်ႉၼၼ်ၼႃႇ။ တေဢွၵ်ႇမႃးႁဵတ်းၸိူင်ႉၼၼ်။ ၼႆၵေႃႈ ၵွပ်ႈၼၼ်လႄႈ ႁႅင်းၵူၼ်းမီးတီႈၶဝ် ႁႅင်းၵူၼ်းထဝ်ႈမီးတီႈလုၵ်ႈလၢၼ်ၼႆႉ ပေႃးႁဝ်းထဝ်ႈမႃးၼႆ ႁဝ်းတေလႆႈပိုင်ႈဢိင်လုၵ်ႈလၢၼ်ႁဝ်း လဵင်ႉႁဝ်းလူၶိုၼ်းယဝ်ႉၼႆ။ ပေႃးၺႃးလုၵ်ႈလၢၼ်ဢၼ်လီၼၼ်ႉတႄႉ ယင်းၶျၢမ်းယူႇၼေႃႈ။ ပေႃးၺႃးလုၵ်ႈလၢၼ်ဢၼ်ႁၢႆႉၵေႃႈၼႆၸိုင် ၵူၼ်းထဝ်ႈၼႆႉ မေႃၵိၼ်ၵူၺ်း မေႃၵႂႃႇ မေႃႁဵတ်း မေႃသၢင်ႈ လဵင်ႉၵၼ်တၢၼ်ႇၼႃႇယႃႇ ႁႂ်ႈပေႃးလႆႈဢဝ်သမ်ႉမႃးၼႆ သမ်ႉတုၵ်ႉၶဢဝ်ဝႆႉၼေႃႈ။ ႁဝ်းၵေႃႈဢမ်ႇဝႆႉၸိူင်ႉၼၼ်ၼေႃႈ။ ႁဝ်းဢၼ်ပဵၼ်လုၵ်ႈပဵၼ်လၢၼ်ၼၼ်ႉၼႆၵေႃႈ လူဝ်ႇလႆႈလုမ်းလႃး ပေႃႈထဝ်ႈႁဝ်း မႄႈထဝ်ႈႁဝ်း ပူႇႁဝ်း ၼၢႆးႁဝ်း ၵူႇမွၼ်ႇၼၢႆးယႃႈႁဝ်း ၸိူဝ်းၼႆႉ ၵွပ်ႈပိူဝ်ႈၶဝ်သေလႄႈ ႁဝ်းၸင်ႇပဵၼ်ၵူၼ်းမႃး၊ ၵွပ်ႈပိူဝ်ႈၶဝ်သေလႄႈ ႁဝ်းၸင်ႇလၵ်းလႅမ်မႃး၊ ၵွပ်ႈပိူဝ်ႈမီးၶဝ်ပဵၼ်ငဝ်ႈသေလႄႈ ႁဝ်းၸင်ႇလႆႈၵတ်းယဵၼ်သိူဝ်းသႃႇမႃး တေႃႇထိုင်မိူဝ်ႈၼႆႉဝၼ်းၼႆႉ ဢၼ်ဝႃႈၼၼ်ႉ ဢမ်ႇလူဝ်ႇလီလိုမ်းၵုင်ႇၶဝ်၊ လူဝ်ႇလႆႈလုမ်းလႃးလီလီ ၵူၼ်းထဝ်ႈၼႆႉၼႃႇ၊ လူဝ်ႇလႆႈလုမ်းလႃး ၶႅမ်ႉၶႅမ်ႉလႅပ်ႈလႅပ်ႈ။ ႁႅင်းၵူၼ်းငၢၼ်းမီးတီႈယိပ်းၵွင်ႈ ဝႃႈၼၼ်တႄႉ မၼ်းၵႃႈၶႂ်ႈငၢၼ်း ၵူၼ်းႁဝ်းၼႆႉ မၼ်းၵႃႈၶႂ်ႈႁၢႆႉၼႆ ပေႃးမၼ်းလႆႈယိပ်းၵွင်ႈတႄႉ ပိူၼ်ႈၵေႃႈၵူဝ်မၼ်းလူး။ ပေႃးလႆႈယိပ်းၵွင်ႈတႄႉ မၼ်းပိူၼ်ႈၵေႃႈၵူဝ်ၼၼ်ႉၼႃႇ။ ႁႅင်းပိူၼ်ႈယုၵ်ႉယွင်ႈမီးတီႈၵူၼ်းမိူင်း ဝႃႈၼၼ်။ တႃႇတေပိူၼ်ႈယုၵ်ႉယွင်ႈႁဝ်းၼႆႉ မၼ်းမီးတီႈၵူၼ်းမိူင်းဢႃႈ။ ပေႃးဝႃႈၵူၼ်းမိူင်းယုၵ်ႉယွင်ႈၼႆတႄႉ ႁိူဝ်ႈ ၵမ်းလဵဝ်ၵူၺ်း။ မိူဝ်ႈၼႆႉၼႆၵေႃႈ ၶိုၼ်ႈယႂ်ႇမိူဝ်ႈၼႆႉဢႃႈၼေႃႈ။ မိူၼ်ၸိူင်ႉၼင်ႇႁဝ်းဝႃႈ သင်ႇၶၸဝ်ႈၶဝ် သႂ်ႇသေသဝ်းသေပႃး ဢွင်ႇလီဢွင်ႇလၢႆးမႃး ၵတ်ႉၶႅၼ်ႇမႃး လႆႈပွႆႉ ၼႆ ၵမ်းၼႆႉ ၵူၼ်းမိူင်းတေယုၵ်ႉယွင်ႈၼႃႇၼႃႇ။ တၵႃႇၶဝ်တေပဵၼ်ပၢင်ပွႆးပူႇၸေႃႇ ယေႃးၵုင်ႇမုၼ်မၼ်းၸဝ်ႈ ၶၢမ်ႇပဵၼ်ပွၵ်ႈၼႆ ယေႃးမၼ်းၸဝ်ႈၼႆ ပေႃးမၼ်းယုၵ်ႉယွင်ႈၶိုၼ်ႈၵႂႃႇ ပေႃးၼႆၸိုင် တၢင်ႇသုင်ဝႆႉယဝ်ႉၼႃႇ မၼ်းၸဝ်ႈၵေႃႈ ၶိုၼ်ႈယႂ်ႇမႂ်ႇသုင်ၵႂႃႇ တၵႃႇၶဝ်ၵေႃႈ လႆႈၶိုၼ်ႈယႂ်ႇမႂ်ႇသုင်ၵႂႃႇ ၼႆ ႁိူင်းပိူင်းသႂ်ၵႂႃႇၵမ်းလဵဝ်။ ၸင်ႇဝႃႈ ႁႅင်းပိူၼ်ႈယုၵ်ႉယွင်ႈ မီးတီႈၵူၼ်းမိူင်း၊ ႁႅင်းႁိူဝ်ႈ မီးတီႈၽွမ်ႉၵၼ် ဢၼ်ဝႃႈၼၼ်ႉတႄႉ ႁဝ်းၶႃႈ ၼႃႈဝၢၼ်ႈတႃၼႃးႁဝ်းႁိူဝ်ႈႁိူင်း၊ ႁဝ်းၶႃႈ ၼႃႈၵၢၼ်တႃၵျွင်းႁဝ်းႁိူဝ်ႈႁိူင်းပိူင်းသႂ်၊ ႁဝ်းၶႃႈ မိူင်းႁဝ်းၶိုၼ်ႈယႂ်ႇမႂ်ႇသုင် ႁဝ်းၶႃႈ ၸိူဝ်ႉၶိူဝ်းႁဝ်း ၶိုၼ်ႈယႂ်ႇမႂ်ႇသုင်ၼႆ ႁဝ်းတေဝႃႈႁင်းၵၼ်ဢၼ်လႂ်ၸိူင်ႉၼႆၵူၺ်း ဢမ်ႇလႆႈၼေႃႈ။ ၵဝ်ႁၵ်ႉၸိူဝ်ႉၶိူဝ်း ၵဝ်ႁၵ်ႉၵၢၼ်ႁၵ်ႉၵျွင်းႁဝ်းၼႆ ဝႃႈလၢႆလၢႆၵူၺ်း ပေႃးဢမ်ႇၽွမ်ႉၵၼ် ႁဝ်းဢမ်ႇႁဵတ်းၵၢၼ်မၼ်း မၼ်းၶိုၼ်ႈယႂ်ႇလႆႈၼႆ။ ၵွပ်ႈၼၼ်လႄႈ ၼင်ႇႁိုဝ်ၼႃႈၵၢၼ်တႃၵျွင်းႁဝ်း ပေႃးတေၶိုၼ်ႈယႂ်ႇမႂ်ႇသုင်မႃး ၵူႈၸိူဝ်ႉၵူႈပိူင်ၼၼ်ႉၼႆၵေႃႈ မီးတီႈၽွမ်ႉၵၼ်။ ၼင်ႇႁိုဝ်ၼႃႈဝၢၼ်ႈတႃၼႃးႁဝ်း ပေႃးတေၶိုၼ်ႈယႂ်ႇမႂ်ႇသုင်၊ ၼင်ႇႁိုဝ်တၢင်းပေႃးတေဢမ်ႇဢူဝ် ပေႃးတေဢမ်ႇလုၵ်ႉ ႁဝ်းပေႃးတေ ၼင်ႇႁိုဝ်တၢင်းပေႃးတေၵႂႃႇငၢႆႈပႆလီ ၼႂ်းၸွမ်းၶူဝ်ၸွမ်းတႃႈၸွမ်းတၢင်းၵေႃႈ ၼင်ႇႁိုဝ်ပေႃးတေၵႂႃႇငၢႆႈပႆလီၼၼ်ႉၼႆ မၼ်းမီးတီႈႁူဝ်ၼႃႈဝၢၼ်ႈ ၶိင်းၵၢင်ႉမၼ်းလႄႈ ၵူၼ်းဝၢၼ်ႈၵူၼ်းမိူင်း ၽွမ်ႉၵၼ် တေလႆႈၵေႃႇသၢင်ႈႁဵတ်း ၼႂ်းဝၢၼ်ႈၼႂ်းၼႃးႁဝ်းဢႃႈၼေႃႈ။ ပေႃးႁဝ်းၽွမ်ႉၵၼ်ႁဵတ်းၵေႃႈ ၼႂ်းဝၢၼ်ႈၼႂ်းၼႃးႁဝ်းၵေႃႈ ႁဝ်းတေၵႂႃႇငၢႆႈပႆလူမ်ၼၼ်ႉၼႃႇ။ ပိူၼ်ႈမႃးလႄႇႁဝ်းၵေႃႈ မႃးငၢႆႈ မႃးႁၼ်ၼႃႈဝၢၼ်ႈတႃႈၼႃးႁဝ်း ၶိုၼ်ႈယႂ်ႇမႂ်ႇသုင် ၶႅမ်ႉလႅပ်ႈၼႆၵေႃႈ ပိူၼ်ႈဝႃႈ ႁဝ်းမီးပၵ်းပိူင် ႁဝ်းပဵၼ်ၵူၼ်းၼႆႉ မၼ်းမီးပိင်ႇၺႃႇယူႇ မၼ်းမိူၼ်တင်းသတ်း ပိူၼ်ႈတေဝႃႈၼႆ ပိူၼ်ႈလမ်းလႆႈ ဢၵျေးႁဝ်းၸိူင်ႉၼၼ်ၼႆ ပိူၼ်ႈၵေႃႈ ႁတ်းႁဵတ်းၸိူဝ်းၸရၢၼ်ႇၼိူဝ်ႁဝ်း ပိူၼ်ႈဝႃႈႁဝ်းၼႆႉ ၶဝ်ႈၸိုဝ်ႈဝႃႈၵူၼ်းယူႇတႄႉယဝ်ႉ ၶုၼ်တၢင်းပဵၼ်ၵူၼ်းတႄႉယဝ်ႉၼႆ။ ဢၼ်ၼႆႉၼႃႇ မၼ်းမီးတီႈႁဝ်းမေႃၽွမ်ႉၵၼ်။ ပေႃးႁဝ်းမေႃၽွမ်ႉၵၼ်တႄႉ ၼႃႈၵၢၼ်တႃၵျွင်းၵေႃႈ တူၵ်းတႅမ်ႇ၊ ၼႃႈဝၢၼ်ႈတႃၼႃးၵေႃႈ တူၵ်းတႅမ်ႇ၊ ၼႃႈဝၢၼ်ႈတႃမိူင်းၵေႃႈ တူၵ်းတႅမ်ႇသေဢမ်ႇၵႃး ၸိူဝ်ႉႁဝ်းၶိူဝ်းႁဝ်းၵေႃႈ တူၵ်းတႅမ်ႇၵႂႃႇတိၵ်းတိၵ်းယဝ်ႉ။ ဢၼ်ဝႃႈၼၼ်ႉၼႆႉၵေႃႈ လူဝ်ႇပွင်ႇၸႂ်ၼေႃႈ။ ၵဵဝ်ႇၵပ်းလူၺ်ႈလွင်ႈမီးႁႅင်း ဝႃႈၼႆ ပွင်ႇၸႂ်ယဝ်ႉၼေႃႈ။ ပေႃးၶႂ်ႈမီးႁႅင်း တေလႆႈလူႇသင်ၵေႃႈ ၶဝ်ႈသွင် ၶဝ်ႈလၢႆလၢႆၵေႃႈ ဢမ်ႇၸႂ်ႈၼႃႇ ပႃးၽၵ်းၼႆႉၼေႃႈ။ ပေႃးဝႃႈမႃးလူႇၶဝ်ႈလၢႆလၢႆၼႆႉ သင်ႇၶႃႇၸဝ်ႈ ၶိုၼ်းၽၵ်းယဝ်ႉၵမ်းၼႃႇ။ ၶဝ်ၸဝ်ႈမႃးႁေႃးၶဝ်ႈဝႆႉၼႃႇ ၼၼ်ႉ မိူဝ်ႈလူႇၶဝ်ႈၵေႃႈလႆႈယူႇ သမ်ႉတေဝႃႈၼႆၼေႃႈ။ ၵႂၢမ်းတႆးႁဝ်းၼႆႉ မၼ်းၸႂ်ႉတူဝ်ငဝ်ႈဝႆႉ တူဝ်ပၢႆၼႆႉ ဢမ်ႇပေႃးၸုၵ်းၸႂ်ႉၼႃႇ။ မၼ်းၸင်ႇဝႃႈ ပေႃးၵႂႃႇလႄႇႁိူၼ်းၵၼ်ၸိုင် ၵိၼ်ၶဝ်ႈမႃးၶႃႈ ဝႃႈၼႆၵူၺ်းၼႃႇ။ ၵိၼ်ၽၵ်းမႃးၶႃႈၼႆ ၽၼ်ထၢမ်ဢီႈပွၵ်ႈလူး။ ၵိၼ်ၽၵ်းမႃးၶႃႈၼႆ ပိူၼ်ႈထၢမ်။ ၵိၼ်ၶဝ်ႈမႃးၶႃႈၼႆ ထၢမ်ၸိူင်ႉၼၼ်ၼႆယဝ်ႉ။ ၵိၼ်မႃးၶႃႈ ၵိၼ်ၽၵ်းသင်ၼႆ ၽၵ်းၸွင်ႇလႆႈထၢမ်ၵၼ် ၶေႃႈထီႉလင်ၼၼ်ႉၼႃႇ။ ၵိၼ်ၽၵ်းၼွႆႉၵႅင်ၶႃႈ ဝႃႈၼႆ ဝႃႈၼႆလူး။ ဢမ်ႇပေႃးၵိၼ်ၽၵ်းၶိူဝ်းၶႃႈဝႃႈ ပေႃးဢမ်ႇလႆႈမိူဝ်း ၸိူင်ႉၼၼ်ၵေႃႈမီး။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်ၼႆႉ ၵဵဝ်ႇၵပ်းလူၺ်ႈၸိူင်ႉၼၼ်ၼႆၵေႃႈ ပွင်ႇၸႂ်ၼေႃႈ။ ၵမ်းၼႆႉ မၢႆသွင်မႃးၼႆႉ ၶုၼ်ၽီမႃးထၢမ်ၽြႃးပဵၼ်ၸဝ်ႈဝႃႈ ပေႃးၶႂ်ႈႁၢင်ႈလီၼႆ တေလႆႈလူႇတၢၼ်းသင်ၶႃႈ ၽြႃးပဵၼ်ၸဝ်ႈႁဝ်း ၼႆဝႃႈ။ ဢေႃႈ ပဵၼ်ၶုၼ်ၽီၵေႃႈ မၼ်းႁူႉလွင်ႈတြႃးၸိူဝ်းၼႆႉ လႆႈၸိုဝ်ႈဝႃႈ ၶုၼ်ၽီဝႆႉၼေႃႈ မၼ်းၵေႃႈ ႁႃႉ မၼ်းၵၢမ်ႇလီၵုသူဝ်ႇ မၼ်းထွၵ်ႈၵမ်ႉႁေလႄႈ မိူဝ်းပဵၼ်ၽီၼၼ်ႉၼႃႇ။ ၼင်ႇႁိုဝ်တေႁၢင်ႈလီ တေလႆႈလူႇသင်ဝႃႈ လွၵ်းလၢႆးတႃႇႁၢင်ႈလီၼႆႉ တေလႆႈလူႇသင် တၵႃႇႁဝ်း ၵမ်ႈၽွင်ႈၵေႃႈႁူႉ ၵမ်ႈၽွင်ႈၵေႃႈဢမ်ႇႁူႉၼေႃႈ။ ၵမ်ႈၽွင်ႈဝႃႈ လူႇၶဝ်ႈၶႃႈယဝ်ႉ လူႇၽၵ်းၶႃႈယဝ်ႉ မၼ်းယဝ်ႉယႃႇမူတ်းၶႃႈလူး ၽၵ်းၼၼ်ႉၼႃႇ။ ၸႂ်ႈႁႂ်ႈၵေႃႈ ပႃးႁႂ်ႈၵေႃႈ တီႈၼၼ်ႈၼႃႇ ပႃးၸႂ်ႈပႃး ပေႃးဢမ်ႇလူႇၶဝ်ႈၽၵ်းၵေႃႈ မၼ်းႁၢင်ႈလီၼႆၸႂ်ႈၼေႃႈ။ ၵူၺ်းၵႃႈ တီႈၼႆႈတႄႉ မၼ်းဝႃႈပဵၼ်သိူဝ်ႈၶူဝ်းၼႆဝႃႈ။ ပေႃးႁဝ်းလူႇသိူဝ်ႈၶူဝ်းၼႆ တေႁၢင်ႈလီဝႃႈ ၸၢတ်ႈတေမႃးၼေႃႈ။ ၸၢတ်ႈၼႆႉၵေႃႈႁၢင်ႈလီသေဢမ်ႇၵႃး ၸၢတ်ႈတေမႃး တေႁၢင်ႈလီထႅင်ႈဝႃႈ။ ၸိူဝ်းဢၼ်ႁၢင်ႈၸႃႉ ၸၢတ်ႈၼႆႉၼႆႉ ၶတ်းၸႂ်လူႇသိူဝ်ႈၶူဝ်း ႁၢင်ႈၼမ်ဢိတ်းၼႆဝႃႈ ၸၢတ်ႈၼႆႉႁၢင်ႈၼေႃႈ။ ၸိူဝ်းဢၼ်ႁၢင်ႈလီယဝ်ႉၼၼ်ႉၼႆၵေႃႈ ၼင်ႇတေႁၢင်ႈလီထႅင်ႈ ၸၢတ်ႈတေမႃးၼႆၵေႃႈ လူႇသိူဝ်ႈၶူဝ်းထႅင်ႈၼၼ်ႉၼႃႇ။ ၵူၺ်းၵႃႈ သိူဝ်ႈၶူဝ်းဝႃႈၼႆသေတႃႉၵေႃႈ ဢဝ်ယဵပ်ႉသိူဝ်ႈယဵပ်ႉၶူဝ်းမႃးလူႇတီႈၵျွင်းၼႆႉ ဢမ်ႇၸႂ်ႈၼေႃႈ။ မၼ်းပဵၼ်ၸိူင်ႉႁိုဝ် ၽႃႈၽႅၼ်ႇသိူဝ်ႈၶူဝ်းဝႃႈၼႆ မၼ်းပဵၼ်ၵႂၢမ်းတႆးယူဝ်းယူဝ်းၸိူင်ႉၼႆ ပေႃးမႃးၸၵ်းၽီ မၼ်းပဵၼ် ပေႃးမႃးလူႇတီႈၵျွင်းၵေႃႈ မၼ်းပဵၼ်သင်ႇၵၢၼ်းၶဝ် ၽႃႈၸဵပ်ႉၽႃႈဝႆၶဝ် ၽႃႈၵွပ်ႇၼင်ႈၶဝ် ၽႃႈႁူမ်ႇၽႃႈၼွၼ်း ၽႃႈတၢၼ်းၶဝ်ၸိူဝ်းၼႆႉ ၽႃႈၵင်ႈၽြႃးပဵၼ်ၸဝ်ႈၶဝ်ၸိူဝ်းၼႆႉၼႃႇ ၽႃႈၵင်ႈလုၵ်ႈၶဝ်ၸိူဝ်းၼႆႉ မၼ်းပဵၼ်သိူဝ်ႈၶူဝ်းလၢႆလၢႆၸိူဝ်းၼႆႉၼႃႇ ၵႂၢမ်းတႆးလႄႈဝႃႈသိူဝ်ႈၶူဝ်းၼႆႉ။ ပေႃးဢမ်ႇငေႃႉဢဝ်တီႈပွင်ႇမၼ်း ပွင်ႇဝႃႈ သိူဝ်ႈၼႆႉ ယဵပ်ႉသိူဝ်ႈမႃးလူႇ ယဵပ်ႉၵူၼ်ႈမႃးလူႇ ၵူၼ်းၼႆႉ လႆႈတူဝ်ထၢပ်ႈဝႆႉၼႃႇ။ မႅၼ်ႈဢဝ်ၵေႃႈ မႆႈၶူဝ်းလႆႈ တႃႇလႆႈသိူဝ်ႈ ၸႂ်ႈၼႆ။ မႃးလူႇဝႆႉၼမ်ဝႆႉ ဢဝ်ၼႆႉ 3-4 ၸုမ်း ၸႂ်ႈဝႃႈၼႆ။ ၵမ်ႈၽွင်ႈ မႃးလူႇပႃးၵုပ်ႉၽိူင်းၼႆၵေႃႈ ၸၢင်ႈမႅၼ်ႈဢဝ်ၼႃႇ။ လႆႈတိုဝ်းပၢတ်ႇၶဝ်ႈယဝ်ႉ ၸႂ်ႈဝႃႈၼႆၼႃႇ။ မၼ်းပဵၼ်ၸိူင်ႉၼႆ ပေႃးဢမ်ႇမေႃလူႇၵေႃႈ ၶဝ်မႃးလူႇပႃးပႅင်း ၸႂ်ႈၼႆ ပႅင်းၵေႃႈ ၸၢင်ႈမႅၼ်ႈဢဝ်လီလီယဝ်ႉၵွၼ်ႇၼႃႇ။ ၽိူဝ်ႇဝႃႈ ဝၢႆးမႃး ၸဝ်ႈသြႃႇ ထႃႈၵေႃႈမီးဢႃႈ ၸႂ်ႈၼႆ ၶဝ်မိူဝ်းလူႇပၼ် သိူဝ်ႈၶူဝ်းၸဝ်ႈၼႃႇ ၸႂ်ႈၼႆ ထႃႈလႆႈၶၢမ်ႇလႆႈ သိူဝ်ႈၶူဝ်းလူႇပၼ် သင်ႇၵၢၼ်းၸမ်ႉလူႇ ၸႂ်ႈၼႆ ၸႂ်ႈမဵဝ်းၼႃႇၼႃႇ။ ၵွပ်ႈၼၼ်လႄႈ လူႇသိူဝ်ႈၶူဝ်းဝႃႈၼႆၵေႃႈ သင်ႇၵၢၼ်းၶဝ် ၽႃႈႁူမ်ႇၵူၼ်းဝႆႉ ဢၼ်ၵပ်းၵၢႆႇလူၺ်ႈ ရႁၢၼ်းသင်ႇၶၸဝ်ႈၶဝ် ယိပ်းတိုဝ်းၼၼ်ႉၼႃႇ ၼေႃႈ။ ၸိူဝ်းၼၼ်ႉ ပဵၼ်သိူဝ်ႈၶူဝ်းလၢႆလၢႆ ပေႃးႁဝ်းလႆႈလူႇလႆႈတၢၼ်းၸိူင်ႉၼၼ်ၼႃႇ ၵေႃႈၸူမ်းပၼ်ႁၢင်ႈလီၵႂႃႇၼႃႇ။ ႁၢင်ႈလီၼႆဝႃႈၼႆ ႁဝ်းယူႇလၢႆလၢႆၼႆ မၼ်းတေႁၢင်ႈလီမႃး ဢမ်ႇၸႂ်ႈၵူၺ်းၼႃႇ။ ႁၢင်ႈလီလႆႈ ပေႃးဝႃႈႁဝ်းယူႇလၢႆလၢႆ တေႁၢင်ႈလီမႃးၼႆ ၵူၼ်းႁၢင်ႈၸႃႉ ဢမ်ႇမီးသေၵေႃႉသေ ၵဝ်ၶႂ်ႈႁၢင်ႈလီ ၵဝ်ဝႃႈၼႆ ႁၢင်ႈလီမႃးၵမ်းလဵဝ်ၵေႃႈၼႆၸိုင် မၼ်းဢမ်ႇမီးၵူၼ်းႁၢင်ႈၸႃႉၼႃႇ။ မၼ်းဢမ်ႇၸႂ်ႈၸိူင်ႉၼၼ်လူး။ မိူၼ်ၸိူင်ႉၽြႃးယေႇသု ဝႃႈၼၼ်ၼႃႇ ဢႃႇယုဝႃႇတယေႇသုၶဝ်တႄႉ ၶဝ်ဝႃႈၸိူင်ႉႁိုဝ် ႁၢင်ႈလီႁၢင်ႈၸႃႉၼႆႉ ၵူၼ်းၽၢၼ်ႇၽြႃးၶဝ် ၸဝ်ႈၽၢၼ်ႇသွင်ႇမႃးပဵၼ်မူတ်းၼႆလူး။ ပေႃးၼၼ် ႁဝ်းဝႃႈၼႆၵေႃႈ ၽြႃးၶဝ်ပဵၼ်ၸႂ်ၵေႃႉ ၵူၼ်းႁၢင်ႈၸႃႉ သမ်ႉၽၢၼ်ႇသွင်ႇဢီႈသင် မၼ်းၽၢၼ်ႇသွင်ႇႁၢင်ႈလီမူတ်းမူတ်း ႁဝ်းဝႃႈၼႆၼႃႇ။ ပေႃးဝႃႈၼႆ ၽြႃးၼႆႉ မီးဝႆႉတႃႇၽဵင်ႇ ၵမ်ႈၽွင်ႈ ႁၢင်ႈၸႃႉ တႃႁၢင်ႈၸၢၼ်း ၵႂႃႇၵၢင်ဝၼ်း ဢဝ်မႃးၸွမ်းၶဝ်မေႃး ၶဝ်ႁႂ်ႈလႅဝ်လူမ်းၸွမ်းထူဝ်းၵၼ်ၼႃႇ ၶုင်ဝူဝ်းဝူဝ်းလႅၼ်ႈပၢႆႈၼႃႇ တႃႁၢင်ႈၸႃႉမၼ်းၼၼ်ႉ ငၢႆႈငၢႆႈလူးၼႆ။ ၽြႃးၶဝ်ၼၼ်ႉ သမ်ႉၽၢၼ်ႇသွင်ႇ ႁၢင်ႈၵူၼ်းႁၢင်ႈၸႃႉၸိူဝ်းၼၼ်ႉ ၵူၼ်းဢၼ်ယၢပ်ႇၵူၼ်းၽၢၼ်ၸိူဝ်းၼၼ်ႉ ၽၢၼ်ႇသွင်ႇဢီႈသင်ၼႆ ၶဝ်ဢမ်ႇၸၢင်ႈတွပ်ႇၸိူင်ႉႁိုဝ်ၼႃႇ။ ၼၼ်ႉတႄႉ ၸၢင်ႈဝႃႈၸိူင်ႉဝႃႈၼႆၼၼ်ႉၼႃႇ။ ၽြႃးပဵၼ်ၸဝ်ႈတႄႉ ဝႃႈၸိူင်ႉၼၼ်လူး၊ ၽြႃးပဵၼ်ၸဝ်ႈ သမ်ႉဝႃႈၸိူင်ႉႁိုဝ်၊ ဢိင်တီႈႁၢင်ႈလီႁၢင်ႈၸႃႉၼႆႉတႄႉ မၼ်းဢိင်တီႈၵၢၼ်ငၢၼ်းႁဝ်းႁဵတ်းၼၼ်ႉ ၼႆဝႃႈ။ ၵၢၼ်ငၢၼ်းႁဝ်းႁဵတ်းၼၼ်ႉ ပေႃးႁဝ်းၶႂ်ႈႁၢင်ႈလီၵေႃႈ လူဝ်ႇယိူၼ်ႉၵၼ်ႈတေႃးသႃႉ၊ ယႃႇပေၵႆႉၸႂ်လမ်၊ ယႃႇပေၵႆႉထုပ်ႉၵႆႉမၢင်ပိူၼ်ႈဝႃႈ။ ပေႃးႁဝ်းၵႆႉထုပ်ႉၵႆႉမၢင်ပိူၼ်ႈလႄႈသင် ၵႆႉလႃႇပိူၼ်ႈလႄႈသင်ၼႆ ၵႆႉႁဵတ်းႁႂ်ႈပိူၼ်ႈႁၢင်ႈၸႃႉလႄႈသင်ၼႆ ၼႆႁဝ်းတေလႆႈႁၢင်ႈၸႃႉသေဢမ်ႇၵႃး ၸၢတ်ႈၼႃႈတေမႃးၼႆႉ ႁဝ်းတေလႆႈတုၵ်ႉၶၽၢၼ်ၸႂ်ဝႃႈ။ မိူၼ်ၸိူင်ႉႁဝ်းၵႆႉဢဝ်ၽႃႉထၢၵ်ႇဝႆႉၼႆၼေႃႈ၊ ၵမ်းဝႃႈထၢၵ်ႇၶႃဝူဝ်း ၵမ်းထၢၵ်ႇၶႃမႃ ၵမ်းထၢၵ်ႇၶႃမႅဝ်း ၵမ်းဝႃႈထႅပ်းႁၢင်ပႅတ်ႈႁႂ်ႈၼႆ ႁဵတ်းႁႂ်ႈမၼ်းတုၵ်ႉၶသေမဵဝ်းမဵဝ်း တၢႆတႄႉဢမ်ႇဢဝ်တၢႆ ႁဵတ်းႁႂ်ႈမၼ်းတုၵ်ႉၶလၢႆလၢႆၼၼ်ႉၼႃႇ။ ပေႃးပဵၼ်ၼႆ ၸၢတ်ႈတေမႃးၼႆႉ ႁဝ်းပဵၼ်ၵူၼ်းမႃးၵေႃႈ ဢင်ႇၵႃႇလၵ်ႉၶၼႃႇ တဵမ်တဵမ်ထူၼ်ႈ။ ၵမ်းဝႃႈမီးမိုဝ်းၵေႃႈ တဵမ်တဵမ်ၽၢၵ်ႇၶႃႈၼိဝ်ႉ၊ ၵမ်းဝႃႈမီးသီႇၼိဝ်ႉ ၵမ်းဝႃႈမီးသၢမ်ၼိဝ်ႉ ၵမ်းဝႃႈမီးၼိဝ်ႉပၢႆပွတ်းႁႂ်ႈၼႆၵေႃႈမီး။ ၵမ်းဝႃႈသမ်ႉမီးသီႇၼိဝ်ႉ ဢဝ်ၵုတ်းဝႆႉၼႆၼႆ လူဝ်ႇႁႂ်ႈၵွင်ႈၼႆႉ ၶႅမ်ႉၼႃႇ ပိူင်ႈပိူင်ႈပိူင်ႈၼႆ မီးၼိဝ်ႉၼေႃႈၼႃႇ။ ၸိူဝ်းၼၼ်ႉ မိုဝ်းပုတ်း ပိူၼ်ႈဝႃႈၼၼ်ၼႃႇ။ မၼ်းၸိူင်ႉၼၼ်ၼႆ ၵမ်ႈၽွင်ႈဝႃႈ တႃၼႆႉၵေႃႈ ၽၢင်တႅင်ႇ ၽၢင်သုင် ၽၢင်ယႂ်ႇ ၽၢင်လဵၵ်ႉ ၼႆၵေႃႈမီး။ ၶူးၼင်ၸိူဝ်းၼႆႉၵေႃႈ ယႂ်ႇၵေႃႈယႂ်ႇၵူၼ်း မွင်လဵၵ်ႉၵေႃႈလဵၵ်ႉၵူၼ်း ၵေႃႈတႄႉတႃၵေႃႈမီး။ ၵမ်ႈၽွင်ႈ ၶူးၼင်ၵူင်းၵေႃႈ ၸၢင်ႈမီးၼၼ်ႉၼႃႇ။ မိၼ်ႁူၼႆႉ ၵမ်ႈၽွင်ႈ လဵၵ်ႉလဵၵ်ႉၵၼ် ၵေႃႈတေမီးဢိတ်းဢွၼ်ႇၼႆၵေႃႈမီး။ ၵမ်ႈၽွင်ႈ ယႂ်ႇဝႃႈယႂ်ႇ ၵေႃႈယႂ်ႇတႄႉ ၵျႃႉ ပိူၼ်ႈဝႃႈ ပုင်ႇသႃႇတွင်ဢွၵ်ႇမႃး သမ်ႉဝႃႈၼႆလူး။ ပေႃးမိၼ်ႁူယႂ်ႇတႄႉ ၵျႃႉဢွၵ်ႇၼႃႇ လၵ်ႉၶၼႃႇၵူၼ်းမီးပိင်ႇၺႃႇ။ ပေႃးမိၼ်ႁူလဵၵ်ႉလဵၵ်ႉၼႆ ၵေႃႈၸႂ်ႈၵၢၼ်ၼေႃႈၼႃႇ မိၼ်ႁူမႅဝ်းၼႃႇ။ မၼ်းဢမ်ႇၶႅမ်ႉၼၼ်ႉၼႃႇ ဝႃႈၼၼ်။ ၸိူဝ်းၼႆႉလႄႈ မၼ်းဢိင် ဢၼ်ႁဝ်းလႆႈႁဵတ်းလႆႈသၢင်ႈမႃး ၵၢၼ်လီၵုသူဝ်ႇၼၼ်ႉၼႃႇ မၼ်းဢမ်ႇၸႂ်ႈဝႃႈ ႁဝ်းယူႇလၢႆလၢႆ တေပဵၼ်မႃးၵူၺ်း ဢမ်ႇၸႂ်ႈလူးၼေႃႈ။ ပေႃးႁဝ်းၵႆႉလႃႇပိူၼ်ႈၼႆၵေႃႈ သူပ်းမိတ်းၼၼ်ႉၼႃႇ။ ပေႃးၵိူတ်ႇမႃး ၸႂ်လႆႈမႃး သူပ်းမၼ်းမီးလူင်းဝႆႉ ၼေႃႈ။ ၵႂႃႇၸုပ်ႈၽႂ်မႄႈၵေႃႈ ပဵၼ်လႆႈ မႄႈၶဵင်ႇမၼ်း ၸၢင်ႈၶဵင်ႇဢဝ်လူး မႄႈလႃႇ သူပ်းမိတ်းၼႆႉ။ ၵမ်ႈၽွင်ႈၼႆႉ သူပ်းမိတ်းၸၢတ်ႈၵွၼ်ႇၼႆၵေႃႈ မႃးမိတ်းဢဝ်ၸၢတ်ႈၼႆႉၵေႃႈ ၸၢင်ႈမီးၼႃႇ။ မႃးမိတ်းၸၢတ်ႈၼႆႉ ၸိူင်ႉႁိုဝ်ၼႆ ဢဝ်ၽဝ်ၵႆႉၵႂႃႇႁဵတ်းသူၼ်ၼႆႉ ႁဵတ်းၸွမ်းထိူၼ်ႇၸွမ်းၶိူဝ်း ၵႂႃႇလႃႇၵၼ်ၼႂ်းသူၼ်ၼၼ်ႉၼႃႇ။ ပေႃးလႃႇၵၼ် လီဢမ်ႇလၵ်ႉဝႃႈၼႆၸိုင် ၽီၵေႃႈၶၢၼ်ႉထွမ်ႇၶၢၼ်ႉငိၼ်းၼႃႇ။ မၼ်းမေႃယူႇသူပ်းမၼ်းၼႆႉ ဢဝ်မိတ်းဝႆႉလႄႈဝႃႈၼႆ။ ဢဝ်သူပ်းႁဝ်းမိတ်းဝႆႉၼၼ်ႉၼႆ မၼ်းတိုၼ်းႁၢႆဝႆႉ။ ၽီတီႈလႂ်မႃးႁဵတ်း ႁဝ်းသမ်ႉႁူႉလူး တႃႇတေၵႂႃႇတွင်းပၢၼ်ႇၶိုၼ်းၼၼ်ႉ ႁဝ်းဢမ်ႇႁၼ်တီႈမၼ်းလူး။ ၵဝ်မႃးႁဵတ်းၼႆ ၽႂ်ဢမ်ႇဝႃႈလွင်ႈၽီၸိူဝ်းၼၼ်ႉၼႃႇ။ ၵႂႃႇယူႇဝႆႉၼႆယဝ်ႉဝႃႈၼႆ မီးၵေႃႈ မီးၽီတေႃႇပေႃးတၢႆ ၵမ်ႈၽွင်ႈၵေႃႈ ၽီၶဝ်တႅပ်းတတ်းမၢႆဝႆႉဝႃႈ ပေႃး 2 လိူၼ် ၸင်ႇႁၢႆႁၢႆဢႃႈ၊ 3 လိူၼ် ၸင်ႇႁၢႆႁၢႆဢႃႈ။ ပေႃးၵႆႉလႃႇထႅင်ႈၵေႃႈ ယႃႇပၼ်ႁၢႆသေပွၵ်ႈ သမ်ႉဝႃႈၼႆယဝ်ႉၼႃႇ။ ပေႃးသူပ်းမိတ်းယဝ်ႉ ပေႃးလႃႇထႅင်ႈၵေႃႈ တႃမိတ်းၸွမ်းထႅင်ႈလႄႈ သမ်ႉဝႃႈ တႃၵေႃႈမိတ်းၸွမ်းထႅင်ႈ။ သႂ်ႇမႃး ၵႆႉလႃႇထႅင်ႈ ၵူၼ်းၼႃႇၵေႃႈ မိတ်းထႅင်ႈ ႁႂ်ႈၶဝ်ၼႆႉ ဢဝ်မိတ်းၸႂ်ႉလူင်းမူတ်း။ မိၼ်ႁူၵေႃႈ မိတ်းထႅင်ႈၼႆ ပဵၼ်ဢၼ်ၼၼ်ႉၼႃႇ ပဵၼ်ဝႃႈလႆႈဝႆႉ။ ၸိူင်ႉၼႆၼႆႉ ဝႃႈၽီၶဝ်ၼႆႉ တေတူၺ်းပႃးၼႃႇ ၼႂ်းၵူၼ်းႁဝ်းၼၼ်ႉၵေႃႈ ၵွပ်ႈပိူဝ်ႈၼၼ်လႄႈ ဢၼ်ပေႃးၶႂ်ႈႁၢင်ႈလီၼႆၵေႃႈ ႁဝ်းလူဝ်ႇလႆႈယိူၼ်ႉၵၼ်ႈ လွင်ႈတေႃးသ လွင်ႈထႃႉ လွင်ႈလႃႇၵၼ် သေလႄႈ ဢမ်ႇၵႃး လွင်ႈထုပ်ႉလွင်ႈမၢင်ၵၼ် ထုပ်ႉၵူၼ်းဝႃႈ ထုပ်ႉလုၵ်ႈဢွၼ်ႇဝႃႈ ထုပ်ႉလုၵ်ႈဝူဝ်းတူဝ်ၵႂၢႆး သေဢမ်ႇဝႃႈ ႁဵတ်းႁႂ်ႈပိူၼ်ႈၶၢၼ်ၸႂ်လၢႆလၢႆ ဢဝ်တၢႆလႄႈသင် ၵမ်ႈၽွင်ႈဝႃႈ ဢဝ်ၶၢၼ်ၸႂ်လၢႆလၢႆၵူၺ်း ပေႃးဢဝ်တၢႆလႆႈ ပဵၼ်သင် သမ်ႉပဵၼ်ၸႂ်ၵေႃႈၼၼ်ႉၼႃႇ ဢဝ်တၢႆၵေႃႈဢမ်ႇလႆႈၵေႃႈ ဢသၢၵ်ႈပွတ်းၼၼ်ႉၼႃႇ ဢဝ်တၢႆလႆႈ ႁဝ်းၶႃႈတေဢမ်ႇဢဝ်ႁၢင်ႈၸႃႉၶႃႈလူး ပေႃးမၢင်ၵေႃႈယဝ်ႉ ဢမ်ႇလႆႈၶႃႈ သမ်ႉဝႃႈၼႆ ၼၼ်ႉၵေႃႈဢမ်ႇလႆႈၵေႃႈၼႃႇ မၢင်ၵေႃႈယဝ်ႉ ၵမ်းလဵဝ်ၼႆၵေႃႈ ဢသၢၵ်ႈႁဝ်းပွတ်းၵမ်းလဵဝ်ၼၼ်ႉၼႃႇ။ ၵမ်းၼႆႉ ပိူင်ၼိုင်ႈၵေႃႈ ႁႂ်ႈလူဝ်ႇသိုဝ်ႉလူဝ်ႇ ႁႂ်ႈၵႆႉလူဝ်ႇသိူဝ်ႈၶူဝ်းၼႆၼၼ်ႉၼႃႇ။ ၵူၺ်းမၼ်းၵေႃႈမီးယူႇ ဢၼ်လႆႈလူႇသိူဝ်ႈၶူဝ်း လႆႈႁၢင်ႈလီ ပိူၼ်ႈတူၺ်းပွမ်ၶၢင်ႇလႆႈ ၵူၼ်းၵေႃႉလႂ်ၵေႃႈ ၵူၼ်းလူမ်ႉၵႂႃႇ ၵေႃႉလႂ်ၵေႃႉၼၼ်ႉဝႃႈၼၼ် ၼၢင်းဢုပရႃႇဝုၼ်ႇဝႃႈၼၼ် ႁဝ်းၸဝ်ႈမႃးႁေႃးပွင်ၼႃႇ မိူဝ်ႈပွႆးၵထိင်ႇ ပူၼ်ႉမႃးလၢႆပီယဝ်ႉၼႃႇ။ ၼၢင်းဢုပရႃႇဝုၼ်ႇဝႃႈၼႆႉ ၸၢတ်ႈ ပၢၼ်ၵွၼ်ႇမၼ်းၼၢင်းၼၼ်ႉၼႆႉ ပဵၼ်ၵူၼ်းတုၵ်ႉၶၶၢၼ်ၸႂ်ၼႃႇ။ တႃႇၵိၼ်ၸၢင်ႈၵိၼ်ငႃႈပိူၼ်ႈ သၵ်ႉထူဝ်းလွႆးၽႃႈပိူၼ်ႈ ၵူႈဝၼ်းၵူႈၶိုၼ်းၼႆႉၼႆ ထိုင်ၼင်ႇပွၵ်ႈမႃးၼႆႉ ၽြႃးပဵၼ်ၸဝ်ႈ ပၸ်ႉၸေႇၵပုတ်ႉထႃႉၼႆႉ ၵႂႃႇၼႂ်းထိူၼ်ႇၼႂ်းၶိူဝ်း သမ်ႉၵႂႃႇၺႃးၸူၼ်ဝႃႈ။ ၸူၼ်ၼႆႉၵေႃႈ ၽြႃးဢမ်ႇဝႆႉလူး မၼ်းဝႆႉသင် ၵႂႃႇၸူၼ်ဢဝ်ၽြႃးၶဝ်ၼႆႉ။ ၽြႃးၼႆႉ ၼႆၵေႃႈ ၶဝ်ႁူႉၼေႃႈ ၽြႃးပဵၼ်ၸဝ်ႈ ပၸ်ႉၸေႇၵပုတ်ႉထႃႉ မၼ်းမီးသင် ငိုၼ်းမီးၶမ်း မီးၽြႃးမဵဝ်းၼႆႉ လူဝ်ႇၸူၼ်ဢဝ်သင်ႇၵၢၼ်းၼေႃႈ သမ်ႉဝႃႈၼႆ။ ၸူၼ်ဢဝ်သင်ႇၵၢၼ်းၼႃႇ တဵၵ်းၵၢင်ႉၸမ် ၸူၼ်ဢဝ်သင်ႇၵၢၼ်းမၼ်းၸဝ်ႈ။ မၼ်းၸဝ်ႈၵေႃႈ ဢမ်ႇၸၢင်ႈႁိုဝ် ထွတ်ႇပၼ်မူတ်းယဝ်ႉ သင်ႇၵၢၼ်းၵေႃႈ သင်ႇၵၢၼ်းထွတ်ႇပၼ်မူတ်း ၵိုတ်းတူဝ်လၢႆၵေႃႈ ပႆဢွၵ်ႇမႃးၼႂ်းထိူၼ်ႇ ၸၢင်ႈႁိုဝ် တေမႃးႁွတ်ႈတီႈဝၢၼ်ႈၵူၼ်း တေမႃးလူႇၶၢၼ်ႇသင်ႇၵၢၼ်း တေၶဝ်ႈဝၢၼ်ႈဢဝ်သင်ႇၽတ်းၶဝ်ႈ ယၢပ်ႇၸႃႉတီႈႁိုဝ်ၼႆ ၵေႃႈဢဝ်မႂ်မႆႉဢၼ်ယႂ်ႇဢိတ်း မိူၼ်ၸိူင်ႉမႂ်မႆႉသၵ်းမႆႉတိုင်ႇၶဝ်ၸိူဝ်းၼၼ်ႉၼႃႇ မႃးဢဝ်ၶိူဝ်းၼႆႉ သၢၼ်ၽွတ်ႈသွႆႈ ပဵၼ်သွႆႈပဵၼ်သွႆႈ ဢဝ်မႃးပူဝ်ႉၸွမ်းတူဝ်ၸဝ်ႈ မႃးဝဵၼ်းၵဵဝ်ႇၸွမ်းတူဝ်ၸဝ်ႈယဝ်ႉ မႃးႁိမ်းဝၢၼ်ႈၵူၼ်းၼၼ်ႉၼႃႇ။ လိူၵ်ႈလႄႈ ဝၼ်းၼၼ်ႉ ဢၼ်ပဵၼ်ၼၢင်းဢုပရႃႇဝုၼ်ႇ ဢၼ်ဝႃႈၼႆႉသမ်ႉ မႄႈလဵင်ႉပေႃႈလဵင်ႉၶဝ်ၼၼ်ႉ မၼ်းႁဵတ်းၵၢၼ်မႅၼ်ႈၼႃႇၼႆလႄႈ ႁဵတ်းၵၢၼ်ၸိုဝ်ႈသႂ်ၼႃႇ ၵႆႉၼႃႇ ၼၢင်းၼႆႉလီၼႃႇ ဝႃႈၼႆသေ ၶဝ်သိုဝ်ႉတွၼ်ႈပၼ်ၶူဝ်းမၼ်းၸုမ်ႇၼိုင်ႈဝႃႈ ၶူဝ်းမႂ်ႇၼႃႇ။ ၵမ်းၼႆႉ မၼ်းၼၢင်းၵေႃႈ ပိူၼ်ႈၼႆႉ တေလႆႈၼိုင်ႈၶူဝ်းမႂ်ႇယဝ်ႉ ၼႆၵေႃႈ ဢၢပ်ႇၼမ်ႉ သီတူဝ်သီၶိင်း လီငၢမ်း တီႈတႃႈၼမ်ႉ တေၵႆႉၼုင်ႈဝႃႈၼႆ ဢဝ်ၶူဝ်းမၼ်းၵႂႃႇတီႈၼၼ်ႈၼႆ ၵႂႃႇပႆၼုင်ႈ ၵႂႃႇတူၺ်းဢၢပ်ႇၼမ်ႉဢၢပ်ႇသင်ၼၼ်ႉၼႃႇ။ ၵမ်းၼႆႉ ၽြႃးပဵၼ်ၸဝ်ႈ ပၸ်ႉၸေႇၵပုတ်ႉထႃႉၵေႃႈမႃး မၼ်းၵေႃႈႁၼ်ၼၼ်ႉၼႃႇ ဢူဝ်ႈ ဢၼ်ၼႆႉပဵၼ်သင်ဢၼ်ၼႆႉ ၶူဝ်းၵေႃႈဢမ်ႇၼုင်ႈဢဝ် ဢဝ်မႃးမႆႈဢဝ်ဝဵၼ်းမႃး ဝႃႈပဵၼ်ဢၼ်ၼႆႉၼႆ မၼ်းၼၢင်းၵေႃႈ ၶုပ်ႉဝႆႈထၢမ်တူၺ်း ၽြႃးပဵၼ်ၽႂ် ပဵၼ်သင်ၶႃႈၼႆ ႁဝ်းပဵၼ်ၽြႃးပဵၼ်ၸဝ်ႈ ပၸ်ႉၸေႇၵပုတ်ႉထႃႉ ၼႆ ႁဵတ်းသင် သင်ႇၵၢၼ်းၽြႃးပဵၼ်ၸဝ်ႈ မီးၶႃႈလႃႇၼႆ ၸူၼ်မႃးၸူၼ်ဢဝ်ၵႂႃႇယဝ်ႉ ဢမ်ႇၸႂ်ႈ ႁဝ်းမီးသင်ႇၵၢၼ်းယဝ်ႉ မိူဝ်ႈလဵဝ်ၼႆႉၼႆ ၵမ်းၼႆႉ မၼ်းၼၢင်းၵေႃႈ ဢဵတ်းလူၼႃႇ ၶႂ်ႈလူၼႃႇ ဢဝ်ၵမ်းၼႆႉၼႃႇ။ ၶဝ်မီးၽႅၼ်ႇဝႆႉၼၼ်ႉၼႃႇ ဢဝ်ၵေႃႈပဵၼ်ၼၼ်လႄႈ ဢဝ်ၽႅၼ်ႇၼၼ်ႉၵႂႃႇလူႇပၼ် ၽြႃးပဵၼ်ၸဝ်ႈ ပၸ်ႉၸေႇၵပုတ်ႉထႃႉသေ ၽြႃးပဵၼ်ၸဝ်ႈ ပၸ်ႉၸေႇၵပုတ်ႉထႃႉၵေႃႈ ႁပ်ႉဢဝ်ဝႆႉၼုင်ႈဝႆႉ။ ဢဝ်ပဵၼ်သင်ႇၵႃႇၼၼ်ႉ ဢဝ်ၵႂႃႇယွမ်ႉၵႅၼ်ႇလၢင်း ဝႃႈၼၼ် ၵႂႃႇဢဝ်ၼမ်ႉမၢၵ်ႇလၢင်း ၼမ်ႉၵႅၼ်ႇလၢင်းၸိူဝ်းၼၼ်ႉ မႃးၶိုၼ်ႈမႃးတူမ်ႈ ယွမ်ႉႁဵတ်းပဵၼ်သင်ႇၵႃႇၼႆ ဝႆႈၵႂႃႇ။ မၼ်းၼၢင်းယွၼ်းသူးၸိုင် ၶႃႈၼၢင်းၼႆႉ ပဵၼ်ၵူၼ်းတုၵ်ႉၶၶၢၼ်ၸႂ်ၼႃႇ တီႈၶႃႈ လႆႈၵိၼ်ၸၢင်ႈၵိၼ်ငႃး လွႆးၶူဝ်းလွႆးလဵင်ႉ ပိူဝ်ႈလူႇၵူႈၸဝ်ႈၼႂ်ဝၼ်းၶမ်ႈ ၶႃႈပဵၼ် ၶႃႈၼၢင်းႁဝ်းယွၼ်းသူး ႁႂ်ႈမၢၵ်ႈမီးလီ ပဵၼ်ၵႃႈတဵင်ႈၶႅၼ်းသႃႇသိင်ႇ ၵႃႈၸႃႇတေမႃးၼႆႉ ႁႂ်ႈပဵၼ်ၼၢင်းႁၢင်ႈလီတီႈသုတ်း ၼႂ်းဝၢၼ်ႈၼႂ်းမိူင်း ၽိူဝ်ႇၽယႃးတေမႃးတူႉတႅၵ်ႈလႆႈ ၵူၼ်းၸၢႆးၼႆႉ ပေႃးမႃးတူၺ်းၶႃႈၼႆႉ ႁႂ်ႈပေႃးပဵၼ်လူၵ်ႈမၼ်းၵေႃႈလႆႈ ၵေႃႉၼၼ်ႉသေၵမ်းၶႃႈၼႆ ယွၼ်းသူးၸိူင်ႉၼၼ်လူး။ ၽိူဝ်ႇပဵၼ်မႃးၸႃႇတေမႃးၼႆႉ ပဵၼ်တႄႉႁၢင်ႈလီ တႄႉႁၢင်ႈလီဝႃႈၼႆ ၽႂ်တူၺ်းၼႆႉ ပေႃးဝႃႈ ဢယွႆႇသၢဝ်ၶိုၼ်ႈမႃးၼႆႉ ၽႂ်တူၺ်းတိုၼ်းလႆႈဝႃႈ မၢၵ်ႇတႃၸိူဝ်းၽၢႆႇဝႃႈ ဝႅၼ်တူၺ်းၼိုင်ႈၵမ်းၼႆႉၵေႃႈ ၶူၼ်ပွင်ႇငၢၼ်း ပွင်ႇငၢၼ်းၶမ်ၵႂႃႇၼိုင်ႈၵမ်းၵေႃႈၼႆႉ ၽိၼ်ႇလူင်ၵေႃႈ ၵေႃႈလႆႈၵေႃႈၼၼ်ႉၼႃႇ မၼ်းမႃးတိူဝ်ႉၸႂ်ၼႃႇလႃႈ ၼၼ်ႉဝႃႈ ပဵၼ်ၸိူင်ႉႁိုဝ် ႁူႉၼေႃႈ ထၢတ်ႈမၼ်းပၼ်မႃးၸိူင်ႉၼၼ်ၼႃႇ။ ၵေႃႈမၼ်းလႄႈ ၼႆႉၵေႃႈ ပၼ်ဢႃႇယုႁၢင်ႈလီမႃး ႁႂ်ႈလူႇသိူဝ်ႈလူႇၶူဝ်း ပေႃးႁဝ်းၶႂ်ႈႁၢင်ႈလီ ႁႂ်ႈလူႇသိူဝ်ႈလူႇၶူဝ်း လူႇ ယဵၼ်းၵၼ်ပႃးတေႃးသၼႆႉ ၽြႃးပဵၼ်ၸဝ်ႈႁေႃးဝႆႉၼႆယဝ်ႉ။ ၵမ်းၼႆႉ ယင်းဝႃႈ ၶုၼ်ၽီမႃးတွင်ႈထၢမ် ၽြႃးပဵၼ်ၸဝ်ႈထႅင်ႈၸိူင်ႉႁိုဝ်ၼႆ ပေႃးႁဝ်းၶႂ်ႈၵတ်းၶႂ်ႈယဵၼ်ၼႆ တေလႆႈလူႇတၢၼ်းဢီႈသင်တီႈၶႃႈ ၽြႃးပဵၼ်ၸဝ်ႈႁဝ်းၼႆ။ ၽြႃးပဵၼ်ၸဝ်ႈဝႃႈ လူႇလႆႈယူႇ လူႇၶိူင်ႈၶီႇ တၵႃႇၶုၼ်ၽီ ပေႃးႁဝ်းလူႇၶိူင်ႈၶီႇၼႆ ပၼ်တၢင်းၵတ်းယဵၼ်ၼႆ။ ၶိူင်ႈၶီႇဢၼ်ဝႃႈၼႆႉ ပဵၼ်သင်ၼႆ လေႃႉၶဝ် ၵႃးၶဝ် ထေႃႈၶဝ် လူတ်ႉၶဝ် ႁိူဝ်းမိၼ်ၶဝ် ႁိူဝ်းသၢင်ႇၽေႃးၶဝ် ဝေႃးယဵၼ်ႇၶဝ် ပိူၼ်ႈႁၢမ်ၵႂႃႇၸိူဝ်းၼၼ်ႉၼႃႇ။ မိူၼ်ၼင်ႇ ၸဝ်ႈဝုၼ်းၸုမ်ႉမၼ်းၼႃႇ၊ ၸဝ်ႈဝုၼ်းၸုမ်ႉ ၸဝ်ႈသိၼ်ထမ်းဝုၼ်းၸုမ်ႉ ပွင်ၵႂႃႇတၢင်းၼႆႉ လူတ်ႉဝႃႈၵႃးဝႃႈ ၸိူဝ်းၼႆႉ မၼ်းၸဝ်ႈၶၢၼ်ႉၶီႇၼႃႇ မဵၼ်ႁၢႆဝႃႈ သုၵ်ႉသၵ်ႉဝႃႈၼႆ ပိူၼ်ႈလႆႈဢဝ်ႁဵတ်းသၢၼ်ၶေႇၼႆႉ ဢဝ်မႃးႁပ်ႉ မိူၼ်ၸိူင်ႉဝႃႈ တၵႃႇၶဝ် တေမိူဝ်းႁပ်ႉ ၸဝ်ႈဝုၼ်းၸုမ်ႉမႃးတီႈၼႆႈ ၸဝ်ႈဝုၼ်းၸုမ်ႉမႃးမီးတီႈပၢင်လူင် ၼႂ်းဝဵင်း မိူဝ်ႈလဵဝ်ၼႆႉၼႆ ဝႃႈၼၼ် သၢၼ်ၶေႇၶႅမ်ႉၶႅမ်ႉၼႆႉ ၸိူင်ႉၶဵင်ႇတၢင်ႇ ႁဵတ်းႁႂ်ႈၶၢင်ႇၶၢင်ႇၼႆႉၵေႃႈ ဢဝ်မွၵ်ႇၼွၼ်းၶိူၼ်ႈ သင်ၶၢပ်ႈၶႅမ်ႉၶႅမ်ႉၼႆႉ ၵူၼ်းၸၢႆး ၼိုင်ႈၶူဝ်းတႆး တူၺ်းၵၼ်လဵင်ႉငၢမ်းၼႆႉ မိူဝ်းႁပ်ႉမႃးၼၼ်ႉၼႃႇ ႁႃမႃးၼႂ်းဝေႃးၼၼ်ႉၼႃႇ ဢဝ်ၵုသူဝ်ႇမၼ်းၼၼ်ႉၼႃႇ ၵဝ်ႁိမ်ၵၼ်ႁၢမ် မႂ်းႁိမ်ၵၼ်ႁၢမ် ၵျေႃႇၼႃႇ လူး မၼ်းၸဝ်ႈၵေႃႈ ယူႇၼိူဝ် ႁႃယူႇၼိူဝ်ၶီႇမႃးၸိူင်ႉၼၼ်ၼၼ်ႉ ၸိူင်ႉၼၼ်ၵေႃႈ ပွင်ႇဝႃႈ ႁဝ်းလူႇပၼ်ၶိူင်ႈၶီႇ ၸူဝ်ႈၵႅပ်ႉၸူဝ်ႈၵမ်းၼၼ်ႉၼႃႇ သင်ပဵၼ်လႆႈတႄႉ ၵႂႃႇလႂ်ၵေႃႈ ႁၢမ်ဝႆႉၼႃႇ တႄႉ ၶဵၼ်းၵျႃႉၼေႃႈ မၼ်းပဵၼ်လႆႈၼေႃႈလူး။ ပေႃးၶိုၼ်ႈလွႆၼႆတႄႉ မၼ်းႁိူဝ်ႉႁိူဝ်ႉတႅၵ်ႇဢဝ်ၼႆ ၶၢမ်ႇလႆႈၼႃႇ။ တၢင်းဢဝ်ၶိုၼ်ႈလွႆၵေႃႈ ဢဝ်လူင်းႁူၺ်ႈ တင်းဝၼ်းတင်းၶိုၼ်းၼႆႉ ၶၢမ်ႇလႆႈ။ ၵွပ်ႈၼၼ်လႄႈ လူႇၶိူင်ႈၶီႇဝႃႈၼႆ မိူၼ်ၸိူင်ႉႁဝ်းဝႃႈ တီႈၵျွင်းလူႇထူဝ်ႈလမ်းၼိုင်ႈၼႆၵေႃႈ လူႇပၼ်ထူဝ်ႈ ၼၼ်ႉၼႃႇ တႃႇသင်ႇၶႃႇၶဝ်ၸဝ်ႈၸႂ်ႉ လူႇၵႃးလမ်းၼိုင်ႈၼႆၵေႃႈ သိုဝ်ႉပၼ်လူႇၵႃး ၼၼ်ႉၼႃႇ။ ပေႃးဝႃႈလူႇလူတ်ႉၼႆၵေႃႈ သိုဝ်ႉလူႇပၼ်လူတ်ႉ၊ လူႇလူတ်ႉထိပ်ႇၼႆၵေႃႈ သိုဝ်ႉလူႇလူတ်ႉထိပ်ႇ ၼၼ်ႉၼႃႇ။ လူႇလေႃႉ ၸဝ်ႈသြႃႇႁဝ်းၼႆၵေႃႈ လူႇပၼ်လေႃႉ လူႇပႃးဝူဝ်းမႃးၼႆၵေႃႈၼႃႇ။ ၸဝ်ႈသြႃႇမီးလေႃႉမီးဝူဝ်း ၵေႃႈတႄႉ ၵႂႃႇပၢၼ်ႇၵပ်းသွၼ်းၵေႃႈ ၶီႇလေႃႉဢဝ်ၼႃႇ။ သီႇဝူဝ်းလမ် တမ်ဝူဝ်းၵႅင်ႈၵႂႃႇလွႆးလွႆးဢႃႈၼႃႇ။ ၸဝ်ႈသြႃႇႁဝ်းမႃးဝႆႉၼႆႉ ၽိူဝ်ႇလေႃႉတူၺ်း ၶႅမ်ႉၵူၼ်းလေႃႉ သမ်ႉမႃးတူမ်ႈတွင်းဢဝ်ၵႂႃႇ ပေႃးႁၼ်လေႃႉႁႆႈဢေႃႈႁႆႈပၢၼ်ႇၼႂ်းၵႃးမွၵ်ႇၽႃႉပိဝ်ၼၼ်ႉၼႃႇ လေႃႉႁႆႈဢေႃႈႁႆႈပၢၼ်ႇၼႂ်းၵႃးမွၵ်ႇၽႃႉပိဝ်ၼႆႉ ၶႂ်ႈၶူၼ်ႉၼႃႇ ၶႅမ်ႉၵူၼ်းလေႃႉ ပေႃးတူမ်ႈတွင်းဢဝ်ၵႂႃႇ လေႃႉၶၢင်ၵေႃႈ တေၵႂႃႇၵႃႈမိူင်းၵႂၢင်ႈၵွၼ်ႇၼႆ ပဵၼ်ၼၼ်ၼၼ်ႉၼႃႇ။ လူႇဢၼ်ၶိူင်ႈၶီႇၼႆႉဝႃႈ ၶိူင်ႈၶီႇၼႆႉလႆႈသဵင်ႈဝႃႈ ပေႃးႁဝ်းပဵၼ်လႆႈ ပေႃးႁဝ်းလူႇပၼ်လႆႈၸိုင်ၼႆ မၼ်းပၼ်တၢင်းၵတ်းယဵၼ်ၼႃႇ။ ပေႃးႁဝ်းပဵၼ်လႆႈၵေႃႈ လူႇပၼ်တႄႉတႄႉၼႃႇ၊ ပေႃးႁဝ်းဢမ်ႇပဵၼ်လႆႈၵေႃႈ လူႇပၼ်ၸူဝ်ႈၵႅပ်ႉၸူဝ်ႈၵမ်းၼၼ်ႉၼႃႇ။ ၸဝ်ႈသြႃႇႁဝ်းလူဝ်ႇၵႂႃႇတၢင်းၼႆႉတၢင်းၼႆႉဝႃႈ ၼႆၵေႃႈ ႁဝ်းမီးလူတ်ႉၼႆၵေႃႈ ႁဝ်းတၢင်းၼႆႉၵေႃႈ ႁဝ်းဢဝ်လူတ်ႉႁဝ်းတၢင်ႇၵႂႃႇသူင်ႇ၊ ႁဝ်းမီးလေႃႉၵေႃႈ လေႃႉႁဝ်းတၢင်ႇၵႂႃႇသူင်ႇ၊ ႁဝ်းမီးထေႃႈ ထေႃႈတၢင်ႇၵႂႃႇသူင်ႇ၊ ႁဝ်းမီးၵႃး ဢဝ်ၵႃးတၢင်ႇၵႂႃႇသူင်ႇၼၼ်ႉၼႃႇ။ ၸဝ်ႈသြႃႇႁဝ်းလူဝ်ႇၵႂႃႇတၢင်းၼႆႉ ၵႂႃႇတၢင်းၼႆႉ လူဝ်ႇၵႂႃႇႁပ်ႉတၢင်းၼႆႉၼႆၵေႃႈ ႁဝ်းလူႇပၼ်ၸူဝ်ႈၵႅပ်ႉၸူဝ်ႈၵမ်းၵေႃႈ လႆႈဝႃႈ ႁဝ်းလူႇပၼ်လွင်ႈၵတ်းယဵၼ်၊ ႁဝ်းလူႇပၼ်ၶိူင်ႈၶီႇၼင်ႇၵဝ်ႇဝႃႈ။ ပေႃးပဵၼ်လႆႈတႄႉ လူႇပၼ်တႄႉတႄႉၼႆ ၶႅၼ်းႁႃတီႈဝႃႈမီးၼေႃႈ။ ၵူၺ်းၵႃႈ ၵႃႈပၢၼ်မိူဝ်ႈလဵဝ်ၼႆႉဢေႃႈ သင်ႇၶႃႇႁဝ်းၸဝ်ႈၼႆႉၵေႃႈ သမ်ႉၶီႇလူတ်ႉၶီႇသင်မႃး ၽႂ်မၼ်းၼႆႉ ၵွပ်ႈပိူဝ်ႈသင်လႄႈ ၶီႇၼႆႉ ပေႃးမႃးဝူၼ်ႉတူၺ်းမိူဝ်ႈလဵဝ်ၼႆႉ မၼ်းမီးလၢႆလွင်ႈလၢႆတၢင်းၵႂႃႇ။ ပိူင်ၼိုင်ႈၵေႃႈၼႃႇ တၵႃႇၶဝ်တေၸႂ်ႉၵႂႃႇသူင်ႇတၢင်းၼိုင်ႈတၢင်းၼိုင်ႈၼႆၵေႃႈ တၵႃႇၶဝ်သမ်ႉတၼ်းၼၼ်ႉၼႃႇ ၵႂႃႇသူင်ႇဝႃႈတၢင်းၼႆႉ တူၺ်းတၵႃႇ မိူဝ်ႈၼႆႉ လူတ်ႉတေမီးၶႃႈၸဝ်ႈ မီးၵူၼ်းႁေႃႈၼႆ သမ်ႉဝႃႈၼႆ။ ပေႃးဝႃႈၵူၼ်းႁေႃႈမီးယူႇ သမ်ႉမီးလူတ်ႉၽႂ် သမ်ႉဝႃႈၼႆ။ မၢင်ပွၵ်ႈလူတ်ႉတေမီး မီးၼမ်ႉမၼ်းၼႆ သမ်ႉဝႃႈၼႆ။ ၼၼ်ႉၼႃႇ မၢင်ပွၵ်ႈၶဝ်ဝႃႈ ႁတ်းၵႃႈၶႃႈ သမ်ႉဝႃႈၼႆ။ မၼ်းၵေႃႈယၢပ်ႇလၢႆတီႈလၢႆလွင်ႈ။ ၵမ်းၼႆႉ သင်ႇၶႃႇၶဝ်ၸဝ်ႈ လူဝ်ႇၵႂႃႇဝၢၼ်ႈတႂ်ႈမိူင်းၼိူဝ် မိူင်းႁဝ်းၼႆႉ ၸၢင်ႈပဵၼ်မိူင်းႁူၺ်ႈမိူင်းလွႆ ဢမ်ႇၸႂ်ႈဝႃႈ တၢင်းၵႃးပွင်ႇၵူႈတီႈၵူႈတၢင်း ပဵၼ်သမ်ႉဝႃႈ တၢင်းၵႃးပွင်ႇၵေႃႈ ၵႃးသမ်ႉမီးၼႃႇ ပေႃးမီးၵေႃႈ သမ်ႉတဵမ်ပူၼ်ႉ ပေႃးဢမ်ႇတဵမ်ၵေႃႈ တိုၼ်းမီးၵူၼ်းႁဵတ်းဢိတ်း သမ်ႉဝႃႈၼႆလူး။ ပေႃးၵႂႃႇၶီႇ သမ်ႉမႃးသႄႉၶၢၼ်းမႃး မႃးယႃႉတေႃႇတူႈၽႅဝ် သမ်ႉဝႃႈၼႆ မီးမႃးသီႇပီ သမ်ႉဝႃႈၼႆ။ မၼ်းၵေႃႈယၢပ်ႇဝႆႉၵေႃႈ သမ်ႉမႃးလႆႈၵွပ်ႈၵူၼ်းမၼ်း ၼႆၼႆၼၼ်ႉၼႃႇ။ မိူဝ်ႈလႂ်မိူဝ်ႈၵွပ်ႈၵူၼ်း ႁူႉၵေႃႈၵွပ်ႈၵူၼ်းလူတ်ႉႁဝ်းၼႆႉ လီပိူၼ်ႈယူႇ သမ်ႉဝႃႈၼႆၼၼ်ႉၼႃႇၼေႃႈ။ ၸင်ႇဝႃႈ ပေႃးႁဝ်းငၢႆႈၸႂ်တႄႉ မၼ်းယဝ်ႉတီႈတူဝ်ႁဝ်းဢေႃႈ။ ၸိူင်ႉၼင်ႇ ၽြႃးပဵၼ်ၸဝ်ႈႁေႃးဝႃႈ ဢတ္တႁိ ဢတ္တၼေႃး ၼႃႇထေႃး ၵေႃးႁိ ၼႃႇထေႃး ပရေႃးသိယႃႇ။ တူဝ်ၸဝ်ႈၵဝ်ႇ တေလႆႈၶိုၼ်းပိုင်ႈတူဝ်ၸဝ်ႈၵဝ်ႇၵူၺ်းယဝ်ႉ။ တီႈပိူၼ်ႈတၢင်ႇၵေႃႉၼၼ်ႉ ဢမ်ႇလႆႈပိုင်ႈဢိင်တႄႉတႄႉ ဢမ်ႇလႆႈပိုင်ႈဢိင်တႄႉ ဝႃႈ မၢင်ပွၵ်ႈမၢင်လႂ် တေလႆႈပိုင်ႈဢိင် ၵူၺ်းၵႃႈ မၼ်းဢမ်ႇမိူၼ်ၼင်ႇတူဝ်ႁဝ်းဢႃႈ။ မိူၼ်ၵၼ်ၵႃႈ ဢၼ်ၶီႇလူတ်ႉၶီႇၵႃးၼင်ႇၼၼ်ၼၼ်ႉ ႁေႃႈၵႃးၵူၺ်းလႄႈ ၶီႇလူတ်ႉၵူၺ်းလႄႈ သင်ႁႂ်ႈမၼ်းၽိတ်းၼႂ်းသိၼ်ၼႂ်းထမ်းၼႆႉၵေႃႈ မၼ်းၽိတ်းသင်။ ၶွင်ၽြႃးပဵၼ်ၸဝ်ႈၵေႃႈ သမ်ႉႁေႃးဝႆႉ ၼႂ်းသိၵ်ႉၶႃႇပုတ်ႈလူင် 227 ၼၼ်ႉ တေဢမ်ႇလႆႈၶီႇမဵဝ်းၼႆႉ တေဢမ်ႇလႆႈႁေႃႈမဵဝ်းၼႆႉၼႆ ၽြႃးပဵၼ်ၸဝ်ႈဢမ်ႇႁေႃး ဢမ်ႇဝႃႈဝႆႉတီႈလႂ်။ လိူၼ်ပႅတ်ႇဝၼ်း ယၢမ်းၵဵင်ႈၶိုၼ်းၼၼ်ႉၼႆၵေႃႈ ၸင်ႇတိုၵ်ႉပိႁိသမ်ႇပယေႃးၵေႃး ပိႁိဝိပယေႃးၵေႃး လွင်ႈႁၵ်ႉတၢင်းပႅင်း ဢၼ်ႁၵ်ႉဝႆႉၼိူဝ်ၼၢင်းယသေႃးထရႃႇၼၼ်ႉၼႃႇ။ ယဝ်ႉလႄႈၼႆ ၵွပ်ႈၼၼ်လႄႈ ၸင်ႇဝႃႈ ၵွပ်ႈၼၼ်လႄႈ ၽြႃးပဵၼ်ၸဝ်ႈ ဢလွင်းၽြႃးပဵၼ်ၸဝ်ႈၼႆႉၵေႃႈ ၸင်ႇလႆႈသင်ႇဝေႇၵ ယိင်ႈမိူဝ်ႈၸၼ်ႉ ၼိူဝ်ၸိူင်ႉၼၢင်းႁၢင်ႈႁေႃ ဢွၵ်ႇယၢၼ်ပၢႆႈၵႂႃႇ ၵျၢင်ႉၵမ်တႃႇတေပဵၼ်ၽြႃးမႃးၼႆႉ။ ၵွပ်ႈၼၼ်လႄႈ တီႈၼႆႈလၢတ်ႈၼႄလွင်ႈၵတ်းယဵၼ်ၼေႃႈ မိူဝ်ႈပၢၼ်ၽြႃးပဵၼ်ၸဝ်ႈၶဝ်ၼၼ်ႉ မၼ်းပဵၼ်လေႃးၵုတ်ႉတရႃႇၶိုၼ်ႈယႂ်ႇၼေႃႈ ယၢၼ်တႃႇၵွၼ်ႈၼမ် ၵျၢင်ႉၵေႃႈလႆႈမၵ်ႉလႆႈၽူဝ်ႇတႄႉ ယၢၼ်တႃႇတႄႉ တေဝႃႈၽၢႆႇတၵႃႇၵူၼ်းဝၢၼ်ႈၵူၼ်းမိူင်းၶဝ်ၼႆႉၵေႃႈ ပေႃးဝႃႈလႆႈထွမ်ႇလႆႈငိၼ်းတြႃး ၼိုင်ႈပွၵ်ႈလႄႈသင် ၼိုင်ႈၵႃႇထႃႇ ၼိုင်ႈပႃႇတလႄႈသင် ၼႆ တူၵ်းပဵၼ်သေႃးတႃႇပၼ်ႇ သၵတႃႇၵၢမ်ႇ ဢၼႃႇၵၢမ်ႇ ၵၢမ်ႇၽၢင်မၼ်းၼႆႉ ၵႃႈပၢၼ်ၼၼ်ႉ လေႃးၵၼႆႉ ပႆႇၶိုၼ်ႈယႂ်ႇ ထီႇဝီႇဝႃႈ ၸလွင်းဝႃႈ ၸိူဝ်းၼႆႉ ပႆႇမီး ပႆႇပေႃႇ ပႆႇၸၢင်ႈတူၺ်းႁႃ မီးသၢၵ်ႈမီးသႅင် မွၵ်ႈၵႃႈၼၼ်ႉၵူၺ်း။ ထိုင်ပၢၼ်ႁဝ်းႁႃး မိူဝ်ႈလဵဝ်ၼႆႉတႄႉ လေႃးၵၼႆႉ မၼ်းၶိုၼ်ႈယႂ်ႇပူၼ်ႉႁူဝ်ယဝ်ႉ လေႃးၵုတ်ႉတရႃႇၼႆႉ သမ်ႉတူၵ်းတႅမ်ႇၼႆလႄႈ ၵွပ်ႈပိူဝ်ႈၸိူင်ႉၼၼ် ၵၢၼ်လေႃးၵလေႃးၵီႇလူင်ၼႆႉ မၼ်းပဵၼ်ၵၢၼ်လေႃးၽ ၵၢၼ်တေႃးသ ၵၢၼ်မေႃးႁၼႆႉ ၵိလေႇသႃႇယႂ်ႇမႃး ယႂ်ႇမႃးတိၵ်းတိၵ်း ၸင်ႇဝႃႈ ၵူၼ်းႁဝ်းၼႆႉ ၵျၢင်ႉတြႃး ၵမ်တြႃးၵေႃႈ မၼ်းလႆႈၼၼ်ႉ ယွၼ်ႉသင်ၼႆ ယွၼ်ႉၵိလေႇသႃႇႁဝ်းၼၼ်ႉ မၼ်းၼႃၼႃႇယဝ်ႉ၊ ၵိလေႇသႃႇၼႆႉ မၼ်းထူမ်ႈႁူဝ်ႁဝ်းႁႃးယဝ်ႉ ၼႆလႄႈ ၸင်ႇဝႃႈ မၼ်းလႆႈၼႃႇ။ ၵူၺ်းၵႃႈ ဢမ်ႇလႆႈၵေႃႈ ဢဝ်ၸႂ်တူၵ်း ဢဝ်ၸႂ်သဵင်ႈပႅတ်ႈ လီႁဵတ်းႁၢင်ႈ ထုၵ်ႇလီႁဵတ်းႁၢင်ႈၼႆ ၸႂ်ႈၼေႃႈ။ ႁဝ်းလူဝ်ႇလႆႈႁႃဝႆႉ တႃႇၸၢတ်ႈတေမႃး ၸၢတ်ႈၼႆႉ ဢမ်ႇလႆႈၼႆၵေႃႈ ၸၢတ်ႈတေမႃးၼၼ်ႉ ပေႃးႁဝ်းႁဵတ်းလႆႈၸၢတ်ႈၼႆႉၵေႃႈၼႆၸိုင် မၼ်းပဵၼ်ၵၢၼ်လီ တႃႇၼႂ်းၶၢဝ်းတၢင်းသင်ႇသရႃႇ ၸူဝ်ႈပႆႇႁွတ်ႈၼိပ်ႉပၢၼ်ႇၼႆႉ ႁဝ်းတေလႆႈလီ လႆႈပဵၼ် လႆႈၵတ်းလႆႈယဵၼ် တေလႆႈမၵ်ႉ တေလႆႈၽူဝ်ႇယူႇ သေၸၢတ်ႈသေပၢၼ် ဢၼ်ဝႃႈၼၼ်ႉ မၼ်းပဵၼ်ၵၢၼ်လီ ၵုသူဝ်ႇႁေႃႇၶွင်ၸွၵ်းၽၵ်းႁဝ်း ႁဝ်းလႆႈၸွၵ်းလႆႈႁေႃႇလႆႈၵိၼ်ဝႆႉ လႆႈႁဵတ်းဝႆႉ တႃႇၸၢတ်ႈတေမႃး ဢၼ်ဝႃႈၼၼ်ႉ ၼႆၵေႃႈ လူဝ်ႇပွင်ႇၸႂ်ႁွင်ႉၽၢင်မၼ်းၼေႃႈ။ ၵမ်းၼႆႉၼႆ ပေႃးၶႂ်ႈတႃလႅင်း တေလႆႈလူႇၸိူင်ႉႁိုဝ်ၼႆဝႃႈ ၶုၼ်ၽီမႃးထၢမ်ၽြႃးပဵၼ်ၸဝ်ႈထႅင်ႈၼႆ ပေႃးၶႂ်ႈတႃႁဝ်းလႅင်း တေလႆႈလူႇၸိူင်ႉႁိုဝ်တီႈၶႃႈၼႆ ၽြႃးပဵၼ်ၸဝ်ႈဝႃႈ ႁႂ်ႈလူႇပၼ်ၾႆးဝႃႈ ၾႆးတဵၼ်းလႄႈသင် ၾႆးၾႃႉလႄႈသင်ၼၼ်ႉၼႃႇ ဢၼ်ႁိုဝ်ဢၼ်လႅင်းၼၼ်ႉၼႃႇ လူႇပၼ်ႁူးလႅင်းလႄႈသင် ၽၵ်းတူလႄႈသင် လူႇပၼ်ႁူးလႅင်း မၢၼ်ႇလႄႈသင် မဵဝ်းဢၼ်လႅင်းၼၼ်ႉၼႃႇ ၾႆးဢၼ်လႂ်ၵေႃႈဢမ်ႇၸႂ်ႈ မဵဝ်းဢၼ်ႁိုဝ် မဵဝ်းဢၼ်လႅင်းလႆႈၼၼ်ႉလႄႈ ပေႃးႁဝ်းလႆႈလူႇလႆႈတၢၼ်းပၼ် မဵဝ်းဢၼ်ႁိုဝ်ဢၼ်လႅင်း မိူၼ်ၼင်ႇၾႆးတဵၼ်း ၾႆးၾႃႉ ၾႆးတႆႈယူႇၸွမ်းဝၢင်းၵျွင်းၼႆႉ မိူၼ်ၸိူင်ႉၶမ်ႈဝႃးၼႆႉ ပဵၼ်ၶမ်ႈလိူၼ်ၵဝ်ႈမူၼ်းၼႆလႄႈ ဢၼ်ပဵၼ်ၸုမ်းပုတ်ႉထၽႃႇသႃႇႁဝ်းၶဝ် ၵူႈတီႈၵူႈတၢင်းၼႆႉၵေႃႈ ဢွၼ်ၵၼ်ႁဵတ်းတၢင်းတဵၼ်းပႅၵ်ႇသေလႄႈ လူႇတၢၼ်းတၢၼ်းၸွမ်းၵၢၼ်ၸွမ်းၵျွင်း ၸွမ်းၸေႇတီႇၵွင်းမူးၸိူဝ်းၼႆႉ လႆႈဝႃႈလူႇတၢၼ်းပၼ်ၾႆး။ ပေႃးလႆႈလူႇတၢၼ်းၾႆး ဢၼ်ႁိုဝ်ဢၼ်လႅင်းပေႃးၼႆၸိုင် ႁဝ်းတေလႆႈမီးၺၢၼ်ႇတႃလႅင်း ၺၢၼ်ႇႁဝ်းၵေႃႈတေလႅပ်ႈၸႅဝ်းၽႂ်းၽၢႆသေဢမ်ႇၵႃး တႃႁဝ်းၵေႃႈတေလႅင်းလီ ထဝ်ႈၵႂႃႇယဝ်ႉ ဢႃႇယုလႆႈၵိူတ်ႇ 80 90 ၵေႃႈ တႃဢမ်ႇမူဝ်း တႃဢမ်ႇလူႉ တႃဢမ်ႇလႅဝ် ႁႅင်းတႃၼႆႉ ႁႅင်းလီၼႃႇၼႆ။ ၵွပ်ႈၼၼ်လႄႈ ပေႃးၶႂ်ႈတႃႁဝ်းလႅင်း ပေႃးၼႆၸိုင် ႁဝ်းတေလႆႈလူႇပၼ်ၾႆး ဢၼ်ႁိုဝ်ဢၼ်လႅင်း။ ၵမ်းၼႆႉ ဢၼ်ႁဝ်းလႆႈလူႇတၢၼ်းပၼ်ၾႆး ဢၼ်ႁိုဝ်ဢၼ်လႅင်းၼႆႉ ၼႂ်းၵမ်းလိုၼ်းသုတ်း မၼ်းတေပၼ်လႆႈ တိပ်ႉပၸၵ်ႉၶုတႃၽီဝႃႈ။ တိပ်ႉပၸၵ်ႉၶုတႃၽီၼႆဝႃႈၼႆႉ မၼ်းပွင်ႇဝႃႈ မၼ်းမီးဢၼ်ႁဵတ်းဢၼ်ၶၼ် ႁဝ်းတူၺ်းလႆႈၵူႈၶၢဝ်းယၢမ်းဢိူဝ်ႈ။ မီးဢၼ်ႁဵတ်းဢၼ်ၶၼ် တူၺ်းၵႂႃႇၼႂ်းတရွၵ်ႈၵေႃႈႁၼ်ဢႃႈ၊ ယူႇတၢင်းၼႂ်းတူၺ်းၵႂႃႇတၢင်းၼႂ်း ပိူၼ်ႈႁဵတ်းသင်ယူႇၼႆၵေႃႈႁၼ်မူတ်း။ ယူႇၼႂ်းမိူင်းၽီ တူၺ်းမႃးမိူင်းၵူၼ်းၼႆႉႁၼ်မူတ်း၊ တူၺ်းမိူင်းငရၢႆးၵေႃႈႁၼ်၊ တူၺ်းၼႂ်းမိူင်းၽီၵေႃႈႁၼ်။ မၼ်းတိုၼ်းမီးဢၼ်ႁဵတ်းဢၼ်ၶၼ်ၼေႃႈ။ တႃၽီၼႆဝႃႈၼႆႉ တူၺ်းၶဝ်ႈၼႂ်းလိၼ်ၵေႃႈႁၼ်၊ တူၺ်းၶဝ်ႈၼႂ်းၼမ်ႉၵေႃႈႁၼ်၊ တူၺ်းၼႂ်းလွႆၵေႃႈပွင်ႇဝႃႈႁၼ်ၼၼ်ႉလဵဝ်ဝႃႈ။ မဵဝ်းၼၼ်ႉပိူၼ်ႈႁွင်ႉဝႃႈတႃၽီ။ တိပ်ႉပၸၵ်ႉၶု ၽြႃးပဵၼ်ၸဝ်ႈလႆႈၼေႃႈ၊ တိပ်ႉပၸၵ်ႉၶုၺၢၼ်ႇၼႆႉ ၽြႃးပဵၼ်ၸဝ်ႈလႆႈ ယၢမ်းမိူဝ်ႈမၼ်းၸဝ်ႈတေပဵၼ်ၽြႃးၵၢင်ၶမ်ႈၼၼ်ႉၼႃႇ။ ၵၢင်ၶိုၼ်းမၼ်းၼၼ်ႉ လႆႈတိပ်ႉပၸၵ်ႉၶုၺၢၼ်ႇလူး၊ ၽြႃးပဵၼ်ၸဝ်ႈလႆႈယၢမ်းတဵင်ႈၶိုၼ်း တိပ်ႉပၸၵ်ႉၶုတႃၽီၼႆႉ။ သူၵေႃႈႁဝ်းၼႆႉၵေႃႈ ပေႃးၶတ်းၸႂ်လူႇတၢၼ်းဝႆႉ ဢၼ်ႁိုဝ်ဢၼ်လႅင်း မိူၼ်ၼင်ႇၾႆးၾႃႉၾႆးတဵၼ်းၶဝ် ဢၼ်ႁိုဝ်ဢၼ်လႅင်း ၼႂ်းၵၢၼ်ၼႂ်းၵျွင်း ၼႂ်းသႃႇသၼႃႇၽြႃးပဵၼ်ၸဝ်ႈ ပေႃးၼႆၸိုင် မိူဝ်းၼႃႈမႃး ႁဝ်းတေလႆႈမီးတၢင်းၺၢၼ်ႇလီတႃလႅင်းယူႇယဝ်ႉၼေႃႈ။ ၵမ်းၼႆႉ ပေႃးႁဝ်းၶႂ်ႈတဵမ်ထူၼ်ႈ ၵူႈသၢင်ႇၵူႈပိူင်ၼၼ်ႉလူး တေလႆႈလူႇတၢၼ်းၸိူင်ႉႁိုဝ်လႃႇၼႆ တေလႆႈလူႇတၢၼ်းၵျွင်းၼႆဝႃႈ ၽြႃးပဵၼ်ၸဝ်ႈဝႃႈမၼ်း တေလႆႈလူႇတၢၼ်းၵျွင်း။ တၵႃႇၶုၼ်ၽီဢိူၺ်း ပေႃးလူႇတၢၼ်းၵျွင်းၼႆတႄႉ မိူၼ်ႁဝ်းလႆႈလူႇလႆႈတၢၼ်း ၵူႈသၢင်ႇသႅၼ်းပိူင်ယဝ်ႉ။ ၵႃႈပဵၼ်ၸေးသိမ်ႇ ၶူဝ်းၶွင် ၵူႈသၢင်ႇၵူႈပိူင်ၼၼ်ႉ တေတဵမ်ထူၼ်ႈယူႇယဝ်ႉ။ ၵျွင်းဢၼ်ဝႃႈၼႆႉ ႁဝ်းဝူၼ်ႉတူၺ်းၼေႃႈ မိူၼ်ၸိူင်ႉၼင်ႇဝႃႈ ယွႃႇမႃႇၵျွင်း ၶွင်းမႃႇ ၶွင်းပွင်း ဝႃႈၼၼ်ၼႃႇၼႃႇ။ မိူၼ်ၸိူင်ႉ ပေႃးဝႃႈမီးဝၢၼ်ႈၵေႃႈ တေလႆႈမီးၵျွင်းဝႃႈ၊ ပေႃးပဵၼ်ပုတ်ႉထၽႃႇသႃႇႁဝ်းတႄႉ ပေႃးမီးဝၢၼ်ႈလႂ်ၵေႃႈ တေလႆႈမီးၵျွင်း သဵင်ၵွင်မွင်းဢိုတ်းႁူၼ်ႈ ၵူၼ်းပျေႃႇမူၼ်ႈၼမ်တွၼ်းၼႆႉၼႃႇ။ ၵွပ်ႈၼၼ်လႄႈ ပေႃးႁဝ်းမီးၵျွင်း ဢၼ်တီႈလူႇတီႈတၢၼ်းၼႆၵေႃႈ ႁဝ်းမီးယဝ်ႉၼႆ လႆႈပႅတ်ႇၶမ်ႈ လိူၼ်လပ်းလိူၼ်မူၼ်း ၶိုၼ်ႈၵျွင်းလွင်းမွၵ်ႇ လႆႈၵၢၼ်လီၵုသူဝ်ႇ။ ပေႃးဢမ်ႇမီးၵျွင်းၼႆ ၸၢင်ႈဢလူႇဢတၢၼ်းတီႈလႂ်လူး၊ တေႁဵတ်းၸွမ်းႁိူၼ်းၸွမ်းယေးၵေႃႈ မၼ်းလႅပ်ႈ မၼ်းၶႅမ်ႉ ႁိူၼ်းၵႂၢင်ႈ ပဵၼ်ၵၢၼ်တီႈၵျွင်း။ သင်ဝႃႈပေႃးမီးဝၢၼ်ႈမႃးၵေႃႈ တေပဵၼ်ၵျွင်းၼိုင်ႈလင်ၼိုင်ႈလင်ၼၼ်ႉ ဢွၼ်ၵၼ်ႁေ ထတ်းသၢင်ႁေ ဝူၼ်ႉတူၺ်းသေလႄႈ ႁဵတ်းသၢင်ႈမႃးပဵၼ်ၵျွင်းၼႆႉ။ သင်ဝႃႈ ဢၼ်ႁဝ်းလႆႈ လႆႈတၢင်းၵျွင်းမႂ်ႇၵေႃႈလီ၊ ဢၼ်ႁဝ်းမႄးၵုပ်ႉ ဢၼ်ပဵၼ်တြႃးၵဝ်ႇၵႂႃႇလႄႈသင် ၵျွင်းၵဝ်ႇၵႂႃႇလႄႈသင် မႄးၵုပ်ႉၸိူဝ်းၼႆႉၵေႃႈလီၼႆ ပေႃးႁဝ်းလႆႈလူႇလႆႈတၢၼ်းၵျွင်းၼႆ မိူၼ်ၼင်ႇႁဝ်းလႆႈလူႇလႆႈတၢၼ်း ၵူႈသၢမ်သႅၼ်ပိူင်ယဝ်ႉၼႆ။ ၽြႃးၼႆႉၵေႃႈ ပေႃႇမႃးၼႂ်းၵျွင်းၼႃႇ ပေႃးမီးၵျွင်း၊ တြႃးၼႆႉၵေႃႈ သမ်ႉပေႃႇမႃးမီးယူႇၼႂ်းၵျွင်းၼႃႇ။ ၵမ်းၼႆႉ သင်ႇၶႃႇၼႆႉၵေႃႈ သမ်ႉပေႃႇမႃးမီးယူႇၼႂ်းၵျွင်း။ ဢဝ် ရတၼႃႇသၢမ်ပႃး မီးယူႇ ၽြႃး တြႃး သင်ႇၶႃႇ ရတၼႃႇသၢမ်ပႃးၼႆႉ ပေႃႇမႃးမီးၼႂ်းၵျွင်းယဝ်ႉ။ ၵမ်းၼႆႉ ပေႃးပေႃႇမႃးၼင်ႇၼၼ်ယဝ်ႉၼႆ ၽႃႈႁူမ်ႇၶူဝ်းၼွၼ်းၼႆႉၵေႃႈ ပေႃႇမႃးယူႇတီႈၵျွင်း။ ၵမ်းၼႆႉ မေႃႈဝၢၼ်ႇၸေႃႉ ၸိူဝ်းၼႆႉၵေႃႈ ပေႃႇမႃးၼႂ်းၵျွင်းၼေႃႈ။ ၽႃႈႁူမ်ႇၶူဝ်းၼွၼ်း ၶူဝ်းယိပ်းၶူဝ်းတိုဝ်း ၵူႈသၢမ်သႅၼ်ပိူင်ၼႆႉ ပေႃႇမႃးၼႂ်းၵျွင်းတိၵ်းတိၵ်း။ တီႈၵျွင်းၼႆႉ ပဵၼ်လွင်ႈလီလၢႆလၢႆလူး မႃးလွင်ႈလီၼႃႇ။ တီႈၵျွင်း မႃးႁဵတ်းၵၢၼ်ႁၢႆႉမီးလူး။ ႁဝ်းမိူဝ်းတႄႇပၢင် ၵိၼ်ၵျေႃႇၵိၼ်မူၼ်ႈ ပၢင်ႁဵတ်းႁၢႆႉႁဵတ်းမူၼ်ႈႁဵတ်းလိူင်ႈ တီႈၵျွင်းၼႆႉ မီးလူးၼႃႇ။ မၼ်းပဵၼ်တီႈႁဵတ်းၵၢၼ်လီလွၼ်ႉလွၼ်ႉၼႆလႄႈ ပဵၼ်တီႈသုင် ပဵၼ်တီႈမျၢတ်ႈလႄႈ သင်ဝႃႈ ပေႃးႁဝ်းလႆႈလူႇလႆႈတၢၼ်းၵျွင်း လႆႈပဵၼ်ၸဝ်ႈတႃႇၼၵျွင်းၼႆၵေႃႈ ၸၢတ်ႈၼႃႈလႄႈသင် ၸၢတ်ႈၼႆႉလႄႈသင် ၵႃႈပဵၼ်သီႇသိမ်ႇ တၵ်ႉၵႃႇသီႇသိမ်ႇၼၼ်ႉၼႃႇ မၼ်းတေလႆမႃး လႆမႃးပၼ်ႁဝ်းႁႃးယူႇယဝ်ႉၼႃႇ။ ၵွပ်ႈၼႆလႄႈ မိူဝ်ႈၼႆႉ ၸွမ်းၼင်ႇၶုၼ်ၽီမႃးတွင်ႈထၢမ်ၽြႃးပဵၼ်ၸဝ်ႈသေ ၽြႃးပဵၼ်ၸဝ်ႈၶိုၼ်းတွပ်ႇဝႃႈၼႆ မၼ်းမီးႁႃႈဢၼ်။ ပေႃးၶႂ်ႈမီးႁႅင်း ႁႂ်ႈလူႇၶဝ်ႈသွမ်း ၽၵ်းသွမ်း၊ ပေႃးၶႂ်ႈႁၢင်ႈလီ ႁႂ်ႈယိူၼ်ႉၵၼ်ႈတေႃးသသေ ႁႂ်ႈလူႇသိူဝ်ႈၶူဝ်း၊ ပေႃးၶႂ်ႈၵတ်းယဵၼ် ႁႂ်ႈလူႇပၼ်လူတ်ႉ ၼေႃႈ ၶိူင်ႈၶီႇၵူႈမဵဝ်းမဵဝ်း၊ ပေႃးၶႂ်ႈႁႂ်ႈတႃလႅင်း ႁႂ်ႈလူႇပၼ်ၾႆး ဢၼ်ႁိူဝ်ႈဢၼ်လႅင်း၊ ပေႃးၶႂ်ႈႁႂ်ႈတဵမ်ထူၼ်ႈၵူႈပိူင် ႁႂ်ႈလူႇပၼ်ၵျွင်းတႃႉၼႆ။ ၵွပ်ႈၼၼ်လႄႈ ဢၼ်ၼႆႉၵေႃႈ ၸဝ်ႈတႃႇၼႁဝ်းၶဝ်ၼေႃႈ လႆႈႁူမ်ႈလႆႈၸူမ်း ဢၼ်ႁဝ်းလႆႈလူႇလႆႈတၢၼ်းၼႆႉ ပဵၼ်တႃႇၼဢၼ်ၸႅတ်ႈမၼ်ႈဢဝ်ဢေႃႈ။ လႆႈဝႆႈသၵုပႃႇ ပုင်ႇၸႃႇ ၽြႃးပီႇတိ စေတၼႃႇ ၽၢင်မၼ်း ႁူမ်ၸူမ်းၸူမ်းသေၵမ်းၼႆ ၵမ်းၼႆႉ ဢွၼ်ၵၼ်ဝႃႈၸွမ်းၼေႃႈ ၶေႃႈၵႅပ်ႈမၼ်း။ ပေႃးၶႂ်ႈမီးႁႅင်းၸိုင် ယႃႇပေမိူင် ပွင်ၶိုင်လူႇၶဝ်ႈတႃႉ။ ၶႂ်ႈမီးႁႅင်းၸိုင် ယႃႇပေမိူင် ပွင်ၶိုင်လူႇၶဝ်ႈတႃႉ။ ၶႂ်ႈႁၢင်ႈလီၸိုင် ယႃႇပေမိူင် ပွင်ၶိုင်လူႇၶူဝ်းတႃႉ။ ၶႂ်ႈႁၢင်ႈလီၸိုင် ယႃႇပေမိူင် ပွင်ၶိုင်လူႇၶူဝ်းတႃႉ။ ၶႂ်ႈၵတ်းယဵၼ်ၸိုင် ယႃႇပေမိူင် ပွင်ၶိုင်လူႇလူတ်ႉတႃႉ။ ၶႂ်ႈၵတ်းယဵၼ်ၸိုင် ယႃႇပေမိူင် ပွင်ၶိုင်လူႇလူတ်ႉတႃႉ။ ၶႂ်ႈတႃလႅင်းၸိုင် ယႃႇပေမိူင် ပွင်ၶိုင်လူႇၾႆးတႃႉ။ ၶႂ်ႈတႃလႅင်းၸိုင် ယႃႇပေမိူင် ပွင်ၶိုင်လူႇၾႆးတႃႉ။ ၶႂ်ႈတဵမ်ထူၼ်ႈၸိုင် ယႃႇပေမိူင် ပွင်ၶိုင်လူႇၵျွင်းတႃႉ။ ၶႂ်ႈတဵမ်ထူၼ်ႈၸိုင် ယႃႇပေမိူင် ပွင်ၶိုင်လူႇၵျွင်းတႃႉ။ ၼႆႉပေႃးလႆႈဝႆႉတႄႉ ႁႃတီႈဝႃႈမီးဢႃႈၼေႃႈ၊ ပေႃးဢမ်ႇလႆႈၼႆၵေႃႈ ၸင်ႇၵွႆႈထွမ်ႇဢဝ်ထႅင်ႈၼေႃႈ။ ၶႂ်ႈမီးႁႅင်းၸိုင် ယႃႇပေမိူင် ပွင်ၶိုင်လူႇၶဝ်ႈတႃႉ။ ၶႂ်ႈႁၢင်ႈလီၸိုင် ယႃႇပေမိူင် ပွင်ၶိုင်လူႇၶူဝ်းတႃႉ။ ၶႂ်ႈၵတ်းယဵၼ်ၸိုင် ယႃႇပေမိူင် ပွင်ၶိုင်လူႇလူတ်ႉတႃႉ။ ၶႂ်ႈတႃလႅင်းၸိုင် ယႃႇပေမိူင် ပွင်ၶိုင်လူႇၾႆးတႃႉ။ ၶႂ်ႈတဵမ်ထူၼ်ႈၸိုင် ယႃႇပေမိူင် ပွင်ၶိုင်လူႇၵျွင်းတႃႉ။ ယႃႇပေမိူင်ၼႆ ႁဝ်းယႃႇပေမိုၼ်ႇၸိူဝ်းငဝ်ႈမိူင်းယူႇ မၼ်းၸႂ်ႈႁိုဝ်ၼေႃႈ ဢမ်ႇၸႂ်ႈႁိုဝ်ၼေႃႈ ယႃႇပေဝူၼ်ႉၸိူင်ႉၼၼ် လူႇပၼ်ၵမ်းလဵဝ် ဝႃႈၼၼ်ၼေႃႈ။ ႁႂ်ႈႁဝ်းႁတ်းႁၢၼ်ႁၢၼ်ၸႂ်လူႇၵႂႃႇ ယႃႇပေၶမ်ၸႂ်ၶမ်ၶေႃးယူႇဝႃႈ။ မဵဝ်းတၢင်းလူႇဝႃႈၼၼ် ယႃႇႁႂ်ႈပဵၼ်တၢင်းလႃႇဝႃႈၼေႃႈ။ တၢင်းလူႇတၢင်းလႃႇဝႃႈၼၼ် ဢမ်ႇလီဝႃႈ။ ပေႃးၸေႇတၼႃႇႁူတ်းၼႆ မၼ်းဢမ်ႇလီ ပဵၼ်ၵူၼ်းႁူတ်းမိူၼ်ၼင်ႇ ႁဵတ်းသင်ၵေႃႈ မၼ်းႁူတ်းၵႂႃႇမူတ်းယဝ်ႉၼႆလႄႈ ၵမ်ႈၽွင်ႈၼႆႉ လူႇသေယဝ်ႉ သမ်ႉႁတ်းသမ်ႉၶိုၼ်းဢဝ်ယွၼ်းဢဝ်မႃးၶိုၼ်းၼႆၵေႃႈ သမ်ႉမီးၼႆ ထွမ်ႇဝႃႈၼႆၼႃႇ။ တၢင်ႇဝၢၼ်ႈတၢင်ႇမိူင်းၵႂႃႇ မၢင်တီႈၼင်ႇလႂ် ပယၢမ်းယိၼ်းမႃးၼႃႇ ယူႇ ႁဝ်းမိူၼ်ၸိူင်ႉႁဝ်းဝႃႈ ႁဝ်းမိူဝ်းလူႇငိုၼ်းၵျွင်း ႁဝ်းမိူဝ်းလူႇငိုၼ်းၵျွင်း 50,000 ၼႆ မႃးၶိုၼ်းသေလၢႆၼၼ်ႉၼႃႇ ၼမ်ၼႃႇ 50,000 ၼႆမူတ်း သင်ဢဝ်ဝႆႉ ဢၢႆႈႁဵတ်းဢလင်ႇၵႃႇဝႃႈ တေလႆႈၼမ်ဢေႃႈ။ ၵမ်းမိူဝ်းဢုပ်ႇၸွႆးၸဝ်ႈသြႃႇ မိူဝ်းယွၼ်းၶိုၼ်းမႃး 10,000 ၼႆၼၼ်ႉၼႃႇ ၸဝ်ႈသြႃႇၼမ်ဢိတ်း ၶႃႈမႃးလူႇၼၼ်ႉၸႂ်ႈ မီးလူႇဢွၼ်ႇၶွင်ၵွင်ႈၼႃႇ ယွၼ်းၶိုၼ်း 10,000 ၼႃႇ ဝႃႈၼႆ။ ၸိူဝ်းၼၼ်ႉ ၸေႇတၼႃႇႁူတ်းဢႃႈ ယူႇၼၼ်ႉၼႃႇ။ ပေႃးပဵၼ်ဢၼ်တီႈဢၵျူဝ်းမၼ်း ၸိုၼ်ႈသႂ်ဝႃႈ လေႃးၽႁဝ်းၼႆႉ မၼ်းၵၢင်ႈယႂ်ႇၼႂ်းလေႃးၽၼႃႇ။ လေႃးၽမႃးမီးယူႇႁိမ်းၶၢင်ႈႁဝ်း လေႃးၽၸၼ်ၶိုၼ်းၼႃႇ။ ပေႃးဝႃႈႁဝ်းဝႆႉၸႂ်ႁတ်းႁၢၼ်ႁၢၼ်ၼႆ လူႇဝႃႈၼႆၸိုင် ဢၵျူဝ်းပၼ်မႃးၵေႃႈ ႁတ်းႁၢၼ်ၼႃႇဝႃႈ ပဵၼ်ၵူၼ်းၼႆႉ။ ပေႃးႁဝ်းမီးၸႂ်ႁတ်းႁၢၼ်ၼႆ ၶႂ်ႈလူႇၶိုင်ႈၼိုင်ႈ ၶႂ်ႈလူႇၶိုင်ႈၼိုင်ႈၼႆၵေႃႈ ပဵၼ်ၵူၼ်းမႃးၼႆ မီးၵေႃႈမီးတႄႉဝႃႈ ပိၺ်ႇၺႃႇၵေႃႈမီးတႄႉ ႁၢင်ႈလီၵေႃႈႁၢင်ႈလီတႄႉ ႁတ်းၵေႃႈႁတ်းတႄႉ။ မိူၼ်ၸိူင်ႉဝႃႈ ၵူၼ်းႁတ်းႁၢၼ်ဝႃႈၼႆ ၵႂႃႇတီႈလႂ်ၵေႃႈ မၼ်းတိုၼ်းႁတ်းဢႃႈ။ ၵႂႃႇၼႂ်းၽုင်ပရိသၢတ်ႈသိုၵ်းၵေႃႈႁတ်း ၵႂႃႇၼႂ်းၽုင် ၵႂႃႇၼႂ်းမူႇၸုမ်းသင်ႇၶႃႇၶဝ်ၸဝ်ႈၵေႃႈႁတ်း ၵႂႃႇၼႂ်းၵႄႈၵၢင်ၵူၼ်းၼမ် ဢၼ်မိူၼ်ဢၼ်ႁဵင်ၵေႃႈႁတ်း။ ၵမ်ႈၽွင်ႈၼႆႉ ဢၼ်ႁဝ်းမီးတၢင်းႁတ်းႁၢၼ်ၼင်ႇၼႆၼႆႉ မၼ်းဢိင်ၼိူဝ်ၵၢမ်ႇၺၢၼ်ႇဝၼ်းလင် ႁဝ်းသူင်ႇမႃးပၼ်တူဝ်ၵူၼ်းႁဝ်းၵူႈၵေႃႉ ၸႂ်ႈၵႃႈပဵၼ်ၵူၼ်းႁတ်းၸႂ်ႈ။ မိူၼ်ၼင်ႇ ၽၢႆႇသင်ႇၶႃႇယၢၼ်းၶဝ်ၸဝ်ႈၼႆႉၵေႃႈ မိူၼ်ၼၼ်ယဝ်ႉ။ မၢင်ၸဝ်ႈမၢင်ပႃးၼႆႉ ဢွင်ႇလီဢွင်ႇလၢႆး လႆႈထမ်ႇမၸရိယ BA MA လူင်းမႃးၼႆႉ ပေႃးၸႂ်ႉႁေႃးတြႃးလႆႈ ႁူဝ်ၶႆႈဢိတ်းၼိုင်ႈ ၸဝ်ႈမိူဝ်ႈၼႆႉ ဝႃႈၼႆၵေႃႈဝႃႈၼႃႇ။ မိူဝ်ႈၼႆႉ မီးတၢင်းၵႂႃႇဢိတ်းၼိုင်ႈၼႆႉ ဢမ်ႇႁတ်းဝႃႈ ၵႂႃႇလႆႈႁေႃးတြႃး ဝႃႈတၵႃႇၵေႃႈဢမ်ႇႁတ်း။ ၵွပ်ႈသင်ၼႆ မေႃဢမ်ႇၸႂ်ႈ မေႃ ဢမ်ႇၸႂ်ႈ ဢမ်ႇႁတ်း။ ဢၼ်ႁတ်းၼၼ်ႉ ပဵၼ်သင်ၼႆ ယွၼ်ႉပိူဝ်ႈၵုသူဝ်ႇၶဝ်ၸဝ်ႈ ဢမ်ႇသူင်ႇမႃးပၼ်လွင်ႈႁတ်း ၼေႃႈ။ ၵမ်ႈၽွင်ႈသမ်ႉႁတ်းၼႃႇ ႁတ်းၼႃႇ သမ်ႉမေႃလိၵ်ႈမေႃလၢႆး ႁေႃးၵႂႃႇၵေႃႈဝႃႈ ၵႃႈပဵၼ်ဢမ်ႇႁူႉ တၵႃႇၶဝ်ၵေႃႈ ဢမ်ႇႁူႉတီႈပွင်ႇမၼ်း ႁေႃးသင်ႁေႃးသိင်ၵေႃႈ ဢမ်ႇႁူႉ ႁတ်းတီႈႁတ်းဝႃႈ ပေႃးဢမ်ႇမီးမိူဝ်ႈပေႃးမၼ်း ၼၼ်ႉၵေႃႈ သမ်ႉမီးလိၵ်ႈလၢႆးသေ ႁတ်းလၢႆလၢႆၵေႃႈ ဢမ်ႇလီဢႃႈ။ တၵႃႇၶဝ်ၵေႃႈ ၸိူင်ႉၼၼ်ၼင်ႇၵဝ်ႇ ပေႃးဝႃႈႁဵတ်းပွႆးမႃး ပွႆးပီမႂ်ႇတႆးလႄႈသင် ပွႆးၶူးမေႃလႄႈသင် ပၢင်ပွႆးလူင်လႄႈသင် ပၢင်ဢဝ်ပေႃႈလုင်းႁဝ်း ပၢင်ဢဝ်ပီႈဢၢႆႈႁဝ်း မွၵ်ႇပၼ်ၶေႃႈၵႂၢမ်းဢၼ်ၼႆႉၼႆႉၶႃႈၼႆႉ ပေႃးမီးတၢင်းလၢတ်ႈၶႃႈၼႆႉ ဢၼ်ၼၼ်ႉၼႃႇၼေႃႈ။ ၸိူဝ်းႁဝ်းၼႆႉ ပေႃးမီးတၢင်းႁူႉတၢင်းႁၼ်ၵႃႈႁိုဝ်လူင်ၼႆႉ ဢမ်ႇႁတ်းဢႃႈၼႃႇ ဢမ်ႇႁတ်း။ ပေႃးဢမ်ႇႁတ်းၵေႃႈယဝ်ႉ ပေႃးၵႂႃႇလၢတ်ႈၵေႃႈ သၢႆသၢႆၵမ်းႁိုဝ်လူင် ပၢင်တူၵ်း ပၢင်တူၵ်းၶႂ်ႈလႄႈ ၵုပ်ႉႁိုဝ်မႃးၵေႃႈယဝ်ႉၼႃႇ ၵႃႈၵၢင်ၵႃႈၵႃႈ ပဵၼ်ၼၼ်ၼႆႉ မီးတၢင်းႁတ်းႁၢၼ်ဢႃႈ ပဵၼ်ႁွင်ႉယူႇၼႃႇ။ မၢၼ်ႈၶဝ်ဝႃႈၼၼ်ႉၼႃႇ ပိၺ်ႇၺႃႇယေးယိၼ်း ပွႆးလႄႇတိၼ်ႇ ဝႃႈၼၼ်ႉၼႃႇ။ ပေႃးမီးပိၺ်ႇၺႃႇၼႆ မၼ်းၵႂႃႇတၢင်းလႂ်ၵေႃႈ ႁတ်းႁၢၼ်။ ၵူၺ်းၵႃႈ ပိၺ်ႇၺႃႇၵေႃႈမီးႁေ ႁတ်းၵႃႈလူဝ်ႇႁတ်းႁၢၼ်ၼၼ်ႉ မၼ်းတေႁိုဝ်လႄႈ ဢိင်ၼိူဝ်ၵုသူဝ်ႇႁဝ်း။ ပေႃးဝႃႈႁဝ်းမီးၽုင်းၵႃႈၵုသူဝ်ႇမီးမႃးၼႆၵေႃႈ မၼ်းႁတ်းႁၢၼ်လႆႈ။ ပေႃးမီးတၢင်းႁတ်းႁၢၼ်တႄႉ ႁဝ်းၵႂႃႇႁေႃးမေႃလၢတ်ႈၶေႃႈၵႂၢမ်းသေ မႃးႁေႃးတြႃးသေ မႃးၼိုင်ႈပရိသတ်ႈၼမ်ၵႃႈႁိုဝ်ၵေႃႈ မၼ်းတိုၼ်းႁတ်းႁၢၼ်မႃးၵႃႈၼၼ်ႉၼႃႇၼေႃႈ။ ပရိသတ်ႈလူင်တဵမ်မိူင်းၼႆလႄႈ ဝူတ်ႈလူင်မၼ်း ပေႃးၵပ်းၵုင်ႇမိူင်းႁေႃးၼႆၵေႃႈ မၼ်းၶဵၼ်ၸႃႉၼႃႇ။ မၼ်းၶဵၼ်ပေႇလူမ်း ပရၸု ၸုရသတိမၼ်းၸဝ်ႈလူးၵွၼ်ႇၼႃႇၼႃႇ။ ၸႃႉ ႁေႃးႁႂ်ႈၵေႃႈ ႁေႃးထိုင်မိူင်းထႆးၼႆႉ သဵင်ၶဝ်ၼႆႉၼႆ ႁႂ်ႈပေႃးယွၼ်ႈလင်ၼႂ်းၵမ်ႇၽႃႇလူင်တင်းသဵင်ႈ ႁႂ်ႈပေႃးၵွင်ႈဢဝ်ဝႆႉ မၼ်းသဵင်ႈ သဵင်ဢဵတ်းၵူဝ်းလူင်ၼၼ်ႉၼႆ ၶဵၼ်ပေႇႁိၼ်ႉလူမ်း ၸုရသတိမၼ်းၸဝ်ႈဢႃႈ ၸိူင်ႉၼၼ်ၼႃႇ။ ၶႂ်ႈႁႂ်ႈပဵၼ်ၼၼ်လူးၵွၼ်ႇၼႃႇ။ ပေႃးမီးတၢင်းႁတ်းႁၢၼ် ပေႃးမီးတၢင်းႁတ်းႁၢၼ်တႄႉ သဵင်ဢွမ်ႈဢိင်ဢွမ်ႈဢႅင်ႇၼႆၵေႃႈ ဢဝ်ယဵၼ်ၵႂႃႇႁႂ်ႈၼႆ။ ၵွပ်ႈၼၼ်လႄႈ သင်ႇၶရႁၢၼ်းၶဝ်ၸဝ်ႈဝႃႈ ၵူၼ်းလမ် ၵူၼ်းႁိူၼ်း ၵူၼ်းယဵဝ်း ၶဝ်ဝႃႈ ၽၢႆႇသိုၵ်းၽၢႆႇသိူဝ်ဝႃႈ ၸင်ႇဝႃႈ ၸိူဝ်းၼႆႉ လွင်ႈတၢင်းႁတ်းႁၢၼ်ၼႆႉ မၼ်းပိူင်ႈၵၼ်ၼႃႇ။ ပေႃးမီးတၢင်းႁတ်းႁၢၼ်ၼႆႉ မၼ်းၶဝ်ႈၸႂ်ၵၢင်ၵူၼ်းတင်းၼမ်လႆႈ။ ၶဝ်ၼႆႉၵေႃႈ မၼ်းၼႃႇ ၼင်ႈၸွမ်းၸဝ်ႈၽၵ်းတူၵူၺ်း။ ပိူၼ်ႈဝႃႈ ၶိုၼ်ႈမႃးၼိူဝ်ၶႃႈလႄႈၼႆႉ လႄႈ ၼင်ႈသေႃး ဢီႈၽၵ်းတူၼႆႉၼႃႇ။ ပိူၼ်ႈဢၢၼ်းၼႃႇႁဝ်းၼႃႇ ႁဝ်းပေႃးထဝ်ႈယဝ်ႉ မၼ်းၵိုင်ႇၼင်ႈတၢင်းတႂ်ႈၼႆႉ ပိူၼ်ႈႁူႉၼႃႇ။ ၶိုၼ်ႈမႃးၼိူဝ်ၶႃႈလႄႈ ပေႃႈလုင်းမႄႈပႃႈ ဢၼ်လႄႈ လၢၼ်သၢင်ႇၼႆႉ ၼင်ႈႁဵတ်းၽၵ်းတူၵေႃႈလႆႈၼႆႉ ပေႃးလူဝ်ႇလူင်းငၢႆႈဢႃႈ ၸိူင်ႉၼၼ်ၼႆႉ။ ၵွပ်ႈပိူဝ်ႈၵၢမ်ႇပႃႇရမီႇႁဝ်း မၼ်းသူင်ႇမႃးပၼ်လွင်ႈႁတ်းႁၢၼ် ၵမ်ႈၽွင်ႈႁတ်းဝႃႈၼႃႇ လုၵ်ႈဢွၼ်ႇမူႇသင်မႃးၼင်ႈတၢင်းၼိူဝ်ၼႆႉ ႁဝ်းၵေႃႈလႆႈၸႂ်ႉလူင်းၶိုၼ်းၵေႃႈမီး။ လူင်းၶိုၼ်း ဢၢႆႈၸႂ်လၢႆးမႃး ၶႂ်ႈႁွတ်ႈတီႈၼင်ႈမူႇၸဝ်ႈၶဝ်ၼႆႉ ၸိူင်ႉၼၼ်ၼႆႉ။ ႁဵတ်းၼၼ်ၼေႃႈ သမ်ႉႁတ်းၵူၼ်းတီႈၼႃႇ ၼႃႇ။ ႁဝ်းဝႃႈလွင်ႈႁတ်းလွင်ႈႁၢၼ်ၼႆႉ ဢဝ်တူၺ်းၵႂႃႇၵၼ်ၼႃႇ မၢၼ်ႈတင်းတႆးၵေႃႈ လႆႈႁတ်းႁၢၼ်ၼႆႉၵႂႃႇၵၼ်ၼႃႇ။ မၢၼ်ႈၼႆႉ မိူၼ်ၸိူင်ႉႁဝ်းဝႃႈ ယူႇမိူင်းမၢၼ်ႈ ၶဝ်ၵပ်းသွမ်းၼႆႉၼေႃႈ မႄႈယိင်းၶဝ်ၼႆႉ မႃးၵပ်းသွမ်းၼႆႉ တူဝ်ၶဝ်ၵေႃႈမႃးၵႃႈပႄႉ ထႅင်ႈၵေႃႈမႃးထႅင်ႈပၼ် မျႃးမျႃး ၽူင်းပေႉပႃႇ ဢူႈၸိင်း မျႃးမျႃး ၽူင်းပေႉပႃႇၼႆႉ ၸေႃႉၸေႃႉသႂ်ႇ ၸေႃႉသႂ်ႇတီႈၼႆႈ မႃးထႅင်ႈယူႇႁိမ်းႁူဝ်ႁဝ်း မၢင်ပွၵ်ႈၼႆႉၵေႃႈ ၵႂႃႇၶိုၼ်းၶိုၼ်းၵေႃႈ ၶႂ်ႈတုမ်ႉႁူဝ်ႁဝ်းၼႃႇ။ ၶဝ်ၵေႃႈႁတ်း ၶႂ်ႈႁတ်းႁၢၼ်ၵူၼ်းတီႈၵႂႃႇၸိူင်ႉၼၼ်။ ၵမ်းၼႆႉၵေႃႈ ၼၢင်းယိင်းမိူင်းႁဝ်းသမ်ႉၵူဝ်ၼႃႇ တေၶိုၼ်းၵျေႃႉၵူဝ်ၼႃႇ ၸဝ်ႈၵၢၼ်ငွမ်ၵၢၼ်ယၢမ်းၶိုၼ်ႈမႃး မႃးတၢင်ႇသွမ်းတေႃႇၵေႃႈ မႃးတၢႆ တၢင်ႇတၼ်းဝႃႈ သုတ်းႁိုဝ် ၶုၵ်းၶႃႈလႆႈလူင်းၵႂႃႇ။ ဝႃႈမၼ်းၵူဝ်တႄႉၵူဝ်ဝႃႈ တႄႉၵူဝ်ဝႆႉပဵၼ်ဢၼ်ၼၼ်ႉၼႃႇ မိူဝ်ႈတႄႉၵေႃႈ ထၢၼ်ႇသိူဝ်လူင်ဢဝ်ၼႃႇ။ မၼ်းၸႂ်ႈၸိူင်ႉၼၼ်ၵေႃႈ မၼ်းမီးတီႈၵူဝ်မၼ်းၵႂႃႇၼေႃႈ တီႈဝႃႈၵူဝ်ဝႃႈၼၼ်ႉ ပေႃးလူဝ်ႇတၢၼ်း လူဝ်ႇႁဵတ်းၵၢၼ်တႃႇၼၵုသူဝ်ႇ လူဝ်ႇလၢတ်ႈလူဝ်ႇၸႃၼၼ်ႉ လူဝ်ႇၵူဝ်ၼႃႇ။ ၵမ်ႈၽွင်ႈၼၼ်ႉ ၵူဝ်ပူၼ်ႉတီႈပူၼ်ႉလႅၼ်လူး ပေႃးဝႃႈတိုၼ်းလႆႈၵႂႃႇၸမ် တိုၼ်းၵႂႃႇၸမ်ဢီႈလဵဝ်ၼႃႇ။ ၵွပ်ႈၼႆ မၼ်းယၢၼ်ၵၼ်ၵႂႃႇ ယၢၼ်ၵၼ်ၵႂႃႇ ဢဝ်ယၢၼ်ပႅတ်ႈၵႆ ယႃႇပေၵႂႃႇ ၸင်ႇဝႃႈ ဢဝ်လိူင်ႈၵႂႃႇ မၼ်းႁူႉလွင်ႈၽြႃးတြႃးသင်ႇၶႃႇၼၼ်ႉၼႃႇ။ ၼႆၵေႃႈ ႁဝ်းလူဝ်ႇႁူႉလွင်ႈၸိူဝ်းၼႆႉ။ ၵွပ်ႈၼၼ်လႄႈ တီႈၼႆႈၼႆႉ ပေႃးၶႂ်ႈမီးတၢင်းႁတ်းႁၢၼ်ၼႆၵေႃႈ ႁဝ်းလူဝ်ႇလႆႈတၢၼ်း တႃႇၼ ၶဝ်ႈသွမ်းၽၵ်းသွမ်းဢေႇ ဢိင်လိူဝ်ၸိူင်ႉၼင်ႇၼႆၵေႃႈ မၼ်းတေသူင်ႇမႃးပၼ်ႁဝ်း လွင်ႈတၢင်းႁတ်းတၢင်းႁၢၼ်ၼင်ႇၵဝ်ႇယဝ်ႉၼႆ မၼ်းမီးယူႇၼႃႇ ဝိတႃႇရတေႃး ဝိသႃႇရတေႃးၼႆ လွင်ႈလႆႈလူဝ်ႇလႆႈတၢၼ်းၶဝ်ႈသွမ်းၵေႃႈ ပၼ်တၢင်းႁတ်းႁၢၼ်။ မိူဝ်ႈၼႆႉဝၼ်းၼႆႉ တၵႃႇႁဝ်းၶဝ် ဢၼ်ပဵၼ်ႁူဝ်ၵျွင်းဝၢၼ်ႈမႂ်ႇၼေႃႈ ဝၢၼ်ႈမႂ်ႇလႄႈသင် ၼွင်မိူင်းလႄႈသင် ႁၢႆးၼၢင်းလႄႈသင် တီႈတၵႃႇႁဝ်းၶဝ် ပၢင်မူၵ်ႈလႄႈသင် တီႈၼႂ်းဝဵင်းပၢင်လူင် ပွၵ်ႉ 2 ပွၵ်ႉ 3 ပွၵ်ႉ 4 ၸိူဝ်းၼႆႉလႄႈသင်ၼႆႉ လႆႈမႃးႁူမ်ႈလူႇႁူမ်ႈတၢၼ်း ပၢင်ပွႆးသတ်ႉတႃႇၸႃႇၵ ပီႈၼွင်ႉဝၢၼ်ႈမႂ်ႇႁဝ်းၶဝ် မိူဝ်ႈၼႆႉဝၼ်းၼႆႉ ၸွမ်းၼင်ႇပီႈၼွင်ႉၸဝ်ႈသီႇတၼႃႇႁဝ်းၶဝ် တင်းမူတ်းတင်းသဵင်ႈ မီးတၢင်းၸရိတ်ႉပုပ်ႉပ မုၼ်ႇၸ ဢပရပီႇတိ သီႇတၼႃႇ သတ်ႉတႃႇ သၢမ်ယိူင်ႈႁၢင်ႈၶိူင်ႈ တဵမ်လီသေလႄႈ လႆႈႁႅၼ်းဢဝ်ၶဝ်ႈသွမ်း ႁွမ်းလူၺ်ႈဢေႃးၸႃႇဝၼ်းၼႃႇ ၵူႈယိူင်ႈၶိူင်ႈလီၶိူင်ႈမျၢတ်ႈသေ လႆႈမႃးလူႇတၢၼ်းၵပ်းသွမ်း ၽြႃးပဵၼ်ၸဝ်ႈလႄႈသင် လႆႈၵပ်းသွမ်းယၢၼ်သင်ႇၶႃႇၶဝ်ၸဝ်ႈလႄႈသင် လႆႈၸႃႇၵလဵင်ႉလူ ထဝ်ႈယိင်းထဝ်ႈၸၢႆး မႄႈယေႃးၵီႇယိင်းၸၢႆး ပေႃႈယေႃးၵီႇယိင်းၸၢႆး ၶဝ်တင်းမူတ်းတင်းသဵင်ႈ ၸိူဝ်းၼႆႉလႄႈသင် ၶဝ်ႈပဵၼ်ၵၢၼ်တႃႇၼၵုသူဝ်ႇ ဢၼ်ၸႅတ်ႈဢၼ်မၢၼ်ႇယဝ်ႉ၊ ဢၼ်လႆႈတိုဝ်းလႆႈၵမ်လႄႈ သီႇလၵုသူဝ်ႇၵေႃႈ ပဵၼ်သီႇလၵုသူဝ်ႇ ဢၼ်ၸႅတ်ႈဢၼ်မၢၼ်ႇယဝ်ႉ၊ ဢၼ်လႆႈထွမ်ႇလႆႈငိၼ်းလႄႈ ထမ်ႇမသဝၼၵုသူဝ်ႇၼႆႉၵေႃႈ ပဵၼ်ၵၢၼ်လီၵုသူဝ်ႇ ဢၼ်ၸႅတ်ႈဢၼ်မၢၼ်ႇယဝ်ႉ။ ၵုသူဝ်ႇတၢင်းလီသၢမ်ယိူင်ႈသၢမ်ပိူင်ၸိူဝ်းၼႆႉ မီးဝႆႉယူႇၼႂ်းတူဝ်ၼႂ်းၶိင်းသူၵေႃႈ ႁႃးတင်းမူတ်းတင်းသဵင်ႈယဝ်ႉ။ ၵုသူဝ်ႇၼမ်ႉတွၼ်းၽွၼ်းလီ ဢၼ်လႆႈႁဵတ်းလႆႈသၢင်ႈ လႆႈႁေႃးလႆႈလၢတ်ႈလႆႈၸႃ တႃႇတေၵႂႃႇတင်းမူတ်းတင်းသဵင်ႈသေၼႆႉ ယွၼ်းသူင်ႇႁွတ်ႈပၼ်ထိုင် ပေႃႈမႄႈသွင်ၸဝ်ႈႁူမ်ႈၶဝ်ႈ ၺႃႇတိၵႃႇ ၸိူဝ်ႉၶိူဝ်းပီႈၼွင်ႉ ငိုၼ်းၵွင်ႉသၢႆႁေႇ ၸိူဝ်းဢၼ်မီးယူႇၼႂ်းမိူင်း တင်းမူတ်းတင်းသဵင်ႈသေၼၼ်ႉၵေႃႈ သဵင်ၽီသဵင်သၢင်သဵင်သတ်း တင်းမူတ်းတင်းသဵင်ႈ ႁႂ်ႈလႆႈၽဵင်ႇပဵင်းၸၢင်ႇၸႃး ၽွၼ်းလီမၼ်း မီးတၢင်းၵတ်းယဵၼ်ၼင်ႇၵၼ်သေၵမ်း ၼႆ ႁဝ်းၸဝ်ႈယွၼ်းသူးမင်ႇၵလႃႇပၼ်ၼင်ႇၼႆသေလႄႈ တေၶႂ်ႈလႆႈပႆတြႃးတီႈၼႆႈၵွၼ်ႇ။ သင်ဝႃႈမိူဝ်ႈၼႆႉဝၼ်းၼႆႉ ႁွတ်ႈထိုင်မႃးဝၼ်းလိူၼ် 10 မႂ်ႇသဵင်ႈ ၶိုၼ်ႈလႆႈ 1 ဝၼ်းယဝ်ႉ ၸင်ႇတင်းမီးတင်းၸဝ်ႈသေတေႃႇ သေႃးသေတၼႃႇ တၵ်ႉၵႃႇႁဝ်းၶဝ် ဝၢၼ်ႈမႂ်ႇၼွင်မိူင်း ႁႆးၼၢင်းပၢင်မူင်ႈ ပွၵ်ႉ 4 ပွၵ်ႉ 3 ပွၵ်ႉ 2 ၶိူင်ႈပွင်ႁဵတ်းပဵၼ်ပၢင်ပွႆး သတ်ႉထႃႇၸႃႇၵ ႁဵတ်းပဵၼ်တႃႇၼၵုသူဝ်ႇ သီႇလၵုသူဝ်ႇ ၽႃႇဝၼႃႇၵုသူဝ်ႇ လူဝ်ႇလူၺ်ႈလွင်ႈလီလွင်ႈမျၢတ်ႈ ဢၼ်လွတ်ႈၵႃႇရၼိထႃႇ ပရယတုၵ်ႉၶဝေႇတၼႃႇ သၵႃႇပေႇသီႇပႃး ၵသၢမ်ပႃး ယၢၼ်ႇသုႁႃႈပႃး ဝိပတိတြႃးသီႇပႃး ပြႃႇသၼတြႃးႁႃႈပႃး ၼႃႇယေႃးၵႃႇ 96 ႁႂ်ႈမၼ်းၵၢင်တူင်ႉယၢၼ်တူဝ် ႁႂ်ႈလႆႈသိူဝ်းၼူလၢၼ်းလၢၼ်း ႁႂ်ႈလႆႈၶႅၼ်းဢေးၽေးၵၢင် ႁႂ်ႈလႆႈပွင်ႇငိုၼ်းမူႇၼွင် ႁႂ်ႈလႆႈပွင်ႇၵိၼ်ပွင်ႇတၢၼ်း ႁႂ်ႈလႆႈသီႇပႅၼ်ႇၵမ်သူပ်းၵမ်တူဝ်ၵမ်ၸႂ် ပီၼႂ်ဝၼ်းလႅင်း ႁႂ်ႈလႆႈႁွမ်ႁႅင်းၼႃႈမုၼ် ဢဝ်ၼမ်ႉသွၼ်ၵုမ်ႇၸုၼ်ဝူၼ်ႉ ပဵၼ်ၵူၼ်းမႃးၸၢတ်ႈလႂ်ပၢၼ်လႂ် ၼင်ႇၵႃႈၵၢင်ၸႂ်တႂ်ႈမွင် သူးတွင်းဢေႇႁႃ ဢုတ်ႉၸႃႇငိုၼ်းၶမ်း ႁႂ်ႈမၼ်းထုၵ်ႇၼမ်ႉၵွင်ႈၵႅင်ႈ သဵင်တီႈၵွင်ႈသႅင်မႅင်းၵူၺ်း တူၺ်းပေႃးၽိူမ်ႇတႃ ၼမ်ၼႃၵိုၼ်းမျႃး ႁၼ်သီႇပႃးတွၼ်းတူဝ် ၵျူဝ်းၵၢၼ်လီတၢင်းတၢၼ်း ၼင်ႇၵႃႈၵၢင်ၸႂ် ၸဝ်ႈတႃႇၼ ၸဝ်ႈယႃႇဝိၸႃႇၶဝ် ယိူင်းဢၢၼ်းၸိူဝ်းၼၼ်ႉ ႁႂ်ႈမၼ်းၸဵဝ်းၵုမ်ႇပဵင်းသႂ်ႇလႄႈ သပႃႇတူၺ်းတူၺ်း ၵႃႈပဵင်းသူၺ်ႇငူၺ်ႇၶဝ်ႈငိုၼ်း ႁႂ်ႈမၼ်းၶွၼ်ႇၶိုၼ်ႈ ၶတ်းတပ်ႉလုၵ်ႈလႆႈသိူင်ႇ ၼႂ်းတိူၵ်ႈၼႂ်းတႃ ႁႂ်ႈမၼ်းတဵမ်ပႃႇၸႅၼ်ႇၸႅၼ်ႇပႅၼ်ႇၽၢႆႇသီႇတၢင်း ႁႂ်ႈမၼ်းလွမ်ႉၵၢင်ၼင်ႇၸႂ်သပေႃးၵျိူၵ်ႈ ႁႂ်ႈမၼ်းမိူၼ်ၼင်ႇ ၽူႈမႃးသထေးလူင် သေႃးတိၵ ၸတိရ မိၼ်ႇတၵ ပုင်ႇၼၵႃႇၵ ဝၼ်ႇလိယ ပၼ်ႇသူဝ်ႇသိၼ်ငိုၼ်း တဵၼ်းၼွႆႉသၢႆၸိူင်ႉၼၼ်တႃႉ။ ပေႃးဝႃႈ သပ်ႉပတႃႇၼ ပၼ်ႇတႃႇ ယတၼႃႇ မီးၼမ်တဵမ်သေ ဢဝ်ၵႂၢမ်းၼၼ်ႉလႄႈ ဢဝ်ပေႉဢဝ်ပၼ် ၵူၼ်းပၼ်ၵူၼ်းယွၼ်း ဢဝ်ၸၼ်ႉၼႃႇမုၼ် ယုၵ်ႉၵပ်းသၢမ်ၶုၼ် ၽြႃး တြႃး သင်ႇၶႃႇ မုၼႃႇပႃႇတေႃး ဢၵျူဝ်းဢၼ်ပဵၼ် ဢၼ်လႆႈၵႃႈယဵၼ်မိူဝ်းလိုၼ်း ႁိုဝ်ထိုင်ယွမ်းလွင်ႈ သုၼ်ႇသူင်ႇၼႂ်း 30 ပၢႆပၢင် တေယွမ်းမၢင်ႇလၢၼ်ႇလႃႇ ႁႂ်ႈလႆႈဢွၼ်ၵၼ် ၶတ်းၸႂ်ၵျူဝ်းၸႃး ယပ်ႉမႃး တႃႇၸႃႇ ပႃႇရမီႇ ၼီႈတဵမ်သေႁွမ်း ၵႂၢမ်းပဵၼ်သုင်တၢင်းလီလႄႈ ပေႃးဝႃႈ ပႃႇရမီႇပေႉ သင်ႇၶေႇသေယဝ်ႉ ၵမ်းၼၼ်ႉ ႁႂ်ႈလႆႈၶဝ်ႈႁွပ်ႈ ၵဝ်ႈယွတ်ႈၵူတ်ႉတႃႇၼိပ်ႉပၢၼ်ႇ ၽုၺ်ႇသေႃးမႃးၵေႃႈ သဵၼ်ႈတၢင်းပၢင်တူင်ႇဝႆႉႁိုဝ်ၼိုင်ႈ ယဝ်ႉၶိုၼ်ႈမိူဝ်းမိူင်းၸႃႉ တီႈမိူင်းမွၵ်ႇၵေႃႇၶဝ်ႈ ၵူႈၼုမ်ႇၵူႈထဝ်ႈ လူၺ်ႈတႃႇ သူၺ်ႇသူၺ်ႇသူၼေႃႈ။